တၢင်ႇပၼ်ၸဝ်ႈ တၢင်ႇပၼ်ၸိုဝ်ႈၸဝ်ႈ ႁႄႉၽႂ်ပဵၼ်ၸဝ်ႈၽူင်းသဝ်း တီႈၵိၼ်တပ်ႉတႄႉၵူၼ်းယဝ်ႉ။ ၸွင်ႇဝႃႈ ၵမ်းၼႆႉ လူင်းတေႃႇၽြႃးယၢတ်ႈၸဝ်ႈၵေႃႈ ၶဝ်ႈပဵၼ် ၸဝ်ႈၶႆႇ ၽြႃးၸႃႉၶဝ် ၵူၼ်းၸႃႉ ပၢၵ်ႇမီး 500 ၼမ်ၼမ်လႃႇ ၵူၼ်းၸိုင်လႄႈ ၽႂ်မႃးၶႃႈၸႃႉ ၸမွၼ်းၸွမ်းယဝ်ႉ။ ဢၼ်လႂ်သေၵေႃႈ တၢင်းယိင်းတၢင်းၸၢႆး ဝၼ်းငၢႆးၽီပၢၼ် ဢဝ်တႃႇလွင်ႈပူၼ်ႉသေ တၢင်းပၢၼ်ၶၢၼ်ၸႂ်ၸၢင်ႈလႄႈ ဢလွင်းၵေႃႈ ပဵၼ်ဢၼ်ၵတ်းဢေးယဵၼ်ၸႂ် ၸဵၼ်ႁုင်မႂ်ႇ ပေႃးၶဵဝ်ၸၢဝ်းငဝ်း တီႈဢႃႇႁၢၼ် ပၢင်သဝ်းဝူဝ်းဝၢႆး ၶုၼ်ႁီႈလွင်းၸၢႆးၵေႃႈ မႄးၸႂ်မႄးၶေႃး ယူႇသဝ်းတွမ်ၵၼ်ၼၼ်ႉ ဝၢၼ်ႈၵေႃႈ ပေႃးဢမ်ႇမႃးၶဝ်ႈ မိူင်းၵေႃႈ ပေႃးဢမ်ႇမႃးၶဝ်ႈ ၸဝ်ႈၵေႃႈ ႁဵတ်းၸဝ်ႈတေႃႇၽူၺ်မႆႉႁူယူႇၵၼ်ၼၼ်ႉ ပေႃးၵႃႈၶမ်ႈ ပိူၼ်ႈတေႁႃဝၢၼ်ႈ ဢလွင်းတေယူႇတူၺ်းၽူၺ်မႆႉႁူၵၼ်ယဝ်ႉ။ ၸဝ်ႈဢႃႇၵမ်ႇၼႆႉ ၶဝ်ႈပဵၼ်ပထမတၢၼ်း တွႆႇတၢၼ်းၶႃႈၼႃႇလီ တီႈတီႈၼီႈၼီႈ ၸဝ်ႈလွင်း ပၼ်ဢွၼ်သွၼ်ပၼ်ၵူၼ်းဢဝ် ႁႂ်ႈတွင်းသဝ်းမႃးၵိၼ်ၵႂႃႇယဝ်ႉ။ ၶႃႈၼၼ်ႉ ဢလွင်းထမ်ႇမတႃႇရ မိူဝ်းပဵၼ်ၸဝ်ႈၵေႃႇပူၺ်ႁုင်း ၽိူဝ်ႇမုင်းၶိင်ႇၵၢၼ် ပိူၼ်ႈတေၶဝ်ႈဝၢၼ်ႈ ၸဝ်ႈတေယူႇၵၼ်ၼၼ်ႉ ပႆႇၶႂ်ႈၵႂႃႇၼႃႈ တႄႉဝႃႈ ပႆႇၶႂ်ႈၵႂႃႇၼႃႈ ပႆႇဝႃႈၵႂႃႇထႅင်ႈ တၵ်းႁႅင်းပဵၼ်ႁႃႈ မိူဝ်ႈယိူင်းၽူၼ်မႃး ၶႃႈဝႆႉပဵၼ်ၸိုင် ယိင်းလႄႈလေႃႇၸၢႆး ၽူႈလႂ်ၵေႃႈ ပေႃးတွင်းထွမ်ႇ ထမ်ႇမတေႇသၼႃႇ ပတ်ႉၸွမ် ပီႈဢိူဝ်ႈမၼ်းဝႆႉ ၸၢႆးၵေႃႈ ပီႈဢိူဝ်ႈမိူဝ်းၶိုၼ်း ယိင်းၵေႃႈ ပီႈၵေႃႈမိူဝ်းၶိုၼ်း ပေႃးထွမ်ႇထမ်ႇမတေႇသၼႃႇ ထမ်ႇမသဝုၼ်ႇၼႃႇ ပွႆႇႁဝ်းၸႅတ်ႈၵႂႃႇ ၸိူဝ်းၶိုၼ်းၶိုၼ်း တိုၼ်းမႃးယၢၼ်လွႆး ၵွႆၵႃႈၵမ်းလႆႈ ဝၢင်းလူၺ်ႈတႃႇ မူၼ်ႈလူၺ်ႈမူၼ်ႈၼေႃႈ။ ယႂ်ႇၼေႃႈ ၼႆႉ ၸႂ် ႁႃႈထၢႆႇသၢမ်ပၢၼ်ၸဵတ်းၶႅၼ်း ၽႂ်လႂ်ၵေႃႈ ပႂ်ႉပႂ်ႉၸႂ်ပဵၼ် ၸွႆႈၸွႆႈၸပ်း ၼွၼ်းလပ်းပေႃး ၽၼ်ႁၼ်ယိၼ်းတြႃး ယၢမ်းဢၼ်ၽႅဝ်မႃးၼႂ်းၵျွင်း ၺႃးပွင်ယိင်းၸၢႆးၵႃႈတင်းလၢႆ မူၵ်ႉၵိုင်ႉသၢႆ ၵဵပ်းမၢတ်ႈၵွမ်ႈပထွမ်ႇၵႂႃႇ ၶၼ်သွင်ၼႄ ၸွမ်းႁွမ်းၽႃႈလႅင်ၵႃႇထမ်းမေႃး တၵ်းႁေႃးလႄႈ တၵ်းပျေႃႇလႄႈ တၵ်းလၢတ်ႈ ၵႂၢမ်းယၢတ်ႇၸွမ်းၵၼ် ပႂ်ႉတေႃႇပေႃးပေႃးႁၼ် ၶိူဝ်းတေႇသၼႃႇဢေႃႈ။ ယိင်းၸၢႆးႁတ်းႁၢႆၵႃႈတင်းသဵင်ႈတင်းလၢႆ မူၵ်ႉၵိုင်ႉသၢႆသႅင် ပႂ်ႉထွမ်ႇလွင်ႈၽႃႇသႃႇ ၸွင်ႇဝႃႈ ၵမ်းၼႆႉ တြႃးတေႃႇၽြႃးပဵၼ်ၸဝ်ႈၶဝ် ပဵၼ်တုတိယပတိထေႇတ လဵၼ်ႈတီႈမႃးလီထွမ်ႇ သၢမ်ယွမ်ႇသီႇယုမ်ႇ ပေႃးတီႈၵူၼ်းၼုမ်ႇၵူၼ်းထဝ်ႈ ၸဝ်ႈၶႃႈပႃႇပီႇတၼ်းယိင်း မိူင်းပဵင်းၸိုင်ႈၸုင်ၼႆႉ ၽူႈလႂ်ၵေႃႈ ပႂ်ႉထွမ်ႇ ပႂ်ႉၽိၼ်း ပႂ်ႉတွင်းဢဝ်ၸႅင်ႈ ၽူႈလႂ်တွင်းၵႂႃႇ ထမ်ႇမတေႇသၼႃႇ ၽႂ်ၵေႃႈပေႃးလႆႈတွင်းဝႆႉ ၽႂ်မၢၼ်ႈ ဝၼ်းၼႆႉပဵၼ်ဝၼ်းတြႃး ဝၼ်းၼႆႉပဵၼ်ဝၼ်းတြႃး ၽႂ်ၵေႃႈၽႅဝ်မႃး လီမႃးၵႅမ်ၸွႆႈ တုတိယပရိသေႇတ ထမ်ႇမတေႇသၼႃႇ ၼႄပၢတ်ႈ ၼႄပၢတ်ႈ ပဵၼ်တြႃးလွင်ႈၽြႃး ၸွမ်းမၼင်ႇ ၽြႃးၸဝ်ႈ ထၢင်ႇသွၼ်သုင်မႃး ဢေႃးဝႃႇတ ထမ်ႇမတေႇသၼႃႇ လွင်ႈၽႃႇသႃႇၵႂၢမ်း ဝႆႉတူၺ်းသွင် ၶႃႈလႃႈလွင်ႈၸဝ်ႈ ၶိုၼ်ႈၶႆႈမၢၼ်ႇမၢၼ်ႇ တေႃႇမဝ်လၢၼ်ႇၶွင် တိုၵ်ႉမီးတီႈၽူၺ်မႆႉႁုင်းမေႃႇႁွင်ႇ ၽွႆႈသမ်ႉမီးတီႈၽူၺ်မႆႉႁုင်းတွင် ထမ်ႇမတေႇသၼႃႇ ထမ်ႇမသဝၼ်ႇၼႃႇ ပႃးၵေႃႈတွင်းၵႂႃႇ ၼႃႈပႃႈပႃႈ ၼႃႈဢႃႈ ၼႃႈဢႃႈပႃႈပီႈဢႃႈဢွၵ်ႇ ႁႂ်ႈတွင်းဝႆႉၸိူဝ်းထွၵ်ႇ ႁူၵႃႈတင်းသွင်လႄႈ ၵမ်းၼႆႉ ၼင်ႇၵႃႈတုတိယၶမ်း တၢၼ်ႇမၼ်းမီးၼမ်ၵေႃႈ ပီႈၶမ်းႁူၸႂ်ယိင်းၸၢႆး ၼႆႉ သမ်ႉၼႄပၼ်ပၼ် ဢလွင်းပဵၼ်တၢင်းၸိူဝ်းၶဝ် ပဵၼ်တၢင်းငဝ်ႈၶဝ် ၸိူဝ်းဢၼ်လဵင်ႉၶီဝူဝ်းၵႂၢႆး ယိင်းၸၢႆးၼမ်ၼႃၵေႃႈ တထွင်ႇတဵမ်ၸိင်းၸိင်း လႆႈႁိၼ်ၼိုင်ႈတဵမ်တဵမ် ပႆၵႅမ်ႇလွႆး လွင်ႈသဝ်းသေ တီႈဢၼ်ယွႆႈယွႆႈၵေႃႈ မူၺ်ႇပိုၼ်ႉၵေႃႈ ၸဝ်ႈၵေႃႈသဝ်းသေ ၵႃႈၼၼ်ႉၵေႃႈ လႆႈ 3 ပီလူမ်လူမ် တီႈဢႃႇႁၢၼ် ၽူၺ်ယုမ်ႇႁုင်လူင်ၵေႃႈ ဢဝ်ၸႂ်မႄးသဝ်းၼႂ်းၵွင်တၼ်း တၼ်းၼွၼ်း ၸွမ်းမွၼ်းဢွၼ်ႇ လႄႈ ၵႅၼ်ႇပေႃးမွင်လႄႈ ၸဝ်ႈၵေႃႈယူႇၼၼ်ႉ 3 ပီ ၶူပ်ႇၸိင်းႁႅင်း ၸိင်းႁဵင် ဢလွင်းၸဝ်ႈလႄႈ ယူႇၵႂႃႇပဵၼ်တၢင်းမႁႃႇယႃႇၸႃႉ ၸဝ်ႈတေႃႇၽူၺ်မႆႉႁုင်ပိူၼ်ႈသဵင်ႈသဵင်ႈယဝ်ႉ။ ၵမ်းၼႆႉ သၢၵ်ႈၸဝ်ႈ လႆႈမႃး 18 တဵမ်တဵမ်ယဝ်ႉ ၸဝ်ႈၵေႃႈ ၸင်ႇလႆႈဝူၼ်ႉမႃး လႄႈ သႂ်ႇဢလွင်းၽြႃးမီးဝႆႉဝႃႈ ပေႃးတေယူႇႁဵတ်းၼႆ ၵိၼ်ႁဵတ်းၼႆ တေထဝ်ႈၸွမ်းမႆႉ တေထဝ်ႈၸွမ်းတွၵ်ႇ ႁူတေႁွၵ်ႇၸွမ်းမႆႉႁုင် ၵွပ်ႈပိူဝ်ႈၼႆၵေႃႈ ႁဵတ်းၸွမ်းဢၵျူဝ်း လဵင်ႉဝူဝ်းလဵင်ႉၵႂၢႆး ၸၢႆးၵေႃႈ ဢမ်ႇပူၼ်ႉၼႃႇ ဢမ်ႇပူၼ်ႉတၢင်းတုၵ်ႉၶ ယိင်းၵေႃႈ ဢမ်ႇပူၼ်ႉတၢင်းတုၵ်ႉၶ ၵုမ်ႇပဵၼ်ဢၢႆႈလဵင်ႉမႃႉ ဢီႇလဵင်ႉဝူဝ်း ဢၢႆႈလဵင်ႉၵႂၢႆး ၸၢႆးလဵင်ႉမႃႉ ၸၢႆးလဵင်ႉမႃႉ ၸႃႉလႂ်ၵေႃႈ တၢင်းတုၵ်ႉၶ။ ႁဵတ်းၼႆၵေႃႈ ၵၢင်ဝၼ်းၵေႃႈ ၶၼ်ၸႂ်လႄႈ ၵၢင်ၼႂ်ၵေႃႈ ၶၼ်ၸႂ်သူးတွၼ်း။ ယၢမ်းဢၼ်ၽူၼ်သွၼ်းလူင်းမႃး တင်းၵဝ်တင်းၶဝ်တင်းႁဝ်းတင်းႁႃး ပဵၼ်ဢၼ်ႁူဝ် ပဵၼ်ဢၼ်ၶၼ်ၸႂ်ၼႂ်းပီဝၼ်းၵႃႇလႃႇလႃႇလႄႈ ၽူၼ်ယၢမ်းၵႆလူင်ထွင် လႆႈသဝ်းတီႈလႅၼ်တႃႈၶၢႆၼွင် ပဵၼ်မွင်ၸႂ်ၵေႃႈမဝ်သႃႇယဝ်ႉ။ ၵဝ်တေဢွၼ်ၶဝ်မိူဝ်းသဝ်း တီႈဢၼ်ႁိမ်ႁူဝ်တေႃႇတၢင်း မႆႉႁူၵ်းမႆႉသၢင်ႈ ပွမ်တီႈဢဝ်ပီပီ တင်ႈပဵၼ်ဝၢၼ်ႈမိူင်းလီ မႄးလွင်ႈပိၼ်ႇၸႃႇ ထႃႇၼထႃႇၼမ်ႇဝႃႈ။ ဝႃႈယႃႇၵႃႈ ၵဝ်တေဢွၼ်ၶဝ်ၵူၼ်းႁဵင်ၼိုင်ႈၼႆႉ ႁႂ်ႈမိူဝ်းၶဝ်ႈပႃႇမႆႉပႃႇတွၵ်ႇ ၶူးတွၵ်ႇသွၼ်ႉၸိုင်ႈ ၸိုင်ႈဢဝ်ၸုင်ၸၢင်ႈ ႁဵတ်းပဵၼ်ဝၢၼ်ႈပၢင်မိူင်းၵျႃႉ လၢပ်ႈထႃႇၼ တီႈဢၼ်ၼိုင်ႈလူးၵွၼ်ႇ။ ပေႃးလူဢွၼ်ႇၸိူဝ်းၼႆႉ ၽွမ်ႉၵဝ်ၵေႃႈ တေၸူဝ်ႈၶဝ်ၵႂႃႇ ၸဵင်ႇၸဵင်ႇ ပတ်းၸဵင်ႇမဝ်ႇယၢၼ် ၵဝ်တေဢွၼ်ၶဝ်မိူဝ်း ၸဵင်ႇၼိုင်ႈၼႆႉ တီႈၸဵင်ႇယၢင်ႇဢၼ်မိူင်းၼိုင်ႈ ပဵၼ်ၸိုင်ႈဢၵၢင်ႇတႆး သၢင်ႈပိုၼ်ႉၸႄႈၵၢင်လၢႆသၢမ် လွင်ႈမၵ်းမမ်ႇ တေလႆႈၸူဝ်ႈလႆႈၸၢမ်းထၢတ်ႈတႂ်ႈတူၺ်း ၵူၺ်းၵႃႈ တေၽွမ်ႉဢမ်ႇၽွမ်ႉ ၸိူဝ်းပေႃးႁူႉထႅင်ႈသႂ် မိူဝ်ႈၽုၵ်ႈၼႆႉ ပေႃးၶဝ်ႈမႃး ၵဝ်တေလႆႈထၢမ် ႁႂ်ႈပေႃးႁူႉထႅင်ႈထႅင်ႈသၢင်ႈသႂ် ၸိူဝ်းၸႃႉၶဝ်လဵင်ႉဝူဝ်းလႄႈၵႂၢႆးၼႃး ဝူဝ်းမႃးတူႇၼႃး ၸၢင်ႈၸႃႉတူႇႁၢင်ႈတူႇၵွၼ်း ၶဝ်တေၵႂႃႇမဝ်ၵႂႃႇ ႁႂ်ႈပေႃးႁူႉလၢႆထႃႈ ၸႂ်ၼႆႉပဵၼ်ဝႆႉပဵၼ်ပုၼ်ႈပဵၼ်ၽွၼ်းလူးၵွၼ်ႇယဝ်ႉ။ ၵမ်းၼႆႉ တၵႃႇၶဝ် ၼုမ်ႇႁၢႆးၸၢႆးယိင်းၶဝ် ဢမ်ႇဝႃႈၵူၼ်းထဝ်ႈၵူၼ်းၵႄႇ ဢမ်ႇဝႃႈ ၵမ်းၼႆႉ တၵ်းလႆႈတေႃႉတႆႇၶႆႈထႅင်ႈ တုတိယၶၼ်သွင် ဢလွင်းတိုၵ်ႉယူႇယၢပ်ႇပႃးမွင် မီးတႄႉပိူၼ်ႈပိူၼ်ႈ မီးတီႈၼႃႈမႂ်ႇတူၼ်ႈၽူၺ်ႁုင်းယဝ်ႉ။ ၵမ်းၼႆႉ မီးယူႇသၢမ်ႁူၺ်ႈလွႆ တိၼ်ၵူၼ်းလႄႈ ႁိမ်းၶႅၼ်ႇၼႅၼ်ႈ တူင်ႇၼႃးလူင် တူင်ႇၼႃးၸၢပ်ႈ ႁိမ်းတိၼ်လွႆၼၼ်ႉၼႃႇ။ ၵမ်းၼႆႉ ၸဵမ်မႆႉႁုင်းလူင်လႄႈ ၼမ်ႉမူင်ႇၵုမ်လူင် ဢွႆႇဢွႆႇယဝ်ႉ။ ၵမ်းၼႆႉ မၼ်းၸဝ်ႈၵေႃႈ မိူဝ်းယူႇၵႃႈၼၼ်ႈ မိူဝ်ႈမၼ်းၸဝ်ႈမိူဝ်းၼႆႉ ဢႃႇသၢၵ်ႈ 95 ၸွင်ႇဝႃႈ မိူဝ်းယူႇလႆႈ 3 ပီယဝ်ႉ တေၸူဝ်းဢဝ် ယိင်းႁၢႆးၸၢႆးသိင်ႇတင်းၼၼ်ႉ ယိင်းဢၼ်လဵင်ႉၵႂၢႆးၸၢႆး လဵင်ႉဝူဝ်းမဵဝ်း လဵင်ႉမႃႉၸၢၼ်ႉ လဵင်ႉၸၢၼ်ႉ လဵင်ႉတူဝ်သတ်း တေဢွၼ်ၶတ်းၸႂ်ၵျူဝ်းၸႂႃး တေလႆႈဢွၼ်ၶဝ်ၵႂႃႇတီႈဝၢၼ်ႈမႂ်ႇမိူင်းမႂ်ႇ ၶဝ်တေၽွမ်ႉၵဝ်ႁိုဝ် ဢမ်ႇၽွမ်ႉၵဝ် ဢၼ်ဝႃႈၼၼ်ႉ ဢလွင်းၽြႃးပဵၼ်ၸဝ်ႈ တေၸၢမ်းလၢတ်ႈၸၢမ်းထၢတ်ႈတူၺ်း မူႇၸႂ်ၶဝ် ၸၢမ်းထၢတ်ႈၸႂ်ၶဝ်တူၺ်း တေၵႂႃႇဢမ်ႇၵႂႃႇ ဢလွင်းၸဝ်ႈတေႃႇ ဝႃႇသၼႃႇၸိူင်ႉၼႆယူႇယဝ်ႉ ဝႃႈ ၼႂ်းတြႃးတေႃႇၽြႃးပဵၼ်ၸဝ်ႈၼႆႉသေၸိုင် ႁေႃးဝႆႉတီႈမိူဝ်ႈၵူႈပွၵ်ႈၵူႈၽဝ်ႇယဝ်ႉ တၵႃႇၶဝ်ဢိူဝ်ႈ။ ဢၼ်ၼင်ႇဢလွင်းၶဝ်ၸဝ်ႈ တေမိူဝ်းတီႈဝၢၼ်ႈမိူင်းၵၼ်ၼၼ်ႉ လဝ်ႈဢၼ်ၼၼ်ႉ ၽႂ်ၵေႃႈဢၼ်ပိူၼ်ႈထွမ်ႇတွင်ႉယိၼ်း တွင်ႉယိၼ်းသေၵမ်းလူၺ်ႈတႃႉ။ ၽႃႇသႃႇယေးၵေႃႈၸႂ်ႈဝႃႈ ၽႃႇသႃႇယေးၵူႈပွၵ်ႈၼေႃႈၼႃႇ ၽႃႇသႃႇၵူၼ်းၵူႈပွၵ်ႈ လူႇမူႇယေးၵေႃႈ ၶိူဝ်းၵူၼ်းၵူႈပွၵ်ႈၼင်ႇၵဝ်ႇ။ ၼႅင်ႇငၢၼ်းယေးၵေႃႈ ၵႂၢမ်းပၢႆးမိူင်း ၼႂ်းၸဵမ်ၵႂၢမ်းပၢႆးမိူင်းဢႃႈ ပၢႆးမိူင်းႁၢင်ႈလႄႈ ပၢႆးမိူင်းၼိပ်ႉပၢၼ်ႇ ပၢႆးမိူင်းမိူင်းၼိပ်ႉပၢၼ်ႇ ပၢႆးၵႂႃႇမိူင်းၼိပ်ႉပၢၼ်ႇၼႃႇ။ ၵူၼ်းမီးၺၢၼ်ႇထွမ်ႇတြႃးတႄႉ ၶဝ်ပဵၼ်ပၢႆးမိူင်းဢၼ်ၼႆႉ မၼ်းၸႃႉလူင် ပၢႆးမိူင်းယႃႉၸူဝ်းယႃႉတႄႉ ဢမ်ႇၸႂ်ႈၶဝ်ၼႆတႄႉ ပၢႆးမိူင်းၼိပ်ႉပၢၼ်ႇ ပၢႆးမိူင်းၼိပ်ႉပၢၼ်ႇ ဝႃႈၸိူင်ႉၼႆၼႃႇ။ ၽႃႇသႃႇယေးၵေႃႈ ၵူၼ်းၵူႈပွၵ်ႈ ၶိူဝ်းၵူၼ်းၵူႈပွၵ်ႈ ၽႃႇသႃႇၵူႈပွၵ်ႈ ပႆၵႂႃႇပၢႆးမိူင်း ဢဝ်ပၢႆးမိူင်းၼိပ်ႉပၢၼ်ႇၵေႃႈ ဢၼ်ၵဝ်ႇလႆႈတၵႃႇၶဝ် ဢဝ်ၺၢၼ်ႇတြႃး ႁႂ်ႈလႆႈထွမ်ႇ ဢဝ်ၸိုဝ်ႈၽႂ်ၸိုဝ်ႈမၼ်းသေၵမ်းလူၺ်ႈတႃႉ။ ၵွႆးၵႃႈ လွင်းတေႃႇၸဝ်ႈသမ်ႇၽႃႇ ထမ်ႇမၸႃႇရၼႆႉ ၵႂႃႇပဵၼ်ၸဝ်ႈတေႃႇၵူၺ်းႁုင်းယဝ်ႉ။ ၵမ်းၼႆႉ တုၵ်ႉၶတႃႇရိယႃႇၼၼ်ႉ တင်း 3 ပီ မၼ်းၸဝ်ႈၵေႃႈ ဝၢၼ်ႈၵေႃႈဢမ်ႇၶဝ်ႈ မိူဝ်ႈၵႃႈလႂ်ၵေႃႈဢမ်ႇၶဝ်ႈမႃး ၵွပ်ႈပိူဝ်ႈမၼ်းၸဝ်ႈလႆႈၵိၼ်ပျေႃႇၼႃႇ လုၵ်ႉၵျေႃႇၵေႃႈၵျေႃႇ ၶဝ်ႈႁႃပၢၵ်ႇႁေႃ ဝၼ်းႁႃပၢၵ်ႇၸွၵ်း ဝၼ်းႁႃပၢၵ်ႇၸွၵ်း ပိူၼ်ႈၵေႃႈဢွၼ်ၵၼ်မိူဝ်းပၼ်မၼ်းႁူႉတႄႉတႄႉ မၼ်းၵေႃႈ ၵွပ်ႈပိူဝ်ႈသူပ်းမၼ်းၸဝ်ႈယမ်ၵႂၢမ်း မၼ်းၸဝ်ႈၵေႃႈၵႃႈ ပၢၵ်ႇၵေႃႈယမ် ၵႂၢမ်းၵေႃႈမၢၼ်ႇ မၼ်းၸဝ်ႈၵေႃႈ ၵတိသိတ်ႉၸႃႇ ဢထိတ်ႉထၢၼ်ႇ မၼ်းၸဝ်ႈဢၼ်ဝႃႈ ယႃႇပေဢဝ်သင်တၢႆ ယႃႇပေၵူတ်ႉသင် ယႃႇပေလၵ်ႉသင် ယႃႇပေပႅတ်ႉပိူၼ်ႈ ယႃႇပေၵိၼ်လဝ်ႈ ၵွပ်ႈပိူဝ်ႈမၼ်းၸဝ်ႈၵေႃႈ ၸွမ်းၵႂၢမ်းပေႃႈၵႂၢမ်းမႄႈႁေလႄႈ ဢေႃႈ ၵႂၢမ်းၸိူဝ်းၼႆႉ ၵျႃႉတေႁွႆးၼႆ မၼ်းၸဝ်ႈလႆႈၵမ်ၸၢၼ်းၼႆႉသေယဝ်ႉ ထိုင်မႃးၼႆႉ မိူဝ်ႈၽုၵ်ႈၵမ်းၼႆႉ ပိူၼ်ႈၵေႃႈဢဝ်ဝူဝ်းဢဝ်ၵႂၢႆးပိူၼ်ႈၵႂႃႇ ၵမ်းၼႆႉၵႂႃႇလႄႈ ၵမ်းၼႆႉ မၼ်းၸဝ်ႈၵေႃႈ တေလႆႈမီးၵႂၢမ်းႁေလႄႈ ႁွင်ႉတူၺ်းလူးဢဝ်ပိူၼ်ႈႁေလႄႈ ၵႂႃႇတေဝၢၼ်ႈမႂ်ႇမိူင်းမႂ်ႇ ပိူၼ်ႈတေၵႂႃႇဢမ်ႇၵႂႃႇၼႆၵေႃႈ ပိူၼ်ႈထွမ်ႇယဝ်ႉ ၵမ်းၼႆႉ မၼ်းၸဝ်ႈၸင်ႇဝႃႈ ဢိူဝ်ႈ ဢမၢတ်ႈၶဝ်ဢိူဝ်ႈ ဝႃႈၼႆဝႃႈ။ ဢေႃႈ ၼေႃႈ ၼေႃႈ ၸဝ်ႈၼိူဝ်ဝေႃးၶႃႈ ယၢင်ႈၶႃႈၼေႃႈ ဝႃႈၼႆဝႃႈ။ ၵွႆးၵႃႈ မိူဝ်ႈၼႆႉ မႃးၸူးၵၼ်လီလီ ၵဝ်ၶႂ်ႈဢုပ်ႇလွင်ႈၵႂၢမ်း တႃႇဝုၼ်ႇပုၼ်ႈၽွၼ်းတွၼ်ႈၼိုင်ႈဝႃႈ တႃႇဝုၼ်ႇပုၼ်ႈၽွၼ်းတွၼ်ႈၼိုင်ႈ ၵဝ်တေလႆႈဢုပ်ႇၼႄသူယဝ်ႉ။ ၵွပ်ႈပိူဝ်ႈၵဝ်မႃးယူႇၵႃႈၼႂ်းတုၵ်ႉၶတႃႇရိယႃႇ 3 ပီ တၢင်းလီၵေႃႈၵေႃႈဝႃႈ တၢင်းမျၢတ်ႈၵေႃႈၵေႃႈဝႃႈယဝ်ႉ တၢင်းလီသူၵေႃႈဝႃႈ တၢင်းမျၢတ်ႈသူၵေႃႈဝႃႈယဝ်ႉ။ ႁဝ်းၼႆႉဝႃႈ ပႃးၽွမ်ႉၵၼ်ၼႆလႄႈ ဝူဝ်းၵေႃႈဢမ်ႇႁၢႆ ၵႂၢႆးၵေႃႈဢမ်ႇလူႉ ဢၼ်လႂ်ၵေႃႈ ဢၼ်ၼၼ်ႉလႄႈၵေႃႈ ဢမ်ႇထိုင်တီႈတၢင်းၸႃႉ မႃးၵေႃႈ ဢမ်ႇထိုင်လႆႈမေႃပိတ်ႉမေႃၶူပ်း ၵမ်းၼႆႉတႄႉၸိုင် ၵဝ်ၵေႃႈလႆႈထူပ်းတၢင်းၵၢၼ်လီၵွင်းမူးလႄႈ ၵၢၼ်ဢၼ်ၵၢၼ်ၵဝ်သူးမႃးပႃႈလင်ၼႆႉတႄႉ မီးမႃးယဝ်ႉ မီးမႃးယဝ်ႉ ၵဝ်ၵေႃႈဝူၼ်ႉႁၼ်ထိုင်ယဝ်ႉ။ မႃးယူႇ 3 ပီ သူၵေႃႈဢမ်ႇၺႃးတၢင်းသေၵေႃႉ ဝူဝ်းၵေႃႈဢမ်ႇလႆႈပေႃႉ မႃႉၵေႃႈဢမ်ႇလႆႈႁႅမ် ၵႂၢႆးလၵ်းၵႂၢႆးလႅမ် ဢၼ်လႂ်ၵေႃႈ ဢမ်ႇႁၢႆႉတႄႉ ၵမ်းၼႆႉၵေႃႈ တေလၢတ်ႈၼႄသူမဵဝ်းၼိုင်ႈ တေၽွမ်ႉၽွမ်ႉမၼ်းဝႃႈ မႃးၸူးၵၼ် မႃးၸူးၵၼ်မိူဝ်ႈၼႆႉ ဝႃႈၼႆမႃး။ ၶဝ်ၵေႃႈမႃးၸူးၵၼ်ငၢမ်းငၢမ်းယဝ်ႉ။ မႄႈယိင်းၶႃႈလူး တွၵ်ႇလႆႈႁွင်ႉပႃးၶႃႈၸဝ်ႈ ဝႃႈၼႆမႃး။ ႁွင်ႉၵေႃႈလႆႈၵႂႃႇ ဢမ်ႇပဵၼ်သင် လႆႈယူႇ လႆႈယူႇ ႁွင်ႉပႃးၶဝ်ၵေႃႈလႆႈယူႇ ဢမ်ႇပဵၼ်သင် လွႆးလွႆးၵွႆႈမႃး တွၵ်ႇၵွႆႈႁွင်ႉပႃးၶဝ်ၵႂႃႇ ဝႃႈၼႆမႃး။ ပေႃးႁွင်ႉၵေႃႈ ႁဝ်းၶႃႈတေၵႂႃႇႁွင်ႉၶဝ်မႃး ၶဝ်ၸုမ်းယိင်းလဵင်ႉ ႁႂ်ႈလႃႇလႆႈၼႃႈတၢင်းတႂ်ႈႁႂ်ႈယိူင်း 4 ဝၼ်းမႃးယဝ်ႉ ၵမ်းၼႆႉ ဢဝ်တီႈသပ်းလႅင်းလႄႈၵၼ်တႄႉ ၵမ်းၼႆႉ မႃးတူၺ်းထႅင်ႈၵမ်းယဝ်ႉ။ ယိင်းၼႆႉ ပိူၼ်ႈႁွင်ႉၶဝ်ၵေႃႈ ၶဝ်ၵေႃႈ ၵွင်ႉၵွင်ႉၵွင်ႉ ၵွင်ႉၵွင်ႉ ၵွင်ႉ ယၢမ်းၶဝ်ၸိုဝ်ႈၽႂ်ၸိုဝ်ႈမၼ်း ၶဝ်ၼႆႉ ပိူၼ်ႈႁွင်ႉၶဝ်ၵေႃႈ ၵႃႈလႆႈၵႂႃႇ ၶဝ်တေၶႂ်ႈထွမ်ႇၶႂ်ႈယိၼ်းပိူၼ်ႈၼၼ်ႉၼႃႇ ၼၼ်ႉ တွၼ်ႈတႃႇလႅမ်ႉၶဝ်တႄႉ ၶဝ်တေႁဵတ်းယူႇၵႆ ၸၢမ်းၵၼ်ၼမ်ယၢပ်ႇၵႂႃႇ ပေႃးလႆႈၵႂႃႇပၢၵ်ႇပၢၵ်ႇၵႂႃႇဝႆႈပၢႆႈဢွၵ်ႇၼႃႇ မႃးႁေ ၵၼ်ၼင်ႈႁေ ၶိင်းယွၼ်ႇပေႃးယွတ်ႈပႅတ်ႈယႅတ်ႈလႆႈ သျႅတ်ႉသျႅတ်ႉ ထွမ်ႇလင်ၼွၵ်ႈပိူၼ်ႈၵူၺ်းၵေႃႈတႄႉ ယူဝ်း ၵေႃႈပေႃးၶဝ်ၵႂႃႇၽႅဝ်ၵၼ်ၼႆဢေႃႈ ၼင်ႈၼႆႉငၢမ်းၼႆဢေႃႈ။ ဢေႃႈ ၵမ်းၼႆႉ ႁဝ်းၶႃႈ ဢမၢတ်ႈသီႇပႃး လဝ်ႈလႃႈတႄႉ ႁဝ်းၶႃႈ ဢမၢတ်ႈသီႇပႃးတႄႉ တေတႃႇဝုၼ်ႇပုၼ်ႈၽွၼ်း ၽွမ်ႉလွႆ တေႃႇပဵၼ်ၸဝ်ႈ ၸဝ်ႈတေႃႇၽူႈလုင်း ၸိူဝ်းၶုၼ်ၽူႈ တေၶုၼ်ၽူႈ ၸိူဝ်းလုင်းႁူၺ်ႈ တေလုင်းႁူၺ်ႈ ၵႂႃႇယူႇလူၺ်ႈတေႃႇၸဝ်ႈ ၵႂႃႇယူႇလူၺ်ႈတေႃႇၵေႃႉထဝ်ႈၼႆႉၶႃႈယဝ်ႉ။ ႁဝ်းၶႃႈလႆႈဢဝ်ၸဝ်ႈဝၢၼ်ႈလွၼ်ႉၶႃႈဢေႃႈ။ ၶွပ်ႈၶုၼ်းၸုပ်ႈၸဝ်ႈ ယၢမ်ႈၵၢမ်းၸဝ်ႈၵႂႃႇၶႃႈယူႇ လီလီၵႂႃႇၸွမ်းၸဝ်ႈၶႃႈဢေႃႈ။ ဢမၢတ်ႈသီႇပႃးၼႆႉဝႃႈ ၵႂႃႇယဝ်ႉၼေႃႈ။ ၵေႃႈဝႃႈ ၵူၼ်းမိူင်းၵဝ်တင်းသဵင်ႈ ၵူၼ်းၶႃႈၵူၼ်းဢွၼ်ႇၵဝ်တင်းသဵင်ႈယူႇၼႆႉ ၸွင်ႇလႆႈၵႂႃႇၶႃႈ။ ဢေႃႈ ထၢမ်မႃးၵပ်းသိုပ်ႇၵပ်းသၢဝ်းၶႃႈလႄႈ ပေႃးထၢမ်ၵေႃႉလဵဝ် မၼ်းႁူႉၶႃႈ ပေႃးထၢမ်တင်းသဵင်ႈ မၼ်းၸၢင်ႈလၢတ်ႈလႆႈၶႃႈ။ သေမူႇႁဝ်းၶႃႈၸဝ်ႈ လွင်ႈၶႆႈၵၢၼ်ၵေႃႈ လွင်ႈၶႆႈၵၢၼ်ၶႃႈ။ ၵွႆးၵႃႈ လွင်ႈၶႆႈၵၢၼ်ၼိုင်ႈ ဢၼ်သူၸဝ်ႈၶႆႈၵၢၼ် ၸဝ်ႈၼႃႈတီႈယၢမ်းၼႆႉ ၸွင်ႇသူၸဝ်ႈတေၶႆႈၵႂႃႇ ႁဝ်းၶႃႈတေဝၼ်းမႃးမိူင်းမႃး ၸွင်ႇသူၸဝ်ႈတေၸႂ်ယဝ်ႉ ပီၼႃႈဝၼ်းၼိုင်ႈၼႃႇ။ ဢေႃႈ ဢမ်ႇၵႂႃႇၶႃႈ ၸဝ်ႈၼွင်ႉ ဢမ်ႇၵႂႃႇၶႃႈ ဢမ်ႇၵႂႃႇၶႃႈ။ သူဢမ်ႇၶႂ်ႈၵႂႃႇၼႆ ပေႃးၵဝ်ထၢမ်သမ်ႉ ပေႃးသူၸေႇလီႇၸႂ် ပေႃးၼႆ သူတေလႆႈၵႂႃႇၼႃႇ။ ပေႃးၵဝ်ထၢမ်သူလႄႈ သူသမ်ႉပေႃး ပေႃးၵဝ်ထၢမ်သူသမ်ႉပေႃး သူၼႆ သူဢမ်ႇပႄႇသိၼ်းလႆႈ သူဢမ်ႇၸေႇလီႇလႆႈ သူတေလႆႈၵႂႃႇၼႃႇ။ ပေႃးသူယုမ်ႇၵဝ် သူတေလႆႈၵႂႃႇၼႃႇ။ ပေႃးသူဢမ်ႇယုမ်ႇတႄႉ တေဢမ်ႇလႆႈၵႂႃႇၼႃႇ။ ပေႃးသူၸေႇလီႇလႆႈ တေဢမ်ႇလႆႈၵႂႃႇၼႃႇ။ သူဢမ်ႇယုမ်ႇလႆႈ ၸေႇလီႇလႆႈ တေဢမ်ႇလႆႈၵႂႃႇ။ ပေႃးသူယုမ်ႇၵဝ်ဢေႈ ၸေႇလီႇၵေႃႈဢမ်ႇလႆႈဢေႈ ပေႃးၼႆတႄႉ တေလႆႈၵႂႃႇယဝ်ႉၼႃႇ။ ဢေႃႈ ဢေႃႈ ပဵၼ်သင်ၶႃႈ ၸဝ်ႈထၢမ်ၶႃႈ ႁဝ်းၶႃႈဢၢၼ်းၸေႇလီႇလႆႈၶႃႈ။ ၸႂ်ႈ ၵူၼ်းၼၼ်ႉတႄႉ တေႃႇသူလႆႈၵႂႃႇ ၶဝ်ၸိူဝ်းၼႆႉ ဢေႃႈ ဢမ်ႇၵႂႃႇၶႃႈ ၸဝ်ႈ ဢမ်ႇၵႂႃႇၶႃႈ။ ႁဵတ်းသင်လႄႈဢမ်ႇၵႂႃႇ ၵွပ်ႈပိူဝ်ႈႁဝ်းၶႃႈ သေလၢႆပေႃႈ သေလၢႆမႄႈ ဢမ်ႇၶႂ်ႈၽၢတ်ႇပေႃႈ ဢမ်ႇၶႂ်ႈၽၢတ်ႇမႄႈ ဢမ်ႇၶႂ်ႈၽၢတ်ႇဝၢၼ်ႈ ဢမ်ႇၶႂ်ႈၽၢတ်ႇသူႇၼႆႉ တႃႇၼႆႉႁဝ်းၶႃႈ ဢမ်ႇၶႂ်ႈၽၢတ်ႇပေႃႈမႄႈႁဝ်းၶႃႈလႄႈ ဢမ်ႇၵႂႃႇၶႃႈၼေႃႈ။ တႃႇႁဝ်းၼေႃႈ ၸဝ်ႈတေႃႇၽူႈယုင်ႈၸဝ်ႈၼေႃႈ လွင်ႈၼႆႉ ဢမ်ႇၶႂ်ႈၽၢတ်ႇပေႃႈမႄႈလႄႈ ဢမ်ႇၵႂႃႇၶႃႈၼေႃႈ။ ၸဝ်ႈယဝ်ႉ ၸဝ်ႈယဝ်ႉ ၶႃႈၵဝ်ၵူၼ်းၵဝ်။ ဢၼ်ဝႃႈ ၸုမ်းၶႂ်ႈၽၢတ်ႇပေႃႈမႄႈ ဢၼ်ဝႃႈၼၼ်ႉတႄႉ ဢမ်ႇၸႂ်ႈမဵဝ်းပိူၼ်ႈ ဢမ်ႇၸႂ်ႈမဵဝ်းပိူၼ်ႈ။ သူၼႆႉ ထုၵ်ႇဢပျၢတ်ႈ ထုၵ်ႇဢၼုဢတၢမ်ႇပေႃႈမႄႈသူၵွၼ်ႇ။ သူထုၵ်ႇတၢမ်ႇပေႃႈမႄႈသူၵွၼ်ႇ။ ထုၵ်ႇမၼ်းမႃးယဝ်ႉ ပေႃးသူဢမ်ႇၵႂႃႇၼႆ သူထုၵ်ႇတၢမ်ႇပေႃႈမႄႈသူယဝ်ႉ။ ထုၵ်ႇဢပျၢတ်ႈၼေႃႈ တီႈထုၵ်ႇၸွမ်းမီးၵႃႈလႂ်ၼေႃႈ။ ႁဝ်းၶႂ်ႈႁဵတ်းၵၢၼ်လဵင်ႉမႄႈႁဝ်းၶႃႈလူင် ႁဵတ်းၵၢၼ်လဵင်ႉဢူႈႁဝ်းၶႃႈလူင် တွၵ်ႇၵုင်ႇၵျေးၸူးမႄႈႁဝ်းလဵင်ႉယႂ်ႇၶႃႈၼေႃႈ။ ၸႂ်ႈတႄႉၸႂ်ႈယဝ်ႉ။ သူတေႁဵတ်းၵၢၼ်လဵင်ႉဢူႈမႄႈသူၼႆတႄႉ သူတေပၼ်ၽေးတီႈဢူႈမႄႈသူၼႆတႄႉ သူႁူႉ။ ဢၼ်သူလဵင်ႉတေႁူႉလဵင်ႉဢႃႈ ဢၼ်တေပၼ်ၽေးတေမီးမႃးထႅင်ႈၵႃႈလႂ် ပေႃးၼႆၸိုင် ဢၼ်သူတေထုၵ်ႇတၢမ်ႇဢူႈမႄႈသူၼႆႉ ပေႃးသူဢဝ်လုၵ်ႈဢဝ်မေး ပေႃးသူမီးမေးမႃး ပေႃးမီးလုၵ်ႈ လုၵ်ႈသူၼႆႉ တေဝႆႉပၼ်ၽႂ်။ ဢၼ်လုမ်းလႃးၼႆႉတႄႉ ပဵၼ်ဢူႈမႄႈသူႁိုဝ်။ ဢူႈမႄႈသူတႄႉ ပဵၼ်ၵူၼ်းၽဵဝ်ႈၶီႈလွၼ်ႉသူဢိူဝ်ႈ၊ ပဵၼ်ၵူၼ်းၸဵတ်ႉၶီႈလွၼ်ႉသူဢိူဝ်ႈ၊ ပဵၼ်ၵူၼ်းလွႆးယဵဝ်ႈလွၼ်ႉသူဢိူဝ်ႈ။ သူတေတႃႇလပ်းတႃၼွၼ်းဢိူဝ်ႈ၊ ဢူႈမႄႈသူတႃႇဝၼ်းလုၵ်ႈဢွၼ်ႇသူဢိူဝ်ႈ၊ သူထုၵ်ႇတၢမ်ႇဢူႈမႄႈသူဢိူဝ်ႈ။ ၼႆႉဢပျၢတ်ႈပေႃးႁူဝ်သူဢိူဝ်ႈ။ ပေႃးသူဢဝ်မေးမႃး ပေႃးသူမီးလုၵ်ႈမႃး ပေႃးလႆႈတႄႉ ပေႃးဢမ်ႇၵၼ်ႇတူဝ်ဢူႈမႄႈသူသေသေတႄႉ ပေႃးၵၼ်ႇလႆႈ ဢွၵ်ႇၵႂႃႇလိူၼ်ႁႃႈလႆႈ ၵၼ်ႇတူဝ်ၵူႈပီဢိူဝ်ႈ။ တၢင်းလီၼၼ်ႉ ႁိုဝ်တေမီးလႄႈ ပေႃးႁဵတ်းၼႆ ပဵၼ်တၢင်းၶီလွၼ်ႉလွၼ်ႉ ၸွင်ႇသူယုမ်ႇ။ ဢူႈမႄႈသူတေလုမ်းလႃးၶီလွၼ်ႉသူ၊ ဢူႈမႄႈတေလႆႈၸေး၊ ဢူႈမႄႈတေလႆႈႁွပ်ႇ၊ ဢူႈမႄႈသူပူႇၼၢႆးသူ ဢၼ်ပဵၼ်ပူႇၼၢႆးသူ တေလႆႈယၢပ်ႇယၢၵ်ႈၶၼ်ၸႂ် သူတႃႇၼွၼ်း ၵမ်းမႃး ဝႆႉပၼ်မႄႈၶဝ် ဝႆႉပၼ်ၼၢႆးၶဝ် ဝႆႉပၼ်ၽိင်ႈၶဝ် ဝႆႉပၼ်ပူႇၶဝ် ပေႃးဢမ်ႇပဵၼ်ၼႆၼႆႉ ထိုင်ဝၢၼ်ႈႁူၵ်းၶဝ်ၸဝ်ႈ တေႃႈလဵဝ်မႃး လုၵ်ႈဢွၼ်ႇယၢပ်ႇၼႂ်းၵူၼ်းထဝ်ႈ တေႃႈလဵဝ်ၸႂ်ႈ ၸႂ်ႈၶႃႈၸဝ်ႈ ၸႂ်ႈၶႃႈၸဝ်ႈ ၸႂ်ႈၶႃႈဢေႃႈ။ ပေႃးသူမီးမေးမႃး ပေႃးသူမီးလုၵ်ႈမႃး လွၼ်ႉသူၼၼ်ႉ သူၸွင်ႇတေပၼ်လွၼ်ႉ တေႃႇသူပႆပၼ်ဢူႈမႄႈသူလုမ်းလႃး။ ပေႃးၵႂႃႇႁႂ်ႈၵၢၼ်ၼႃး တေႃႇသူတေဢၢပ်ႈပၼ်ဢူႈမႄႈသူ ဢၢပ်ႈပၼ်တေဝႆႉၽႂ်ၶႃႈလႃႇၸဝ်ႈ။ ပဵၼ်ၼႆဢိူဝ်ႈ တႄႉၶီႈတႄႉလဵဝ် ဢဝ်လပ်းဢဝ်ၼွၼ်းဢိူဝ်ႈ။ ပေႃးလွၼ်ႉသူ ယူႇလီၵိၼ်ဝၢၼ်မႃး သပၢႆမႃးလႃႇ ဢူႈမႄႈသူၶိုၼ်းၼႆၵွၼ်ႇဢိူဝ်ႈ။ တူၺ်းလူးၵွၼ်ႇလႄႈ တူၺ်းႁူႉလွင်ႈဢဝ်ၶၢင်ၶတ်းၵၼ်ၵေႃႈလႆႈသင် ဢမ်ႇၼၼ်ၵေႃႈ လွၼ်ႉၽိတ်းၵၼ်ၵေႃႈလႆႈသင် ဢမ်ႇၼၼ်ၵေႃႈ လွၼ်ႉယူႇသၢၼ်းပဵၼ်ငၢၼ်းမႃးၵေႃႈလႆႈသင် လႃႇဢူႈမႄႈသူၶိုၼ်းပွင်ႇဢၼ်ၼိုင်ႈ ႁူႉႁိုင်ၼႃႇ ယူႇႁိူၼ်းယူႇယေး ပေႃးဢမ်ႇတူၺ်းလူးၵွၼ်ႇဝႃႈ ပွႆႇၵေႃႈဝႃႈ ပွႆႇၵႃႈပဵၼ်ၼႆ ၶိုဝ်းၶဝ်ၵႂႃႇႁဵတ်းၵၢၼ်လႄႈ သပၢႆဝႃႈ ဢူႈမႄႈသူၵွၼ်ႇဢိူဝ်ႈ ပဵၼ်မၼ်းမႃး ၵေႃႈလႆႈပဵၼ်ၶႃႈ ပေႃးပဵၼ်ၵႂႃႇ ထုၵ်ႇလႅၵ်ႈမၼ်းၼၼ်ႉလဵဝ် ၵႃႈလႆႈၵႂႃႇၵေႃႈမႃးႁဵတ်းလႆႈဢိူဝ်ႈ။ ပေႃးသူၵႂႃႇၸွမ်းၵဝ် ပေႃးလႆႈၸိုင် ၵူႈၵေးၸူး ဢူႈမႄႈသူၵေႃႈ တေလႆႈၸွပ်ႇတွပ်ႇယဝ်ႉ၊ ဢူႈမႄႈသူၵေႃႈ တေပျေႃႇၸႂ်ယဝ်ႉ။ ၵႃႈပဵၼ်ၶုၼ်ႁေႃၶမ်းၵေႃႈ မႃးၵေႃႈ တေလႆႈပဵၼ်ၶႃႈ ပၼ်ၶွင်ၸဝ်ႈ တေမိူင်းမႃးလေႃး ပထမ တေၸႃႉ တေၸႃႉ ပထမၵေႃႈ တေၸႂ်လီယုမ်ႇၶႃႈ ပေႃးယုမ်ႇၵႂႃႇၼႃႇ မႃးၵေႃႈ ၼၼ်ႉလူး လႆႈပႆ ႁဝ်းၶႃႈတႄႉ ဢမ်ႇၵႂႃႇၶႃႈ ၵႂႃႇၶႃႈ ဢမ်ႇၵႂႃႇယဝ်ႉတႄႉ ဢမ်ႇၵႂႃႇ သေလၢႆႁိူၼ်းႁဝ်းၶႃႈဢေႃႈ သေလၢႆႁိူၼ်းႁဝ်းၶႃႈဢေႃႈ။ ႁိူၼ်းႁဝ်းၶႃႈ ၶႅမ်ႉၼႃႇ ၶႃႈလူင် ၸိူဝ်းပဵၼ်ၽၵ်းၵွၼ်ႇပီၵၢႆ ႁိူၼ်းႁဝ်းၶႃႈၼႆႉ ဢလူဝ်း ၶႅမ်ႉၼႃႇၶႃႈ။ ပဵၼ်ၽႂ်ႁဵတ်း ပဵၼ်ပေႃႈမႄႈႁဝ်းႁဵတ်း ပေႃးပေႃႈမႄႈႁဝ်းတၢႆ ႁဝ်းၶႃႈလႆႈပုတ်ႈၶႃႈဢေႃႈ။ တႄႉ ဢၼ်ၸဝ်ႈၼၼ်ႉၼႃႇ ႁိူၼ်းသူတႄႉ တေမႂ်ႇသေႇသေႇဢႃႈ မၼ်းဢၼ်ၵဝ်ႇႁႃႉ မၼ်းဢၼ်ယွၵ်ႇႁႃႉ ယွၵ်ႇဢေႃႈၶႃႈ။ ပေႃးမၼ်းယွၵ်ႇမႃး သူတေဢမ်ႇယၢပ်ႇႁႃႉ ယၢပ်ႇၶႃႈ။ ပေႃးမၼ်းယၢပ်ႇ ပေႃးသူၵေႃႈယၢပ်ႇၵေႃႈလႄႈ ၵႂႃႇၸွမ်းၵဝ် ၵႂႃႇပဵၼ်ၶုၼ်ႁေႃၶမ်းလႄႈၸိုင် မႆႉႁႃမႃးၶႃႈလႆႈ ယွၼ်းၽႂ်တေဢမ်ႇပၼ်ၼႆ။ မႆႈၸႂ်သင်ဢႃႈ ပဵၼ်ၶုၼ်ႁေႃၶမ်းဢိူဝ်ႈ ပေႃးသူၵႂႃႇၸွမ်းၵဝ်တႄႉ ယၢပ်ႇသင်မႃးၵေႃႈ ၶွင်ၼၼ်ႉ ႁိူၼ်းၸၢင်ႈၵဝ်ႇ ႁိူၼ်းၸၢင်ႈယွၵ်းဝႆႉၼႃႇ ၶႅပ်းၼၼ်ႉၵေႃႈ လၢႆးပၢၼ်ၼႆႉ တေႃႇပေႃးသူတၢႆ မႄႈသူတၢႆ ၵျေႃႇသူတေယူႇၼႃႇ မိူင်းလႃႇ ၶိုၼ်ႈၵူၺ်းၵူၺ်းလဵဝ် ယဝ်ႉယဝ်ႉ ၽႂ်တေပၼ်သူ မိူဝ်ႈသူယုမ်ႉ ၵႄႈၵႄႈ ၵႂႃႇၶဝ်ႈၵၼ်ၵေႃႈ ၵႂႃႇၶဝ်ႈ ၵႂႃႇၶဝ်ႈ ၵူႈလႅၵ်ႈမႃးဝႆႉ ၵႂႃႇလႆႈၵႂႃႇ ၵႄႈလႆႈၵမ်းၼႆႉ ယဝ်ႉၵမ်းၼႆႉ မႃးထႅင်ႈ ၼႃႈတူၺ်း တေလႆႈၵႂႃႇ ဢေႃႈ ၵႂႃႇၶႃႈ ႁဝ်းၶႃႈၼႆႉ ၵႂႃႇၶႃႈ ၶီႈလၢႆးယင်းလႅင်းၵႂႃႇ ဢေႃႈ ၶီႈလၢႆး ၸိုဝ်ႈႁႂ်ႈလွင်ႈၼႃႈၶႃႈဢေႃႈ။ ၸိုဝ်ႈႁႂ်ႈလွင်ႈၼႃႈၽႂ် ၸိုဝ်ႈႁႂ်ႈလွင်ႈၼႃႈႁဝ်းၶႃႈဢေႃႈ။ ႁေး ၼၢင်းလိၼ်ၽႂ် ၼၢင်းလိၼ်ၶုၼ်ၶႃႈဢေႃႈ။ ပဵၼ်ၼႆ ၶွင်သူၸဝ်ႈလူင်ၼႆႉ ဢဝ်ၸႂ်ၶွင်သူမဵဝ်း သူမီးဝူဝ်းထႆၼႃး မီးၵႂၢႆးထႆၼႃးဝႆႉႁိုဝ် ၶဝ်မီးမႃး ပေႃးလႆႈၶွင်တေႃႇသူလႆႈၵိၼ်သဵင်ႈသဵင်ႈ ၶလႃႇသင်ဢႃႈ ပိူၼ်ႈမၢင်ၶိုင်ႈသူ မၢင်ၶိုင်ႈဝႆႉႁိုဝ် ၸၢင်ႈၶလႃႇသင် သူၸဵၼ်းၸႂ်လႄႈ ပေႃးပၢင်ႇဢဝ်လွင်ႈႁႆႈလွင်ႈၼႃးၼႆႉ ႁဝ်းၵဵဝ်ႇၵႂၢႆး မဵဝ်းၵႂၢႆး ဝႃႈလႆႈၵႄႈၶဝ်မိူင်းၵူၼ်းၼႆႉ ၵႂႃႇပဵၼ်ၶုၼ်ႁေႃၶမ်းၼႆႉ ၼင်ႈႁႆႈၼင်ႈၵိၼ်ၼွၼ်းယူႇ ၵႂႃႇယူႇၼိူဝ်ၵူႇၼႆႉ လႄႈ တၢင်းဝႆႉ ပၢင်ႇလူဝ်ႇဝႃႈသင်ဢႃႈ မိူဝ်ႈလဵဝ်တႄႉ ၸေႃႇၵႃႈႁိုဝ်မႃးၵေႃႈ တူဝ်ယူႇ တူဝ်ယုမ်ႇၵဝ် မိူဝ်ႈလဵဝ်တႄႉ ပဵၼ်ၶီႈၶႃႈပိူၼ်ႈ ပဵၼ်လူႉ မိူဝ်ႈလဵဝ်ၼႆႉ။ ဢေႃႈ ယုမ်ႇၶႃႈ ယုမ်ႇၶႃႈ ၸႂ်ႈၶႃႈယဝ်ႉ။ ၼၼ်ႉ ၼႃႈလိၼ်ၸဝ်ႈမူႇယႂ်ႇ ၶုၼ်ႁေႃၶမ်းတႄႉၶႃႈယဝ်ႉ။ တီႈလႂ် ပႃႈဢိူဝ်ႈ ဢေႃႈ ပႃႈၶႃႈ ယုမ်ႇၶႃႈယဝ်ႉ။ ဢဝ်တြႃးဝႆႉႁေ ၵေႃႈမႆႈႁေ ၼၼ်ႉ တေလႆႈၵႂႃႇ ဢေႃႈ ၵႂႃႇၶႃႈ ၶႃႈၼႆႉ ၵႂႃႇၶႃႈ ႁဵတ်းလႄႈၵႂႃႇ ၸီႉလၢႆပီႈဢၢႆႈၼွင်ႉၸၢႆးၶႃႈ ၸီႉလၢႆပီႈဢၢႆႈၼွင်ႉယိင်းၶႃႈ ၸီႉလၢႆပီႈၼၢင်းၼွင်ႉယိင်း ၸီႉလၢႆပီႈဢၢႆႈၼွင်ႉၸၢႆးၶႃႈဢေႃႈ။ ႁဵတ်းလႄႈ ၸီႉလၢႆ ႁဝ်းၶႃႈ ၸီႉလၢႆၵေႃႈ ပိူၼ်ႈယူႇလူၺ်ႈၵၼ် ၵိၼ်ၵၼ် ဢမ်ႇတွၼ်ႉၽၢတ်ႇၵၼ်ၶႃႈဢေႃႈ။ ဢမ်ႇပွင်ႇသင် ပီႈၼွင်ႉၵၼ် ၽၢတ်ႇၵၼ် ဢဝ်ၼႂ်းထူးၸမ် မၢၼ်ႇၸႂ်ဝႆႉ။ ပေႃးၸိူင်ႉၼၼ်တႄႉ ၸိူင်ႉၼင်ႇသူမႃးလႄႈ သူဢမ်ႇသႂ်ႇထူင်ႁႂ်ႈပႃးမႃးလႃႇ ပီႈဢၢႆႈသူ ၼွင်ႉၸၢႆးသူ ၸိူင်ႉၼင်ႇသူၽၢတ်ႇၵၼ်မႃးယဝ်ႉလႃႇ ၵၼ်ၼႆၼႆႉ သူသႂ်ႇထူင်ႁႂ်ႈမႃးလႄႈ သႂ်ႇထူင်ႁႂ်ႈမႃးလႄႈ မဵဝ်းၸၢင်ႈသႂ်ႇၶႃႈ။ မိူဝ်းၼႃႈမႃးၵေႃႈ ပဵၼ်ၼႆ ပီႈၼွင်ႉႁဝ်းၼႆႉ ပေႃးယူႇၸမ်ၵၼ် ၸင်းၵၼ် ပေႃးယူႇၵႆၵၼ် ႁၵ်ႉၵၼ် သူဢမ်ႇယူႇၽၢတ်ႇဝႆႉလႄႈ ပီႈၼၢင်းသူ ပေႃးပီႈၶူၺ်သူ သမ်ႉမႃးဢဝ်ၵၼ် တင်းပီႈၼၢင်းသူ ပေႃးဢမ်ႇလီၵၼ်ၵႂႃႇ မိူဝ်ႈလႂ်ၶၢမ်ႇႁႂ်ႈပီႈၶူၺ်မႃးၶိုၼ်းၼႃႇ မိူဝ်ႈလႂ်ၶၢမ်ႇဢဝ်ပီႈၼၢင်းမႃးၶိုၼ်းၼႃႇ ပေႃးပီႈၶူၺ်မႃးဢမ်ႇလီ ဢမ်ႇဢဝ်ၶႃႈ။ ပေႃးၼွင်ႉၶူၺ်မႃးဢမ်ႇလီ မိူဝ်ႈလႂ်ၶၢမ်ႇႁႂ်ႈၼွင်ႉၶူၺ်မႃးၶိုၼ်းၼႃႇ မိူဝ်ႈလႂ်ၶၢမ်ႇဢဝ်ပီႈၼွင်ႉယိင်းမႃးၶိုၼ်းၼႃႇ ဢမ်ႇဢဝ်ၶႃႈ။ ပဵၼ်ၼႆ မၼ်းၸၢင်ႈၸဵတ်းလၢႆသင်ၶဝ် ၵၢပ်ႈၽဝ်လမ်းမၼ်းဝႃႈ ၵၢင်ဝၼ်းလူၺ်ႈၵၢင်ဝၼ်း ၵၢင်ၶမ်ႈလူၺ်ႈၵၢင်ၶမ်ႈဝႃႈ ၸႃႉဝူၼ်ႉၵၼ် ၸႃႉၵၼ်လႆႈ ၸႃႉၵၼ်လႆႈဝႆႉ တေႃႇသူႈတီႈယူႇ။ ဢေႃႈ ၸႂ်ႈၶႃႈ မဵဝ်းတၢင်ႇၵၼ်လႆႈတႄႉၶႃႈယဝ်ႉ။ ၵေႃႈလႆႈၵႂႃႇ ပေႃးၼၼ် တႅမ်ႈတရၢင်းဝႆႉ ၵႂႃႇတီႈလႂ်။ ဢေႃႈ ႁဝ်းၶႃႈၵေႃႈၵႂႃႇၶႃႈ ႁဝ်းၶႃႈၵေႃႈၵႂႃႇၶႃႈ ယိုမ်ႈၵႂႃႇ။ ဢေႃႈ ယႃႇပေလူႉၸၢတ်ႈၸႂ်ၶႃႈ ၼၢင်းသႂ်လႆႈတႄႉ ပေႃးၶႃႈၵႂႃႇလႆႈလူႉၶႃႈယဝ်ႉ။ ဢေႃႈ ၸႂ်ႈၶႃႈယဝ်ႉ ၶႃႈၵေႃႈ ၵွမ်ႉၶႂ်ႈပၢပ်ႇ ပေႃးၵႂႃႇလႆႈတႄႉ ၼၢင်းသႅင်ယွင်ႇၶႃႈယဝ်ႉ။ ဢေႃႈ ၼၢင်းၶွင်ႁႅၼ်းထူၼ်ႈၶႃႈယဝ်ႉ။ ၶႅၼ်းမူၼ်ႈၸႂ် ဢလူဝ်း ၶဝ်ၶႃႈ တိုၵ်ႉမီးၸူႉၼၢင်းလုၵ်ႈၶႃႈ ႁဝ်းၶႃႈၶႃႈၵၼ်ၼၼ်ႉၶႃႈ။ ပေႃးလႆႈထၢမ်ၵေႃႈ ၼၢင်းၸၢၼ်ႁႅမ်ၸႂ် မိူဝ်ႈၵူႈၶိုၼ်းၶႃႈၼႆႉ မၼ်းတိုၼ်းထိုင်မၼ်းၶႃႈ။ ဢလူဝ်း ၶဝ်ၸိူဝ်းၼႆႉ ၸၢင်ႈၶႃႈလၢႆသင်ဢႃႈ။ သူၸဝ်ႈဝႃႈ ၶႃႈလႆႈလုၵ်ႈ ၶႃႈလႆႈမေးဝႃႈ ဢၼ်ၼႆႉဢၼ်ၼၼ်ႉဝႃႈ ပိၺ်ႇၺႃႇ သႃႇရသ တၢင်းႁူႉပႆႇမီး တၢင်းလီၵေႃႈ ပႆႇလႆႈသင်လႄႈ ၶႂ်ႈလႆႈဝႃႈ မေးၸႃႇ ၼႃႈတႃယေး ၶွင်တုၵ်ႉၶၶၢၼ်ၸႂ်ၼေႃႈ မီးဢၵျူဝ်းသင်ဢႃႈ သူဝႃႈ ပေႃးၵႂႃႇပဵၼ်ၶုၼ်ႁေႃၶမ်း ၵႆႉသင်ဝႃႈ ၼၢင်းၼု ၼၢင်းငိုၼ်း ၸိုဝ်ႈၼၢင်းမူၺ်း ၼၢင်းထူၺ်း ၼၢင်းဢွမ် ၼၢင်းၵွင် ၼၢင်းၵွင်းဝႆႉဢႃႈ။ သူဝႃႈ ၸဝ်ႈမႄႈယိင်းလႆႈမႃး ၼမ်ႉၼွင်းၵႂႃႇ ၸဝ်ႈမႄႈဢီးပႅတ်ႈၵႂႃႇ မႆႈၸႂ်သင်ဢႃႈ။ မိူဝ်ႈလဵဝ် ၸဝ်ႈဝႃႈ လွၼ်ႉထၢမ်မႄႈယိင်းၵႂႃႇၼႆ။ ပေႃးပဵၼ်ၶုၼ်ႁေႃၶမ်းမႃး ပေႃးပဵၼ်ၸဝ်ႈမႃးလႄႈ ၶႂ်ႈမႄႈယိင်းမႃးထၢမ်ဢဝ်ၵေႃႈ သူဝႃႈ ၸဝ်ႈသူတေယုမ်ႇ ပေႃးပဵၼ်ၶုၼ်ၼႃႇ ဢေႃႈ ပေႃးပဵၼ်ၶုၼ်တေယုမ်ႇၶႃႈၵႂႃႇ။ ပေႃးယုမ်ႇၵႂႃႇ ယူႇဝႃႈၼၼ်ၸႂ်ႈ။ ဝႆႉၵႃႈလႆႈၵႂႃႇလႆႈ ပေႃးၼၼ်ၸႂ်ႈၼႆ ၶႂ်ႈထူဝ်းလႅင်းမႃးၼႃႇမႄႈ။ ၼၼ်ႉဢဝ်လႆႈၵႂႃႇ ဢေႃႈ ၵႃႈၶႃႈ ႁိုဝ်လႅမ်ႈၵႂႃႇ ၸိူဝ်းလႂ်ဝူဝ်း ၸိူဝ်းလႂ်ၵႂၢႆး ဢဝ်ၶႃႈ ၸိူဝ်းၼႆႉၶႃႈယိူင်း။ ႁိူဝ်ႉ ဝူဝ်းၵႂၢႆးၵေႃႈ ၸၢင်ႈၶႃႈလႃႈ ၸၢင်ႈဢၼ်ၼႆႉ ၸၢင်ႈထွင်ႈၸၢင်ႈတၢႆၼၼ်ႉၼႃႇ။ ပေႃးႁၢႆမႃး သမ်ႉသုမ်းႁဝ်းဝႆႉ။ ပေႃးၶၢႆမႃး တေလႆႈပဵၼ်ငိုၼ်းဝႆႉ။ ၵဝ်ၵေႃႈလႆႈၶွၼ်ႇလႆႈ တၢင်းထူးသႃႇ ပေႃးမိူဝ်းၼႃႈမႃး လႆႈၵိၼ်ၶွၼ်ႇပိူၼ်ႈၼႆၵႂႃႇ။ မိူဝ်ႈလဵဝ်ၼႆႉ ပိူၼ်ႈလႆႈၵိၼ်ၶွၼ်ႇႁဝ်းဝႆႉ ပေႃးၵေႃႈ ႁဝ်းတေဝႃႈ မိူဝ်ႈမႃး ဝႃႈသူၸဝ်ႈယႃႇဝႃႈ ၵႂႃႇတူၺ်းၼႆၵႂႃႇ လႆႈၵႂႃႇၸွမ်းၵဝ် တၢင်းထူးၸဝ်ႈယႂ်ႇ။ ပေႃးပဵၼ်ၶုၼ်လႆႈၸႂ်ၵႂႃႇ လႆႈၵႂႃႇလႆႈၵႂႃႇလႆႈ။ ယဝ်ႉ မၢႆမၼ်းၸဝ်ႈမႄႈ ၵမ်းၼႆႉ ထမ်ႇမ ႁဝ်းၶႃႈၸိူဝ်းၼႆႉၶႃႈ လူမ်ႈပႃးၶႃႈ။ ႁဝ်းၶႃႈၸိူဝ်းၼႆႉၵေႃႈ တၵ်းၶႂ်ႈၵႂႃႇဢေႃႈ။ ဢေႃႈ ဢဵၼ်းဝႃႈႁဝ်းၶဝ် ဢဵၼ်းၼၢင်းႁဝ်းၶဝ်ၵေႃႈ ၶႂ်ႈၵႂႃႇဢေႃႈ။ ဢေႃႈ ၶႂ်ႈၵႂႃႇဢေႃႈ။ ႁဝ်းၶႃႈၵေႃႈ ၽၢတ်ႇပေႃႈၽၢတ်ႇမႄႈလႆႈဢေႃႈၶႃႈ။ ဢဝ်ၸဝ်ႈဢဝ်ၽူဝ်ၵေႃႈ ယူႇဝၢၼ်ႈၼႂ်းမိူင်းၼႆႉၵေႃႈ ပဵၼ်ဢၼ်တုၵ်ႉၶယူႇ ၽူႈသမ်ႇၶႅၼ်ႇၼဵဝ်ၶႃႈ။ ၵေႃႈၵႂႃႇယွၼ်းၵႂႃႇၸွမ်း တေဝႃႈႁိုဝ်ၶႃႈလႃႇ တေဝႃႈႁိုဝ်ၶႃႈလႃႇ။ ဢၼ်လႂ်သေၵေႃႈ ၸွမ်းၼင်ႇသူၸဝ်ႈႁေႃးၼႄၵၼ်ၼၼ်ႉ ႁဝ်းၶႃႈတေပွင်ႇၸႅင်ႈလႅင်းၸႂ် ၵူႈသင်ၵူႈမဵဝ်း ႁဝ်းၶႃႈယွၼ်းၵႂႃႇတင်းသဵင်ႈတင်းလၢႆၶႃႈယဝ်ႉ။ ၸဝ်ႈသူပႄႉၸႂ်ၵေႃႈ ၸိူဝ်းၼႆႉ ၸဝ်ႈသူပႄႉၸႂ် မႄႈယိင်းၼႆႉ ႁဝ်းၼႆႉ ၼႃႇၸပ်းၵပ်းၶဝ်ဢိတ်းၼိုင်ႈတႄႉလူး မႃးယူႇတၢင်းၼွၵ်ႈ ဢၢႆႈပွၵ်ႈၶဝ်ႈမႃးၼႆႉ ၸဝ်ႈသူပႄႉၸႂ် ဢလူဝ်း ပႄႉၸႂ်ၶဝ် ပႄႉၸႂ်ၶဝ် ပေႃးမႄႈယိင်းၵႂႃႇၼႆ ဢလူဝ်း ၵႂႃႇၶႃႈ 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 ဢလူဝ်း ၵႂႃႇဝႃႈ ၵႂႃႇၶႃႈယဝ်ႉ ၵႂႃႇၶႃႈ တႃႇၼွၼ်းၵႂႃႇၼႆႉ ပႃးၸူးဝႃႈ ပႃးႁူႉၼေႃႈ ပေႃးဢမ်ႇၵႂႃႇၵႂႃႇလႆႈဢႃႈ ႁႄႉ ယဝ်ႉ ၵမ်းၼႆႉ ပေႃးဝႃႈသူၵႂႃႇၼႆၵေႃႈ မႄႈယိင်းၸိူဝ်းၼႆႉ ၸဵမ်ဝႃႈ ၵူၼ်းၸၢႆးၸိူဝ်းၼႆႉ ၸဵမ်ဝႃႈ ၵူၺ်းၵႃႈ တေလႆႈၵိၼ်တၢင်းႁဝ်းၼႆႉ တႆးၶဝ်ႈသၢၼ်ၵေႃႉၶၢႆး ႁိုဝ်ၵေႃႉၸိတ်ႉ မၢၵ်ႇၽိတ်ႉၵေႃႉႁႃႈတွင်ႇ သူႇၼႃႈၵေႃႉသၢမ်ၶၼ် တေလႆႈဢဝ်ၵႂႃႇယဝ်ႉ။ မႄႈယိင်း တေလႆႈပႃးၵႂႃႇ ၶဝ်ႈသၢၼ်ၵေႃႉသီႇပဵၵ်ႇ ႁိုဝ်ၵေႃႉၸိတ်ႉ မၢၵ်ႇၽိတ်ႉၵေႃႉၶၼ် သူႇၼႃႈၵေႃႉႁႃႈတွင်ႇ တေလႆႈဢဝ်ၵႂႃႇယဝ်ႉၼႃႇ။ ၸၢႆးဢိူၺ်း ၸႂ်ဢွၵ်ႇၵႂႃႇ မိူဝ်ႈၵေႃႈ မိူဝ်ႈၽုၵ်ႈ မႃးၵေႃႈ မႃးဝႆးဝႆး ဢွၼ်ၵၼ်မႃးၼႃႇ။ ဢေႃႈ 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 ဝႃႈၼႆၵေႃႈ မႃးႁဵတ်း လၢတ်ႈပၼ်ၶဝ် ငၢမ်းငၢမ်းယဝ်ႉ။ သမ်ႉမႃးတင်း ဢဝ်မႃးတင်းၽႃႉ ၵူၼ်းၸၢႆးတႄႉ ပႃးၽႃႉမႃး ပေႃးမႃး မႃးပႃးပၼ်တေႃႇၽွင်ႈလႄႈ မေႃႈၵေႃႈ သူဝႃႈၼႆၵေႃႈ မႂ်း တႄႉ ၵမ်းၼႆႉဝႃႈ ၶဝ်မႃးတႄႉ ၵေႃႈမႃးၽႅဝ်ႁိူၼ်းၽႅဝ်ယေး ၶဝ်ၵေႃႈဝႃႈ ဢလူဝ်း တီႈဝႃႈ ဢမ်ႇၵႃႈၵေႃႈသမ်ႉ ၵူဝ်မၼ်းၸဝ်ႈၵိၼ် ပေႃးၸဝ်ႈဝႃႈတႄႉ တၢႆတႄႉ လႆႈလႃႈလူး ၸဝ်ႈၼႆႉ သူပ်းယမ်ၼႃႇ လူးၵူ သူပ်းယမ်မၼ်းၼၼ်ႉ လၢတ်ႈပၼ်ဝူဝ်းၵေႃႈ ဝူဝ်းတင်းသွင်ၵႂၢမ်း လၢတ်ႈပၼ်ပၢႆး ပၢႆးတင်းသွင်ၵႂၢမ်း လၢတ်ႈပၼ်မႃး မႃးတင်းသွင်ၵႂၢမ်း ၵေႃႈၶဝ်တေလၢႆသတ်း ၵေႃႈဢမ်ႇၸႂ်ႈ မၼ်းၵေႃႈ တူဝ်သတ်းတင်းသွင်ၵႂၢမ်းမၼ်းၸဝ်ႈၼႆႉ တေႁဝ်းၵႂႃႇၼႆ ႁဝ်းၼႆသတ်း ႁဝ်းႁတ်းၶိတ်း ႁတ်းၵဵင်ႇဢီးယဝ်ႉ ၵႃႈလႆႈၵႂႃႇယဝ်ႉ ၵႃႈလႆႈၵႂႃႇ ႁူမ်ႈၵၼ်ပၼ်လူင်းမႃးၼႆႉ မႃးႁူမ်ႈဝႃႈ ပၢႆႈၵႂႃႇမႃးဢေႃႈ။ ပေႃးၽႅဝ်ၽႅဝ်ယိင်းမႃးလၢတ်ႈလုၵ်ႈ မႃးလၢတ်ႈလုၵ်ႈလၢတ်ႈမေးၶဝ်ၼၼ်ႉၼေႃႈ။ မႄႈဢိူၺ်း ပေႃႈဢိူၺ်း ၸၢႆးဢိူၺ်း ၶႃႈၸဝ်ႈတေႃႇၵူၺ်း မိူဝ်ႈၽုၵ်ႈၼႆႉ ႁဝ်းၶႃႈတေၸူႉတေလိၵ်ႈၸၵ်းၵၢႆႇလႄႈ ယၵ်ႉၶႃႁဝ်းၶႃႈ ႁႂ်ႈလႆႈဢွၵ်ႇၵႂႃႇ တေယိုတ်းတၢင်းၵိၼ်ႁဝ်းၶႃႈလႄႈ တေဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ တေဝၢၼ်ႈမိူင်း မိူင်းမႂ်ႇၶဝ်ဝႃႈ။ ပေႃးပဵၼ်ၵူၼ်းၸၢႆးၼႆႉ ၶဝ်သၼ်ၵေႃႉၶၢႆ ၶဝ်ဝႃႈ ၵိူဝ်ၵေႃႉၸိတ်ႉ မၢၵ်ႇၽိတ်ႉၵေႃႉ ႁႃႈတွၵ်ႇ ၶုၼ်ႁေႃၵေႃႉသၢမ်ၶၼ် ၶဝ်ဝႃႈ။ လဵဝ်ၵႂႃႇၶႃႈယဝ်ႉ တေၵႂႃႇၶဝ်ဝႃႈ မႃးႁိူၼ်းလွင်ႈၼႆႉၵေႃႈ ၵႂႃႇလႃႈ ၵႂႃႇလႃႈ ၸၢင်ႈပဵၼ်သင်ဢႃႈ ၸၢင်ႈပဵၼ်သင်ဢႃႈ ၶႂ်ႈၵႂႃႇၵေႃႈၵႂႃႇ မႃးႁိူၼ်း မႃးႁိူၼ်း ၸၢင်ႈဝႃႈ မႃးႁိူၼ်း မႃးႁိူၼ်း ၸၢင်ႈဝႃႈ ၸၢႆးၵႂႃႇယဝ်ႉ ဝႃႈၵေႃႈ ၶွင်ယိင်ႈၵူၼ်းၽၢၼ် ၵႂႃႇၸွမ်းမၼ်းၼႆႉယဝ်ႉဢႃႈ ၶွင်ယိင်ႈၼၼ်ႉၼႆႉ သူၸူး မၼ်းၸူးသူၵႂႃႇၼႆႉ ၵႂႃႇတုၵ်ႉၶၶၢၼ်ၸႂ်ဝႆႉ ၸၢင်ႈႁူႉယၢင်ႇၼၼ်ၼႆႉ ၵႂၢမ်းၽွင်ႈၵေႃႈဝႃႈ ၼႆၵေႃႈဝႃႈႁၢႆႉ ဢၼ်ပေႃႈမႄႈတႄႉ သီၵေႃႈၵႃႈလႆႈၵႂႃႇ ဢမ်ႇသီၵေႃႈလႆႈၵႂႃႇၶႃႈယဝ်ႉ ၵေႃႈမီးယိင်းၼၢင်းၵႂႃႇၶႃႈယဝ်ႉ။ မႄႈယိင်းၵေႃႈ ၵမ်းၼႆႉ ၼၢင်းဢူၵ်းၼၢင်းဢၢႆႈၶဝ် ၼၢင်းဢမ် ၼၢင်းဢူၵ်း ၼၢင်းဢဵတ်း ၼၢင်းဢေႇၵေႃႈ ဢွၼ်ၵၼ်ၵႂႃႇဝႆႉ ၵႂႃႇႁဝ်းၵႂႃႇဢဝ်လႄႈ မႄႈၶဝ်ဝႃႈၵေႃႈ ဢမ်ႇထွမ်ႇၶဝ်မႃးဢေႈ။ ၵမ်ႈၽွင်ႈၵေႃႈ ပေႃးတေဢဝ်ၵူဝ်ယူႇ ဢီႈ ပႆဢဝ် ပႆဢဝ် ၶဝ်တေၵႂႃႇတီႈဝၢၼ်ႈမိူင်း မိူင်းမႂ်ႇၵွၼ်ႇ ႁဝ်းတေၸႂ်ယႂ်ႇသူတႄႉမႂ်း တေလႆႈၵိၼ်ယွၼ်ႉသူတႄႉမႂ်း ၸႂ်ႈတႄႉဢႃႈ သူဝၢၼ်ႈမိူင်း မိူင်းမႂ်ႇ သူမီးၵႃႈလႂ်ဢႃႈ ၵႂႃႇတေဢဝ်ၵွႆး မႄႈ ၵႂႃႇတေဢဝ်ၵွႆး သူလႄႈ ၸွမ်းၽႂ်ဢႃႈ ၸွမ်းၸဝ်ႈၵွၼ်ႇ ၵူၼ်း ၵူၼ်းၸၢႆးၵေႃႈ ၵႂႃႇပဵၼ် 500 ဢလူဝ်ႇ ယိင်းၵေႃႈ ၵႂႃႇ 500 ၶႃႈ မိူဝ်ႈႁႃယိင်းပၢႆၵေႃႉ ပၢႆၸဝ်ႈတေႃႇၼၼ်ႉၶႃႈယိူင်း သူၵႂႃႇၸွမ်းၵူၼ်းၽၢၼ်ၵေႃႈ ၵႂႃႇၽၢၼ်ၸွမ်းမၼ်းၼၼ်ႉယိူင်း သူၵႂႃႇၸွမ်းတုၵ်ႉၶၵေႃႈ ၵႂႃႇတုၵ်ႉၶၸွမ်းမၼ်းၼၼ်ႉယိူင်းၼႃႇ မႃးၵေႃႈ ဝႃႈၶႃႈ ၵႃႈမၼ်းယမ်ၼႃႇၶႃႈ ၸႂ်ႉဢၼ်ၵေႃႈပဵၼ်ၼၼ်ၶႃႈ ၸူဝ်ႈၶႃႈၵႂႃႇၼူဝ်းၶႃႈၵႂႃႇၵေႃႈ လႆႈၵႂႃႇၸွမ်းမၼ်းၶႃႈ ယဝ်ႉ မႄႈၵေႃႈၵႂႃႇၵူင်ၵိၼ်ဢဝ်ၶႃႈ ဝႃႈလႆႈမႆႈ ၵမ်ႈၽွင်ႈၵေႃႈ ဢူႈမႄႈၵေႃႈဝႃႈ လီ တၢင်းၼၼ်ႉတႄႉၵေႃႈ ၵူၼ်းပႅၵ်ႇၵၢမ်ႇၸိုင်ဢမ်ႇႁၼ် ၵူၼ်းပႅၵ်ႇမႆႉၸိုင်ႁၼ် လႆႈတဵမ်ပၼ်ၵႂႃႇၵေႃႈဢမ်ႇၸႂ်ႈ ၶဝ်ၵေႃႈၸူးၵၼ်ၼူဝ်းၵၼ်ယဝ်ႉ ၶဝ်ၵေႃႈလၢတ်ႈလွၵ်း လၢတ်ႈလွၵ်းပွၵ်ႈတၢင်းၵၼ်ယဝ်ႉ ၸႂ်ႈၵေႃႈလႆႈပၼ်ၵႂႃႇ ဝႃႈၼႆၵေႃႈ လႆႈၵႂႃႇပျေႃႇလႄႈၵေႃႈ ယႃႇပေလိုမ်းပေႃႈလိုမ်းမႄႈ ၵၢမ်ႇသင်ႇတေႃႇလႄႈၵေႃႈ ၶိုၼ်းမႃး ၼႆၵေႃႈမီး ဢၼ်ဝႃႈ ပေႃးၵူၵႂႃႇ ယၢင်ႈႁႂ်ႈလုၵ်ႉၵူႈလႄႈ သၢမ်ယၢင်ႈ ပေႃးထုၵ်ႇလႄႈ ၸဝ်ႈလႆႈလႆႈယႂ်ႇၶိုၼ်းမႃး ၶိုၼ်းႁူႉၼႃႈၼၼ်ႉၸႂ်ႈ ၶိုၼ်းသူဢဝ်မႃး ၼႆၵေႃႈမီး ဢၼ်သီႇၵေႃႈႁူႉသီႇ ဢၼ်သီႇၵေႃႈႁူႉၼမ်ယဝ်ႉမႆႈ မုင်ႈပႆႇလႅဝ်ႉ ဢဝ် ဝၢင်းၸူးၵၼ်တႄႉ ၵမ်းၼႆႉ ၵူၼ်းၸၢႆးၶဝ်သၢၼ်ၶႂၢႆးတူင်သႂ်ႇ ငၢမ်းငၢမ်းယဝ်ႉ ထူင်ၽႂ်ထူင်မၼ်း ၵၢင်ဝၼ်းၼၼ်ႉ ပႆႇလႅဝ်ႉ တူဝ်ၵႅင်ႈႁႃၶၼ်ဝႆႉဢွင်ႇ ဢွၼ်ၵၼ်ႁွင်ႉၵၼ် တၢင်းဢွၵ်ႇ တၢင်းတၢင်းတၢင်းတူၵ်းတၢင်းဢွၵ်ႇ ၵမ်းၼႆႉ ဝႃႈၵၼ်မႃး ၵႂႃႇဝႃႈ ၸၢႆးငိုၼ်းဝႃႈၼႆမႆႈ ႁဵၼ်းၶူဝ်းတၢင်းၶိုၼ်း ပႆႇယဝ်ႉဝႃႈ ၸၢႆးသႅင်ဝႃႈၼႆမႆႈ ၽႆးၶဝ်ယၢင်ႇလႅင်ၶိုၼ်းယဝ်ႉၼႃႇမႃး ၵႂႃႇဝႃႈ ၸၢႆးၵေႃႇဝႃႈၼႆမႆႈ ဢၢႆႈၼူဝ်ႇလူး ပႆႇတၼ်းၼႃႇဝႃႈၼႆ ၵမ်ႈၵၢင်ဝၼ်းလႃႈ ၵႂႃႇၸဝ်ႈဝႃႈ မႃးၵေႃႈ ၶႅမ်ႉၶႅမ်ႉလႆႈ ၵႂႃႇႁဵတ်းတႄႉလႆႈ ၵႂႃႇၸူးၵၼ်လႆႈ ၼၼ်ႉတီႈလူး ၵူၼ်းၼႃႈလူး ပၼ်ႇတႃႉလူး ၶေႃႈၸီႇလူး ဢိင်ႇတႃႇလူး ႁႅမ်ၵႂႃႇၼႆႉ သင်ႇသႃႇလူး သင်ႇလူး သင်ႇသႆႇလူး တီႈၼႆႈလူး ၶမ်းၸွႆႈလူး ႁႅမ်ၵႂႃႇတူၺ်းၼႆႉ ၵေႃႈမႃး ၸၢႆးၽွင်းလူး သၢမ်ထၢမ်ၼွႆႉ ယင်းၶမ်ၵႂႃႇ ၵႂႃႇလႆႈ ၸၢႆးထၢမ် မိူဝ်းထၢမ်တူၺ်းလူး ၸၢႆးလူႇ မၼ်းၵုမ်ႇယူႇႁိုဝ် မႃးၵေႃႈ ၸၢႆးၽူင်းပဵၼ်တၢင်းလူင်းႁိူၼ်းလႆႈ ႁဵတ်းၸိူင်ႉၼႆ ဢၢႆႈၵွၼ်းလူး မၼ်းၵုမ်ႇၼွၼ်း မၼ်းပႆႇတိုၼ်ႇယူႇ ၵႂႃႇလႆႈ ၵႂႃႇလႆႈ ၸိူင်ႉၼႆ ဢၢႆႈၵွၼ်းလူး ၼွၼ်းတင်းၶိုၼ်းပႆႇပီႇ မႃးဝႃႈ ၵႂႃႇၸူးၸူးတႆး ၶီႇၵေႃႈလႆႈ ၶီႇၶူင်လိုမ်းမိူဝ်ႈလႆႈမႃး ဢေႃႈ ၸဝ်ႈၵႃႈၶဝ်ၼႆႉ ၵႂႃႇလႆႈ ၵႂႃႇလႆႈၼႆဝႆႉ ၸိုင်ၵေႃႈ ပေႃးမေႃး မေႃးၸၢႆး ယင်း သၢမ်ၸေႃးလူး ယူႇမၼ်းပႆႇတၼ်းမႃး ၸိုင်ၼႃႇ ထိူင်းဝႃႈ ထိူင်းဝႃႈ ယဵပ်ႇလင်လီမိူင်းႁွႆ ပေႃးၶႂ်ႈတူႇလူး ဢႃႈလူး သၢမ်ၵူႈမႃးတဵမ်ၵႆလူးၼႆႉ ၸၢင်ႈဝႃႈ လႆႈၸူးပၼ်ဢဝ် ပေႃးပၼ်ဢဝ်တၢင်းၼႃႈ ၵေႃႈပႆႇတဵမ်ၼၢင်းသႂ် ၼၢင်းမူၺ်း ၼၢင်းသူၺ်း ၼၢင်းၸိုၼ်ႈ ၼၢင်းၽူင်း ၼၢင်းယူင်းၶဝ်ၵေႃႈ ဢွၼ်ၵၼ်ၸူးၵၼ် ၵေႃႈပႆႇၼၢင်းပၼ် ၼၢင်းပူး ၼၢင်းပေႉၶဝ်ၵေႃႈမႃး ဢေႇထွၼ်း ဢေႇမွၼ်းၶဝ် ၼၢင်းသၢၼ် ၼၢင်းၸၢၼ် ၼၢင်းၼုၶဝ် ၼၢင်းၽူင်း ၼၢင်းယူင်း ၼၢင်းမူၺ်း ၼၢင်းသူၺ်း ၼၢင်းလီ ၼၢင်းၶဝ် ၼၢင်းတၵ်ႉၵၼၢင်းၼႆႉ ၼၢင်းၼေႃႇ ၼၢင်းၵေႃႇ ၼၢင်းၵဵဝ်ႇၼႃႇ လႆၵႂႃႇတႄႉၵေႃႈ ဢႃႈ လူႇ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  ဢူဝ်ႈ ငၢႆႈပႆ ၵူၼ်းတႆးၵႂႃႇ တၢင်းၵိၼ်ၵၼ်လိူင်ႈၼၢင်း ၶဝ်ပဵၼ်သၢႆ ပဵၼ်သၢႆဢွၵ်ႇၵႂႃႇၵေႃႈမႆႈ ပေႃႈမႄႈၶဝ်ၵေႃႈ ၵေႃႈၶေႃၽွမ်ႉႁႆႈ ၶဝ်ဝႃႈၼႃႇ မင်ႇၵလႃႇၸွမ်းလင်ၵေႃႈမီး ၵမ်းၼႆႉၵေႃႈ မၼ်းဝႃႈ ဝႃႈၵႃႈၶမ်းယိင်းႁၢႆႉ ႁၢႆႉလႄႈ ၶမ်းၸၢႆးပဵၼ်ၽုင် ၵမ်းၼႆႉ သူတႄႉဢမ်ႇလႆႈလဵင်ႉသေ ဝူဝ်းၶၢႆး ဝူဝ်းၶၢႆးလႄႈ ၶၢႆၵုင်ႇလႅၼ် တွင်းယဝ်ႉ တႃႇလႆႈမိူဝ်းမီးမိူဝ်း မိူဝ်းတႄႇမိူင်းၵႆယၢၼ် ၵမ်းၼႆႉ ပေႃႈမႄႈပေႃႈယိၼ်းၽၢၼ်ၸွမ်းၶမ်း ၼမ်ႉတႃယမ်ဢွင်ႇယွင်ႇ ၵေႃႈလႆႈယွမ်းတိုၵ်းမိုဝ်းမွင်ပဵၼ်ၶဵင်ႇ ယႃႇပေၸၢင်ႈတၢႆ တၢင်းတၢႆတၢင်းႁဵင်ၵေႃႈ ၽွမ်ႉၸႂ်ၵႄႈ ပႆၽၢႆႇၸွမ်းၵၼ် မုင်ႈတူၺ်းဢၼ်ၶေႃးထၢၼ်ႈၵေႃႈ မႆႈၸွမ်းၵႂၢမ်းဝႃႈ ၸဝ်ႈၶုၼ်ဝႃႈ မႃး မႃးၵေႃႈ သူၼ်ၵၼ်ၸေႃးၸႃး မႃးတွင်းဢဝ် ၵႂၢမ်းလၵ်းလႄႈ ၵႂၢမ်းလႅမ် မၢတ်ႈႁွင်ႉထႅမ် ၵဵပ်းႁႂ်ႈပႂ်ႉထွမ်ႇၵႃႈလႃႈ ၶႃႈလုၵ်ႈၸၢႆးလုၵ်ႈယိင်းၶဝ်မီး ၼႆၵေႃႈမီးဝႃႈ ၵဝ်ၵေႃႈ ပေႃးသူၵႂႃႇ ပဵၼ်ၸိူဝ်ႉပဵၼ်သၢႆ ပေႃးသူတၢႆ တေႁွၼ်ဝူၼ်ႉမႄႈသူၼႃႇ။ ပေႃးမႄႈသူတၢႆၵေႃႈ သူဢမ်ႇႁၼ်ၶိုၼ်းယဝ်ႉၼႃႇ။ ဢိူဝ်ႈ တၢႆလႄႈ သူၵႂႃႇတၢႆ သူၵေႃႈၵႂႃႇလႃႈ ဝႃႈၼႆ။ ၵမ်းၼႆႉ ဢၼ်ဝႃႈလီမီး ဝႃႈၸႃႉၵေႃႈမီး ၵမ်းၼႆႉ ၵႂႃႇၽႅဝ်တီႈၸဝ်ႈတေႃႇပူၼ်ႉလူင် ၵမ်းၼႆႉ ၽြႃးၵေႃႈ မၢၵ်ႇဢထိမ်ႇပၼ် ပၢင်းပၼ် ၵၢပ်ႈပၼ်ၼႆ ၽြႃးမီး 500 မၢၵ်ႇ ၵမ်းၼႆႉ ၵေႃႈဢဝ်ၼမ်တၼ်းၼႆႉ ၵေႃႈမႃးၵေႃႈၼႆ ၵမ်းၼႆႉ တေႃႇမၼ်းတၢင်ႇမၼ်း ၸိုဝ်ႈမၼ်း ၸဝ်ႈထႅင်ႈ ၸဝ်ႈၽႃႉ ၸဝ်ႈၽႃႉ သမ်ႉမႃးထႅင်ႈမႆႈ ၸဝ်ႈၽႃႉတေႃႇပူၼ်ႉႁုင်း သမ်ႉဝႃႈထႅင်ႈမႆႈ ၵႂႃႇယဝ်ႉ။ ၵမ်းၼႆႉ ဢွၼ်ၵၼ်ၶိုၼ်ႈၵုင်းၶိုၼ်ႈၵွင်း ၵႂႃႇတီႈတီႈ တိူဝ်းတိူဝ်း လွင်းၽြႃးပဵၼ်ၸဝ်ႈၵေႃႈ ၼႄပၼ်ၶၢႆၵႂၢမ်းယၢမ်းၽွင်း ၸွမ်းမိူဝ်ႈၶဝ်ႈၼႂ်းတေႃးဝႆႉလႃႈ ၵူၼ်းၸၢႆးယူႇတီႈၼိုင်ႈၼႃႇ မႄႈယိင်းယူႇတီႈၼိုင်ႈ ယႃႇပေၶဝ်ႈၵူၼ်းၵၼ်ၵႂႃႇလွႆးလွႆးဝႃႈ ႁၵ်ႉၵၼ်တႄႉလႄႈ ၸေးၵေႃႈ ပေႃးပႆႇလႆႈသေ ဝၢၼ်ႈမႂ်ႇမိူင်းမႂ်ႇၵေႃႈ တင်းပႆဢဝ်ၵၼ်ၼႃႇ။ ၽႂ်ၵေႃႈမီးၸူၵ်ႈၵႂၢမ်းၸႃ မီးတႃၵႂၢမ်းတူၺ်း လႃႈလႃႈ ၶိူဝ်းၽူဝ်ၶိူဝ်းမေးၵဝ်ႇ ၶုၼ်ႁေႃၶမ်း ပႆႇၶႂၢင်းပၼ်လႄႈ ပႆႇလႆႈဢဝ်ၵၼ်တႃႉ ပႆႇလႆႈဢဝ်ၵၼ်ၼႃႇ။ ပေႃးဝႃႈပႆႇမီးဝၢၼ်ႈမႂ်ႇမိူင်းမႂ်ႇ ယႃႇပေၸႂ်ယႂ်ႇၵၼ်တႃႉ။ ၵႂႃႇ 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 ဢိၵ်ႇၶဝ်ဢၢႆႈၶဝ် ပေႃးလႆႈပဵၼ်လုၵ်ႈၽူႈၵေႃႈ ပႆၵႂႃႇ ထူၼ်ႈဢဝ်ဝႆႉ။ လႆႈယူႇၵေႃႉၵုင်းၵုင်း လႆႈယူႇၵေႃႉၵွင်းၵွင်းဢႃႈ၊ ပေႃးလႆႈယူႇ ၸုမ်းယိင်းၵုင်းယိင်းၵွင်းဢႃႈၼႃႈ။ ပေႃးၸုမ်းၵူၼ်းၸၢႆးယူႇတၢင်းႁွင်ႇ ၸုမ်းယိင်းယူႇတၢင်းၸၢၼ်း ၶႅၼ်းၵၢင်ၶိုၵ်ႉၵၢင်ယၢၼ်းယၢၼ်း ပဵၼ်ႁူၺ်ႈဢၼ်ၼႆႉဝႆႉ ၵဵပ်းလႆႈယူႇလူၺ်ႈၵၼ်။ ပေႃးမႃးၵၢင်ဝၼ်းတႄႉ တေလႆႈႁၼ်၊ ပေႃးမႃးၵၢင်ၶမ်ႈ တေဢမ်ႇလႆႈႁၼ်။ ႁဵတ်းၼႆလႄႈ ဢလွင်းၼႆႉ ပၢၵ်ႇယမ်ၵႂၢမ်းၵႃႈၼႃႇ လႄႈ ၸူဝ်ႈၶဝ် ၶဝ်ထိုင်ၶိုၼ်ႈလွႆၵႂႃႇ တႄႉမႆႈၵႂႃႇ ၵႃႈလႂ်ၵေႃႈ ပႆႇပဵင်းၵႂႃႇ တေပဵင်းၵႃႈလႂ်ၵေႃႈ ပႆႇသၢၵ်ႇၵႂႃႇ တၢင်းလႂ်ၵေႃႈ ပႆႇပဵင်းၵႂႃႇ ၵႂႃႇ ၵႂႃႇ ၶဝ်ႁူၺ်ႈၶဝ်လွင်ႈၼႆႉ ၵႂႃႇ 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 ၵႃႈမႆႈ မႄႈယိင်းၵေႃႈ ၶဝ်ၵေႃႈ ဢူၺ်း ၼေႃႈ ဝဵင်းၼၼ်ႉၼႆႉ ပဵၼ်မီးၵႆ ဝဵင်းၼၼ်ႉ ပဵၼ်မီးၵႆ ၵေႃႈမႆႈ ၵမ်ႈၽွင်ႈဝႃႈ ၵူၼ်းၸၢႆး ဢူႈ ပႆႇၸဵင်ႇငၢႆႈဢႃႈ ဢၼ်တေဝႃႈ တေမိူင်းတဵမ် ပႆႇပေႃးၵၼ်မႆႈၸႂ်သင်လႆႈ တႃႇတေမၢင်မီးၼၼ်ႉ ႁဝ်းၼႆႉ ယၢပ်ႇယဝ်ႉၼၼ်ႉ ၶဝ်ဢမ်ႇပွင်ႇၸႂ်ၼႃႇ ၵမ်းၼႆႉ ၵႂႃႇတီႈၶဝ်ၵေႃႈ ၵႂႃႇ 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 လၢႆ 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 ၵႂႃႇ ပဵၼ်လၢႆဝၼ်း သမ်ႉပႆႇၸႂ်ႈ ၵေႃႈပႆႇလီၵႄႈ တေႃႇၵႂႃႇၽႅဝ်တီႈၵျေႃႇယႃႇသႄႇတီႈ ၵမ်းၼႆႉ ၵျေႃႇယႃႇသႄႇ မီးၵူႈလွႆ မီးၼိူဝ်သၼ် ၵွၵ်း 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 ၵႂႃႇၼိူဝ်ၵူႈလွႆ တႃႇၸိူဝ်းၵိၼ်ၵူႈလွႆ မီးပႆႇႁူးလူင်တူၼ်ၼိုင်ႈ ပႃးလၢႆပႆႁူးဝႃႈ သမ်ႉမီးၼမ်ႉႁူၺ်ႈၼိုင်ႈ ၶဝ်ၵေႃႈၵႂႃႇပႃး မႄႈယိင်းဝၼ်းၼႆႉ ပႃးၸၢၼ်းႁူၺ်ႈ ၵူၼ်းၸၢၼ်းၼႆႉ ပႃးႁွင်ႇႁူၺ်ႈ ၶဝ်ၵေႃႈလႆႈယူႇလူၺ်ႈၵၼ် ၸဵမ်ၵႂႃႇၸဵမ်မႃး ပၼ်ႇၶဝ်ၶဝ် ၶဝ်မႆႈဢဝ်လွင်ႈတေႃႇဝႃႈ ၶဝ်မႆႈ ႁိူၺ်း ၵေႃႈၸိူင်ႉၼႆ သူယႃႇပေမေႃး ၼႂ်းတေႃးၵၼ်ၼႆႉ မီးၸဝ်ႈသင်ႇယႃႇသီႇ မၼ်းၸဝ်ႈၵမ်ႇမထၢၼ်း ၽႃႇဝၼႃႇ ၸီးၽျႃးၼေႃႈ တူၺ်းဝႆႉၵႂႃႇ ႁႂ်ႈမႃးမၼ်းၸဝ်ႈ ႁႂ်ႈၸိူင်ႉၼၼ်မၼ်းၸဝ်ႈ ႁႂ်ႈၶိုၼ်ႈဝႆႉလူင်းလူၺ်ႈၼႆႉ ႁႂ်ႈၶိုၼ်ႈဝႆႉပႆႇဝၢင်း ႁႂ်ႈၽႂ်ၸွင်ႇပႆႇႁဵဝ်ႇ ၼႆႉ ႁႂ်ႈၶိုၼ်ႈဝႆႉလူင်းမၼ်းၸဝ်ႈလႆႈ သူယႃႇမေႃး သူယႃႇမေႃး ပေႃးသူမေႃးလႆႈလႆႈ သူယႃႇသီႇ ၽႃႇဝၼႃႇၵၢင်ႈလႆႈ မၼ်းလႆႈ ၵေႃႈလႆႈမိူဝ်ႈလဵဝ် ၼိုင်ႈၵႂၢမ်းယႃႇသီႇၼႆႉ ဝႆႉတီႈၼႆႈၵေႃႈ ႁႃလႆႈယဝ်ႉ ၵေႃႈၼႆႉ ၵေႃႈမီးၶႃႈၸဝ်ႈ မီးယႃႇသီႇၼႆႉ ပဵၼ်လူၺ်ႈၶႃႈ ပဵၼ်ၸိူင်ႉႁဝ်းၼႆႉ ၼင်ႇၵူၼ်းၼင်ႇလဵင်ႉ ပဵၼ်ၸိူင်ႉၸိူင်ႉၸိူင်ႉဝႃႈ ၸိူင်ႉႁဝ်းၼႆႉၵေႃႈ ဢေႃႈ မီးၶဝ်ႁႂ်ႈၶဝ်ယႃႇသီႇၼႆႉ ပဵၼ်မီးဢႃႈ ပဵၼ်မီးဢႃႈ မၼ်းၵေႃႈမီးဢႃႈ မီးၸိူင်ႉၼႆ ၶဝ်မူတ်းဢႃႈ ၽႅဝ်ၵႃႈၼႃႈ ၶဝ်ဝႃႈလႄႈ ၵႃႈၼႃႈ ၶဝ်ဝႃႈလႄႈ ၶဝ်ၵေႃႈ ၶဝ်ၵေႃႈတီႈၵႃႈ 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 ၶဝ်ၸႂ်ႉထိုင်ၼၢင်းသၢၵ်ႈ ၶဝ်ၵေႃႈၸႂ်ႉထိုင်ၼၢင်းၼု ၶဝ်ၵေႃႈၸႂ်ႉထိုင်ၼၢင်းသိင်ႇၼႆဝႆႉ ၸႂ်ႉထိုင်ၸူးလႄႈ ၸူးလႄႈၵႂႃႇ ၸူးလႄႈၵႂႃႇ ပေႃးလႆႈ ပေႃးလႆႈ ၵေႃႈလႆႈၵႂႃႇဝႃႈၶဝ်ၼႆႉ လွင်ႈမၢင်ၶမ်းႁူၺ်ႈၵေႃႈမႆႈ ၸဝ်ႈတေႃႇၶႃႈမႃး ၸဝ်ႈတေႃႇၸႃႉမႃးၶႃႈ ၸႃႉမႃးၶႃႈ ၸႃႉမႃးၶႃႈ မႄႈယိင်းၼင်ႇၵေႃႈ ဢၵ်ႉၵုပ်ႉၵုပ်ႉၶႅမ်ႉၼႆႉ ၸႂ်ႈမေႃး ၸွင်ႇ လွင်ႈတႄႉၵွင်ႈတၢင်းႁွင်ႇၼႆႉ မီးၸဝ်ႈလႆႈသီႇပႃးၼိုင်ႈ မိူဝ်ႈလဵဝ်ၼႆႉ သီႇယဵၼ်ၵေႃႈ ၵႂႃႇဢဝ်မႃးၼႆႉၵွၼ်ႇ ယႃႇမေႃး ယႃႇလႆႈၵႂၢမ်းၼမ်ၼႃႇ ဢေႃႈ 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 ၼႆႉမႆႈ လွင်ႈၶိုၼ်ႈၶၢမ်ႇႁူၺ်ႈၶိုၼ်ႈမႃးဢေႃႈ ဢေႃႈ လူင်းတီႈၵႂႃႇ လူင်းတီႈၵေႃႈ မီးယဵၼ်ၼႃႇ ၸွင်ႇဝႃႈၶိုၼ်ႈမႃးဝႆႉ ဝႃႈၼႆမႆႈ တူၺ်းမေႃးၼႃႇ ဢေႃႈ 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 ၵေႃႈလႆႈၶိုၼ်ႈမိူဝ်းတူၺ်း ၸဝ်ႈတူၺ်း ၸိူဝ်းၼိူဝ်သၼ်လွႆၼႆႉ လၢတ်ႈတေႃႇၵၼ်ၼႆၵေႃႈ ယႃႇပေလၢတ်ႈယၢင်ႇၼႃႇ ဢေႃႈ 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 ၼႆမႆႈ မၼ်းၸဝ်ႈၵေႃႈ ၶိုၼ်ႈၵႂၢင်ႈ ဢႃႈ မႆႈ ၵႂႃႇတေႃႇၸဝ်ႈတူၺ်း ၸိူဝ်းၼေႃႈ ၸိူဝ်းၶဝ်ၵေႃႈ ယဵၼ်တႄႉတႄႉမႆႈ ပၢၵ်ႇတၼ်းၸဝ်ႈႁွင်ႇ မႄႈယိင်းၵေႃႈ ႁတ်းမေႃး ၸဝ်ႈႁွင်ႇ မႄႈယိင်းၵေႃႈ ၵူၼ်းၸၢႆးၵေႃႈ ႁတ်းမေႃး ၽႂ်ၵေႃႈ တေလၢတ်ႈတေႃႇၵၼ် ၼႆႉ တီႈၼႆႈမိူဝ်းဢဝ် ၶျွတ်ႉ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 ဢဝ် လႄႈၵေႃႈ မၼ်းၸဝ်ႈၵေႃႈ မိူဝ်းဝႆႉ ယဝ်ႉယဝ်ႉ ၸိူဝ်းမႆႈ ဢေႃႈ ယွၼ်ႉၵေႃႈ ၸႂ်ၶွမ်ႇၸႃႉတီႈၶႃႈၼေႃႈ ၶုၼ်ယႃႇၸေးထဝ်ႈ ထဝ်ႈသၼ်ႇ ပႃႇလူင်ၵႂၢင်ႈ ၶၢၼ်ႉၵျၢဝ်ႇတၵႃႇ လုၵ်ႉလႂ်မႃးၼႆႉ ၶႃႈတေဢဝ်ၶဝ်လုၵ်ႉမိူင်းၽွင်းမႃး ဝႃႈတေမႃးတီႈၶႃႈၼေႃႈ။ တေၵႂႃႇလႂ်ပႆလႂ် ၵႂႃႇတၢင်းၼႆႉပႆဝႃႈ ၵႂႃႇတၢင်းၼႃႈပႆၸဝ်ႈလၢတ်ႈၶႃႈ။ တၢင်းၶႃႈတေဢဝ်ၶဝ်ၵႂၢႆးၵႃႈၵူႈပႃး တေမၼ်း ၵူၼ်းၸၢႆး 500 ပီႈယိင်း 500 ၶဝ်ၶႃႈတေၵႂႃႇတီႈဝၢၼ်ႈမႂ်ႇမိူင်းမႂ်ႇတီႈၶႃႈၼေႃႈ။ ပေႃးယႃႇတေဢဝ်ၶႃႈ သူဝႃႈ တေဝၢၼ်ႈမႂ်ႇမိူင်းမႂ်ႇၼႆႉ သူမီးပိၺ်ႇၺႃႇထႃႇရၸႃႉဢႃႈ။ ပႆႇမီးပိၺ်ႇၺႃႇၶႃႈ။ ၶႃႈႁဝ်းပႆႇမီးမဵဝ်းဢႃႈ။ မီးလႄႈၶႃႈ။ ပေႃးၵႂႃႇတီႈဝၢၼ်ႈမႂ်ႇမိူင်းမႂ်ႇၼႆႉ တေလီႁိုဝ်လီၶႃႈ။ လီတႄႉလီဢိူဝ်ႈ။ ဢမ်ႇမီးပိၺ်ႇၺႃႇၼႆႉ မၼ်းႁိုဝ်ၵႂႃႇပဵၼ်လႃႇ။ ယႃႇဝႆႉဢိူဝ်ႈ။ ၸွင်ႇသူၵႂႃႇႁူႉလိၵ်ႈလၢႆးပၢႆပေႇႁဝ်းႁိုဝ်။ ဢေႃႈ လိၵ်ႈလၢႆးၼႆႉ ႁူႉၸၵ်းၶႃႈ။ ပၢႆပေႇတႄႉ ႁဝ်းၶႃႈႁူႉၸၵ်းဢေႃႈၶႃႈ။ မီးပၢႆၵႃႈတူၼ်ႈမၼ်းၼၼ်ႉတႄႉ ပၢႆပေႇတႄႉ ပၢႆၼိုင်ႈတူၼ်ႈၼၼ်ႉ သုင်သုင်ၼၼ်ႉၸႂ်ႈၶႃႈ။ မႂ်းၸႂ်ႈ လိၵ်ႈလၢႆးမၼ်းၼႆႉ ပၢႆပေႇမၼ်းၼႆႉ ပၢႆဢၼ်ဢထိပ်ႉပႄႇမီးမႃး ထႅင်ႈပၢင်ႇ ၵူၼ်းယိပ်းၶူဝ်းယိပ်းၶေႃး ဢွၵ်ႇၵႂႃႇ ယိပ်းယိပ်းယိပ်းၼၼ်ႉ ဢထိပ်ႉပႄႇမၼ်းပဵၼ်ပၢႆမၼ်း လိၵ်ႈလႆႈပဵၼ်လၢႆးမၼ်း လိၵ်ႈလႆႈတႅမ်ႈလၢႆးမၼ်း ၵေႃႈၸိူင်ႉၼႆ ဢေႃႈ ၶႃႈတႄႉ ၶဝ်ယႃႇပေၵူႈၶႃႈ ၼႆ။ ဢေႃႈ ပႆႇႁူႉ ပႆႇႁူႉၶႃႈ ပႆႇႁူႉၶႃႈ။ ပေႃးပႆႇႁူႉလီ ဢွၼ်ၵၼ်ၶတ်းၸႂ်ၵျူဝ်းၸႃး။ ၼႆႉ မူႇမၼ်းၸၢမ်းမၼ်းပဵၼ်ၸိူင်ႉၼႆ။ တပႄး တပႄးၶဝ်။ ဢေႃႈ ၸူမ်းၶႃႈယဝ်ႉ ၸူမ်းၶႃႈယဝ်ႉ။ ဢၼ်ၶႃႈၸဝ်ႈၶဝ်မႃးၼႆႉ တေလီႁိုဝ်ဢမ်ႇလီၵႃႈၵူဝ် ပေႃးယႃႉၶီႈယဝ်ႉ ၸူဝ်းပၼ်ၼႆၵမ်းၶႃႈ။ လိူဝ်ၼႆႉ 3 ဝၼ်း တပႄးတေၺႃးပုၵ်ႉၸႃႉ ပေႃးပူၼ်ႉၵႂႃႇယဝ်ႉ သမ်ႉတေၺႃးၸိၵ်ႉၸႃႉဢိတ်းၼိုင်ႈ။ ၸိၵ်ႉၸႃႉၵေႃႈ ပေႃးၶမ်ၸႂ်ၵေႃႈ လႆႈပုၵ်ႉၸႃႉၼႆႉ ၽိတ်းၼႃႇဢိတ်းၼိုင်ႈ။ ၵႃႇထႃႇႁႄႉမၼ်းမီးၶႃႈ။ ပုၵ်ႉၸႃႉၸိူဝ်းၼႆႉၵေႃႈ လႆႈသင် ၸိၵ်ႉၸႃႉၼႆႉ မီးၵႃႇထႃႇႁႄႉၶႃႈ။ ပုၵ်ႉၸႃႉတႄႉမီး ၸိၵ်ႉၸႃႉတႄႉတေမီး။ ဢေႃႈ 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 ဝႃႈၶႃႈ ၵႃႇထႃႇႁႄႉ ၸိၵ်ႉၸႃႉၼၼ်ႉ ပႃႉၵႃႇမုၵ်ႉသုႁုရု သွင်ၶဵတ်းၼႆႉ။ ၼႆႉသွၼ်ၵၼ်ပဵၼ်တင်းၼမ်ၶႃႈၼႆႉ။ ဢထိပ်ႉပႄႇတႄႉ သွၼ်တင်းၼမ်လႆႈ။ ၵႃႇထႃႇတႄႉ ပေႃးပႆႇၸႂ်ႈဝၼ်းမႂ်ႇမိူဝ်းမႂ်ႇ ယႃႇပေသွၼ်ၵၼ်ၼႃႇ။ ပႃႉၵႃႇမုၵ်ႉသုႁုရု သွင်ၶဵတ်း ၵႂႃႇၼႆၵွႆး။ ဢေႃႈ ၵႂႃႇသွၼ်လိၵ်ႈလၢႆးၵၼ် ဢွၼ်တၢင်းၵွၼ်ႇ။ ပေႃးသူသွၼ်ပၼ်ၵၼ်ယဝ်ႉ ပေႃးၼႆတႄႉ ယူႇလႄႈၵေႃႈ လႄႈၼူယႃႇလိုမ်း။ ၵိၼ်ယူႇၵေႃႈ ၸႃႉလိၵ်ႈၸႃႉၼႆႉ ပႃႇယူႇၵေႃႈ ၸႃႉၼႆႉ ပေႃးၼႆၼႆ မၼ်းယဝ်ႉၼႃႇ။ ဢေႃႈ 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 ဝႃႈၼႆယဝ်ႉ ၵမ်းၼႆႉ ဢလွင်းၵေႃႈ တွင်ႇပဝ်ႇ တၢင်းဢၼ်ပိၺ်ႇၺႃႇ ထရၸႃႇယ ၸေးၸဝ်ႈသွၼ်ပၼ်လၢႆမဵဝ်း ဢလွင်းတႄႉ ပဵၼ်လွင်ႈဢၵျူဝ်းၸွႆႈၵႂႃႇ ၸင်ႇဝႃႈ သွၼ်သင်ၵေႃႈ ဢမ်ႇယၢပ်ႇ ဢမ်ႇယၢပ်ႇလႄႈ ၵွပ်ႈပိူဝ်ႈၵုသူဝ်ႇ ၸဝ်ႈမၢၼ်ႇယႃႇ ၸွႆႈ မႃးၸွႆႈထႅမ်ႁွင်ႈ ၸဝ်ႈၵေႃႈ သွၼ်ပိၺ်ႇၺႃႇ တရၸႃႇ ၵႃႈၼႆႁူႉဢွင်ႇပွင်ႇၸဵင်ႇယဝ်ႉ ဢမ်ႇလႆႈယၢပ်ႇယၢပ်ႇသၵ်းထႅင်ႈလႃႇ။ ဢူဝ်ႈ ယႃႇသေလၢတ်ႈမႃးၵေႃႈ ဢလွင်းၽြႃးတူၺ်းၸွမ်း တူဝ်မၢႆမီးၼႂ်းၵျွင်း ၸဵဝ်းတွင်းပွင်ၼႂ်းၸႂ်ႁူႉၸႅင်ႈ ၵွႆးၶႂ်ႈႁႂ်ႈလုၵ်ႈၵူၼ်းၸဝ်ႈတင်းသဵင်ႈ ၸွင်ႇႁူႉၸွမ်းထႅင်ႈၵေႃႈယဝ်ႉ။ ၸဝ်ႈၵေႃႈသွၼ် ၵွပ်ႈပိူဝ်ႈပိၺ်ႇၺႃႇ သုတ်ႇၵွင်းၼႆလႄႈ မၼ်းၸဝ်ႈၵေႃႈ သူးတွင်းပဵၼ်ၽြႃးမိူဝ်းၼႃႈယဝ်ႉ ၸင်ႇဝႃႈ ပိၺ်ႇၺႃႇ ထရၸႃႇ ၸိူဝ်းပွၵ်ႈၸိူဝ်းပိၺ်ႇၺႃႇ သီၵေႃႈ တႅမ်ႈမႂ်ႇမႂ်ႇ ပၼ်မၼ်းၸဝ်ႈယဝ်ႉ။ မၼ်းၸဝ်ႈၵေႃႈ တွင်ႈလူင်းမႃးၵမ်းၼႆႉ ယွၼ်းၼႃႈၶႂၢင်ႉၸဝ်ႈယႃႉသီႇ လႆႈလူင်းမႃးၵမ်းၼႆႉ ပေႃးလူင်းမႃး တပႄးၸဝ်ႈထၢမ်မႃးမႂ်ႇ ပဵၼ်ဝိသႃႇ တေႃႇပဵၼ်ၸဝ်ႈၶဝ် ဢၼ်ၵႃႈတီႈယႃႉသီႇမႃးၼၼ်ႉ ပဵၼ်ႁိုဝ်။ ၵမ်းၼႆႉ သူလႆႈသွၼ်မဵဝ်းၼႆႉဝႃႈ သူလႆႈသွၼ်မဵဝ်းၼႆႉဝႃႈ။ ဢီႈသင်ၶႃႈမဵဝ်းၼႆႉ။ ၶေႃႈမတ်ႉၵႂၢမ်းဝႃႈ သူၶိုၼ်းမႄႈ ၶေႃႈမတ်ႉၵႂၢမ်းဝႃႈ။ ဢေႃႈ ၵႂၢမ်းႁဝ်း ယဵၵ်ႈၶေႃႈ ယဵၵ်ႈၶေႃႈၼႆႉ ဢဝ်ၼႆႉႁဵတ်း ဢဝ်တူဝ်ၵူၼ်းတူဝ်ငူဝ်းၸိူဝ်းၼႆႉႁဵတ်း။ ႁဝ်းလၢတ်ႈဝႆႉ ပၢၵ်ႇပုၼ်ႈႁဵင်ပုၼ်ႈ ပႆႇတၢၼ်ႇၼၼ်ႉ မၢႆဝႆႉၸိူင်ႉၼႆ ယဵၵ်ႈပုၼ်ႈ ပႆႇတၢၼ်ႇႁဝ်းမၢႆဝႆႉ ယဵၵ်ႈတူဝ် ႁဝ်းလၢတ်ႈပၢၵ်ႇၶေႃႈ ယဵၵ်ႈၶေႃႈ ပႆႇတၢၼ်ႇႁဝ်းမၢႆဝႆႉ ယဵၵ်ႈၶေႃႈ ဢၼ်ၼႆႉပဵၼ်မတ်ႉၵႂၢမ်းႁဝ်းဝႃႈ လူဝ်ႇလႆႈသွၼ်ၶေႃႈမတ်ႉၵႂၢမ်းၵွၼ်ႇ ၶဝ်ၸိူဝ်းၼႆႉ။ ပေႃးဝႃႈမီးၶေႃႈမတ်ႉၵႂၢမ်းၼႆ ၸၢင်ႈလိုမ်း ၵႂၢမ်းၵူၼ်းၼႆႉ မၼ်းၸၢင်ႈလိုမ်း ၶဝ်ၸိူဝ်းၼႆႉ လၢတ်ႈယဝ်ႉၵေႃႈ ၸၢင်ႈလိုမ်းယဝ်ႉ။ ႁဝ်းလူဝ်ႇလႆႈမီးၶေႃႈမတ်ႉၵႂၢမ်းယဝ်ႉ ၶေႃႈမတ်ႉၵႂၢမ်းယဝ်ႉ။ ႁဝ်းဢွၼ်ၵၼ်သွၼ်ဢဝ်ၵွၼ်ႇၼႃႇ ဢွၼ်ၵၼ်သွၼ်ၶေႃႈမတ်ႉၵႂၢမ်းၶဝ်ၵမ်းၼႆႉ ယဝ်ႉ သွၼ်ၵၼ် မီးယိင်းမုၼ်မၼ်းၵေႃႈသွၼ်ၼႃႇ ၼႆမႂ်ႇ။ ပေႃးမေႃယဝ်ႉ ပႆသွၼ်ၵႂႃႇ ႁဝ်းမေႃယဝ်ႉၵႂႃႇ။ ၶဝ်ၵေႃႈယူႇလူႇယူႇမေႃၵႂႃႇယူႇ ၵႂႃႇလိုၵ်ႉဢဝ်ၶဝ်မႃးတူၺ်းၶႃႈၸဝ်ႈ။ ဢမၢတ်ႈ ဢမၢတ်ႈဢလွင်းမႃးၼႆမႂ်ႇ။ ဢမၢတ်ႈဢလွင်းမႃး ၵႂႃႇလိုၵ်ႉဢဝ်မႃးလႄႈ ၼႆဝႃႈ တွင်းပၢၼ်ႇတီႈၶဝ်ယဝ်ႉ ဢမၢတ်ႈၵေႃႈ ဢၼ်ပဵၼ်လုၵ်ႈဢမၢတ်ႈၼႃႇ ၶဝ်ၸိူဝ်းၼႆႉ။ ဢေႃႈ ယႃႇၶႃႈ ၸဝ်ႈမႃးႁဝ်းၶႃႈ မိူဝ်ႈလဵဝ်ၼႆႉ ၸဝ်ႈယႃႉသီႇပၼ်လူင်းမႃးဝႃႈ ပိၺ်ႇၺႃႇထႃႇရသဝႃႈ ႁဵတ်းပၼ်မတ်ႉ ႁႂ်ႈမွင်းမွင်းၵွင်ႈၵွင်ႈၸဵင်ႇၸဵင်ႇ ၶဝ်ၸိူဝ်းၼႆႉ ပဵၼ်သင်ၵေႃႈ ၵွႆးၵေႃႈ ၶဝ်ပႆႇႁူႉလီၵဝ်ႇ ၶေႃႈမတ်ႉၵႂၢမ်းဝႃႈ သူလီၵႂႃႇသွၼ် ပေႃးလႆႈတေပိၺ်ႇၺႃႇၽႂ် တၢင်းႁူႉၶဝ် တႃႇတႃႇလၢတ်ႈၶဝ်တေမီး ၵႂႃႇလႄႈ ၵႂႃႇၵဵပ်းသွၼ်တီႈႁဝ်းၼႆႉ ၵႂႃႇၵေႃႉလဵဝ်ၵေႃႈ ဢမ်ႇယၢင်ႇ သွင်ၵေႃႉဢမ်ႇယၢင်ႇဝႃႈ ၶေႃႈမတ်ႉၵႂၢမ်းဝႃႈ ၵႂၢမ်းၼႆႉ ၵေႃႉမီးၶေႃႈမတ်ႉမၼ်းၼႆႉ ဢမ်ႇလႆႈဝႃႈ ႁတ်းယွၼ်းၵၼ်ၵႂႃႇလႄႈ။ ဢေႃႈ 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 ၼႆၶႃႈ ၶဝ်မႃးလိူၵ်ႈၵၼ်ၵေႃႈ မႆႈၽႂ်ၵေႃႈဝႃႈ သူၸဝ်ႈၼႆႉပဵၼ် ယႃႈပိၺ်ႇၺႃႇယဝ်ႉ ၵႂႃႇသွၼ်မႃး မီးယိင်းၵဝ်ႈၵေႃႉ 10 ၵေႃႉၵေႃႈမႆႈ ၵႂႃႇသွၼ်ၶေႃႈမတ်ႉၵႂၢမ်းၶဝ်ၵေႃႈမႆႈ ၵႂႃႇသွၼ်ဢဝ်ၵႃႉၶႃႈငႃႉၶိုၼ်ႈၵႂႃႇၵေႃႈမႆႈ။ ပေႃးၵႃႉတူဝ်ၼႆႉ မႃးႁဵတ်းၼႆပဵၼ်မဵဝ်းၼႆႉ၊ ၵႃႉတူဝ်ၼႆႉ မႃးႁဵတ်းၼႆပဵၼ်မဵဝ်းၼႆႉ၊ ၵႃႉတူဝ်ၼႆႉ ပေႃးမႃးႁွႆႈပဵၼ်ၵွႆ၊ ပေႃးၵႃႉတူဝ်ၼႆႉ ပေႃးမႃးမၢႆၼႃႈပဵၼ်ၵႃႈ၊ ၵႃႉတူဝ်ၼႆႉ ပေႃးမႃးၼႃႈပဵၼ်ၶီႈ ဝႃႈၼႆ ၵႃႈၼႆႉ ပေႃးၶီႈသၽေႃးတၢင်ႇၼႆႉ ပဵၼ်ၵႅၼ်ႇၼႆၵေႃႈမႆႈ။ မႃးမၢႆဝႆႉၼႆၵေႃႈမႆႈ။ ၸႃႉၼႆႉပဵၼ်ၸႂ် ဢၼ်ၼႆႉပဵၼ်သႂ် ဢၼ်ၼႆႉပဵၼ်ၸိုၼ်ႈ ဢၼ်ၼႆႉပဵၼ်ၶႃႈ ပဵၼ်ၼႆ ၸႃႉၼႆ ပဵၼ်ၶေႃႈမတ်ႉၵႂၢမ်းၶဝ်ယဝ်ႉ။ ၵေႃႈမႆႈ ၵေႃႈသွၼ်ၶေႃႈမတ်ႉၵႂၢမ်းၶဝ်မႆႈ။ မီးယိင်း 10 ၵေႃႉၵေႃႈ ၵူႈသူသမ်ႉလီဝႆႉၵေႃႈ ၵေႃႈမႆႈ။ တၢင်းႁူႉၵေႃႈ သမ်ႉၵဵဝ်ႇလႆႈ ၶိုၼ်းပွၵ်ႈၶိုၼ်းမႃး ၶႃႈၵေႃႈမႃးသွၼ်ၵၼ်ၶိုၼ်းမႆႈ။ ဝၼ်းယဝ်ႉဝၼ်း ဝၼ်းယဝ်ႉ ထိုင်မႃးတႃႇဝၼ်းသၢမ်ၵေႃႈမႆႈ။ ဢလွင်းလွင်ႈလၢတ်ႈပၼ်တပႄးမၼ်းၼႃႇ မိူဝ်ႈၽုၵ်ႈၼႆႉ ၶဝ်တေလႆႈ ၼႆဝႃႈ ၵဝ်လႆႈတေၺႃးပုၵ်ႉၸႃႉမႃးလႄႈ ၸွင်ႇသူတေပွင်ႁႃႉ။ တေၺႃးပုၵ်ႉၸႃႉဝႃႈ တေၺႃးၸိၵ်ႉၸႃႉမႃး ပေႃး 3 ဝၼ်းၵေႃႈ တေၺႃးပုၵ်ႉၸႃႉဝႃႈ ပေႃးၵၢၼ်ပၢၼ်ၼႃႈ တေၺႃးၸိၵ်ႉၸႃႉ ဢေႃႈ တေပွင်တႃႇ ပုၵ်ႉၸႃႉ ၸွင်ႇသူႁူႉႁႃႉ။ ဢေႃႈ ႁူႉၶႃႈ ႁူႉၶႃႈ ၼႆဝႃႈ မႆႈဢမၢၼ်ႇဝႃႈ ဢီႈသင် ပုၵ်ႉၸႃႉၼႆႉ မၢၵ်ႇၼွတ်ႈၶႃႈ ပဵၼ်ပုၵ်ႉ ပဵၼ်ၸုၵ်း ပဵၼ်ပုၵ်ႉဝႆႉ မၢၵ်ႇၶႆႇၶႃႈ ပဵၼ်ပုၵ်ႉ ပဵၼ်ပုၵ်ႉဝႆႉ မၼ်းၸႃႉ မၼ်းၸႃႉယူႇသူဝႃႈ မၼ်းၸႃႉ မၼ်းၸႃႉၼႆဝႃႈ ၵဝ်ၶႃႈႁူႉၼႆႉ ပုၵ်ႉၸႃႉၼႆႉ ပၢင်တၢႆးလႅၼ်ၶႃႈ ပၢင်တၢႆးလႅၼ်ၶႃႈ ပုၵ်ႉၸႃႉ ပုၵ်ႉၸႃႉၼႆႉ ပေႃးမႃး ပႆၸႃႉ ပႆၸႃႉ ဢၼ်သူလၢတ်ႈၼၼ်ႉၵေႃႈ ပႆၸႂ်ႈမဵဝ်း ၵဝ်လၢတ်ႈၸႂ်ႈ ဢီႈသင်လႃႇ လၢတ်ႈတူၺ်းလူး ပုၵ်ႉၸႃႉၼႆႉ ၵူၼ်းလၢင်းႁွင်ႇ ဢၼ်ၼၼ်ႉမၼ်းၼၼ်ႉၼႆႉ ပုၵ်ႉၸႃႉ ပုၵ်ႉၸႃႉ ၵူၼ်းၸဝ်ႈလဵၵ်ႉၸွၵ်းၼႃးၸိူဝ်းၼႆႉ ယိူၼ်ႉလႆႈ ပိူၼ်ႈယွၼ်းႁႃၵေႃႈပၼ် ၵူၼ်းယိူၼ်ႉလႆႈ ပဵၼ်သူႇသူႇမျၢတ်ႈသူႇသူႇၵွင်း ၵေႃႈၶၼ်ႇတီႇပရမ်ႇလီၼႆႉ ပဵၼ်သူႇသူႇမျၢတ်ႈသူႇၵွင်း ဢေႃႈ ၼႆႉၵေႃႈ ၵေႃႈၶႃႈၼေႃႈ ၼႆႉၵေႃႈ ၵေႃႈ ဝၼ်းလူင်းမႃး ၶဝ်ၶိုၼ်ႈမႃးၼွၼ်း ဝၼ်းၼိုင်ႈၶဝ်မႆႈ ၵၢင်ၶိုၼ်းလိၼ်မႃးထႅင်ႈယဝ်ႉ။ တမႃးႁွင်ႉထႅင်ႈ ယၢၵ်ႈယဝ်ႉ ယၢၵ်ႈယဝ်ႉ ယၢၵ်ႈယဝ်ႉ။ ပိူၵ်ႈၵႆႇၵေႃႈမိူဝ်းယၢၵ်ႈယဝ်ႉ ၵမ်းၼႆႉၵေႃႈမိူဝ်းယၢၵ်ႈ ယၢၵ်ႈယၢၵ်ႈၼႆ ၵႃတူဝ်ၼႆႉ ယၢၵ်ႈၶႂ်ႈၵိၼ်မၢၵ်ႇတႃမႂ်း ၶႂ်ႈၵိၼ်မၢၵ်ႇတႃ သူႇသူႇလႄႈ သူႇသူႇပွင်ႇဢိူဝ်ႈ။ ယဝ်ႉ တမႃးၶႂ်ႈၵိၼ်မၢၵ်ႇတႃၵဝ်ယၢင်ႇၼႆ ပေႃးၵဝ်ပၼ်မႂ်းၵိၼ်ပဵၼ်ႁိုဝ် ပေႃးမႂ်းပၼ်ၵဝ်ၵိၼ်ပဵၼ်သူႇသူႇမျႃႉဢိူဝ်ႈ။ ပေႃးပၼ်ၵိၼ်တင်းသွင်ပၼ်ၼေႃႈ သူႇသူႇပွင်ႇဢိူဝ်ႈ။ သူႇသူႇမျႃႉၵေႃႈၶႂ်ႈပဵၼ် သူႇသူႇပွင်ႇၵေႃႈၶႂ်ႈပဵၼ်။ ပေႃးဢမ်ႇပၼ်ၼႆ ဢမ်ႇၸႂ်ႈလႃႈ သူႇသူႇမျႃႉ သူႇသူႇပွင်ႇဢႃႈ ဢမ်ႇၸႂ်ႈ။ ပေႃးဢမ်ႇပၼ်ၼႆ ဢမ်ႇၸႂ်ႈဝႆႉ ဢမ်ႇၸႂ်ႈ သူႇမျႃႉ သူႇသူႇမျႃႉ သူႇသူႇပွင်ႇ။ ၵူၼ်းယွၼ်းၵိၼ်ၼႆႉ ပိူၼ်ႈပၼ်ၵိၼ်လႆႈၼွႆႉ သူႇမျႃႉ သူႇပွင်ႇ ၵေႃႈယွၼ်းၵိၼ်မၢၵ်ႇတႃမႂ်းယဝ်ႉ။ ၵေႃႈတေပၼ်ၵိၼ်ယူႇ ၵေႃႈသူႇမျႃႉ သူႇပွင်ႇ။ ၸိူင်ႉၼႆ တီႈဢမ်ႇလၢတ်ႈမႃးဝႃႈ ပေႃးယိူၼ်ႉလႆႈၼႆ ပဵၼ်သူႇမျႃႉ သူႇပွင်ႇ ပဵၼ်ၶၼ်ႇတီႇပႃႇရမီႇ ပေႃးပိူၼ်ႈယွၼ်းႁဝ်းပၼ်ပိူၼ်ႈၼႆတႄႉ ပဵၼ်ၸဝ်ႈမျၢတ်ႈ ဝၼ်းၼႆႉၵေႃႈ ၶႂ်ႈပဵၼ်ၼႃႇမႂ်း ၵေႃႈလႆႈပၼ်ၵိၼ်တူၺ်းၵႂႃႇ။ မႂ်းပၼ်ၵဝ်ၵိၼ်ႁိုဝ်။ ပၼ်ဢိူဝ်ႈ ပၼ်ဢိူဝ်ႈ မႃးၵိၼ်လႄႈ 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 မႃးၸၢင်ႈၵိၼ်မၢၵ်ႇတႃၵဝ်လႄႈ ၵဝ်ၶႂ်ႈပဵၼ်သူႇမျႃႉ သူႇသူႇပွင်ႇၼႃႇယဝ်ႉ။ ၵၢင်သြႃႇႁဝ်း လူဝ်ႇဝႃႈၵမ်းၼႆႉ တေသၵ်းတီႈၽၢႆႇၶႂႃတႃႉ တႃမၼ်းၸုၵ်း လမ်ၸုၵ်းၶိုၼ်းယဝ်ႉ။ မိုၼ်းၸဝ်ႈလႄႈ မိုၼ်းၸဝ်ႈလႄႈ မၼ်းၸဝ်ႈမႃးမိုၼ်းပၼ်ၵႃၵမ်းၼႆႉ ပေႃးၵႃဢႃႇႁႃႇလဵၼ်ႈထႅင်ႈ လူတ်ႈတၵ်းပႅတ်ႈ။ ယူႇၼႆလႃႈ မိုၼ်းလႄႈ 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 ၸၢင်ႈလႄႈ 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 ပေႃးလူတ်ႈမိုၼ်းတၢႆၼႆ ၵႃပဵၵ်ႉလူတ်ႈတၵ်းပႅတ်ႈ။ ၸၢင်ႈလႄႈ ပဵၼ်လႄႈ မၼ်းၸဝ်ႈမႅၼ်ႈၸွင်ႇၵွင်ႈဢႃႈ မၼ်းၸဝ်ႈၵေႃႈ ၶွၼ်ႇဢီးတင်းႁိူဝ် ၶွၼ်ႇဢီးတင်းတႂ်ႈ တိုၵ်ႉတင်းတၢဝ် တီႈလိင်းတၢဝ် ပဵၼ်တီႈလိင်းတီႈၵဝ်ႇမႃး မၢၵ်ႇတႃပေႃးပဵၼ်ပဵၼ်ပဵၼ်ၵႄႈၼေႃႈ ၵမ်းၼႆႉ တႃၵေႃႈယဵၼ် ၶျၵ်ႉမၢၵ်ႇတႃ ၵႂၢတ်ႇၺွပ်း မၼ်းၼႆႉ လၢၵ်ႈဢွၵ်ႇမႃးယဝ်ႉ ၵမ်းၼႆႉ ဢႃးလူဝ်း ဝႆႉလိူတ်ႈထူၼ်ႈဢွၵ်ႇ ၵမ်းၼႆႉ လိူတ်ႈၵေႃႈလႆလူင်း လႆလူင်း ဢႃးလူဝ်း တေၸဵပ်းလႃႇမႃး ၼႆဝႆႉ တေၸဵပ်းလႃႇ ၵၢင်ၶီႈၼႆႉၶွၼ်ႇ မႃးထႅင်ႈၶွၼ်ႇၼႆႉ မႅၼ်ႈယဝ်ႉ ၵမ်းၼႆႉၼေႃႈ မႅၼ်ႈယဝ်ႉ မႅၼ်ႈယဝ်ႉ ဢႃးလူဝ်း ယႃႇဝႃႈတေမႅၼ်ႈ မၢၵ်ႇတႃၵေႃႈ ပႆႇမီးလႃႇ မႃးထႅင်ႈၶွၼ်ႇၼႆႉ မႃးထႅင်ႈၶွၼ်ႇၼႆႉ ႁၢႆႉ ၵမ်းၼႆႉ တေၸႂ်ႈမႅၼ်ႈယဝ်ႉ မႂ်းၼေႃႈ မႅၼ်ႈယဝ်ႉ သူႇတေႃႇၵွင်ႈၵေႃႈ မႂ်းၼေႃႈ လူဝ်ႇပဵၼ်သူႇတေႃႇၵွင်ႈ မႂ်းၼေႃႈ သူႇတေႃႇၵွင်ႈ မိုဝ်းၼႆႉ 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 ဢလူဝ်း တေၶွၼ်ႇလႆႈဝႃႈလီလႃႇ ၵမ်းၼႆႉ လႆႈယဝ်ႉ လႆႈယဝ်ႉ မိုဝ်းၸႃႉၵၢင် ပဵၵ်ႉထႅင်ႈလၵ်းပႅတ်ႈ မၼ်းၸဝ်ႈၵေႃႈ မႃးတိုၵ်းၼင်တႃ တၢင်းၼိူဝ် လူၺ်ႈၸၢင်ႈ ဝႃႈတေပဵၼ်ၸိူင်ႉၼႆဝႆႉ ၵၢင်ဢဝ်သၵ်းၵႂၢတ်ႇၺွပ်း ဢဝ်ဢွၵ်ႇမႃးလႄႈဝႆႉ မႃးၸီႇယဝ်ႉ ၵွင်ႈဢႃႈ ၵမ်းၼႆႉ ၵွင်ႈဢဝ် ၵွင်ႈလႃႈ မႂ်းပႆႇတၼ်းၵွင်ႈၵၼ်မႃးၵွၼ်ႇ ၵွင်ႈဢဝ်ယဝ်ႉမႂ်းတႄႉ ၵိၼ်ယဝ်ႉ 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 ၵၢင်ဢဝ်ၵိၼ်မၢၵ်ႇတႃမၼ်းပဵၼ်သွင်ၶွၼ်ႇယဝ်ႉ ၵမ်းၼႆႉ လိူတ်ႈလႆလူင်း လႆလူင်း ဢဝ်မႂ်း ၵၢင်ဢဝ်ၵိၼ်ယူႇ မႂ်းႁူႉယဝ်ႉ ၵႂႃႇယူႇ ယူႇႁူႉဢွင်ႇယဝ်ႉမႂ်း ဢွင်ႇယဝ်ႉ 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 လႄႈဝႃႈ မႂ်းတေဢွင်ႇၵႂႃႇ ၼႆဝႃႈ ၵဝ်ၵူၺ်း ယႃႇဝႃႈၼႆႉ မၢၵ်ႇတႃၵေႃႈ ပၼ်ႇၼႆႉဝႆႉ ယႃႇဝႃႈ ၵွင်ႈလွၵ်းတႃဢဝ် မၢၵ်ႇတႃဢမ်ႇလွင်ႈ ၵွင်ႈၼႆႉ ၵွင်ႈယၢင်ႇၼႆ ၵဝ်ၵူၺ်း လိူဝ်ပဵၼ်ၼၢႆးမႃးၵွင်ႈ ၵေႃႈတေဢွင်ႇၼႃႇ ဢဝ်လႄႈ ၵၢင်ဢဝ်ယိပ်းၵႂႃႇလႄႈဝႃႈ ဢမ်ႇၸၢင်ႈတူၺ်းၸၢင်ႈၼိုင် ယႃႇလႆႈလၵ်းၵိၼ်ၽီလႄႈဝႃႈ လူဝ်ႇဢူႈမီး လၵ်းၵိၼ်ၽီလႄႈ ၵမ်းၼႆႉ ဝႆႉၼႃႇယဝ်ႉ ၵမ်းၼႆႉ တပႄးၵေႃႈ ၶပ်ႉၶပ်ႉ ၶိတ်ႉၶိတ်ႉ ၶျူဝ်ႉၶျူဝ်ႉ ၶျႃႉၶျႃႉ လူင်းမႃး ၵမ်းၼႆႉ ပေႃးၽႅဝ်မႃးလႄႈ ၶဝ်ၸိူဝ်းၼႆႉ ၶဝ်ၸိူဝ်းၼႆႉ ၵဝ်ၺႃးယဝ်ႉယဝ်ႉ ပုၵ်ႉၸႃႉၼေႃႈ ၺႃးယဝ်ႉယဝ်ႉ ဢၵျေႃးပဵၼ်သုၵ်ႉၵႃႇ လူင်းမႃးၸၵ်းတႃၵဝ်လူး ပုၵ်ႉၸႃႉ ပုၵ်ႉၸႃႉၼေႃႈ ၸဵပ်းၵျႃႉ ပုၵ်ႉၵႂႃႇသွင်ၵမ်းဝႆႉၵဝ် ၸဵပ်းၵႂႃႇ ၸဵပ်းၵႂႃႇ ၸိူဝ်းၼႆႉ ယႃႇမႃးၸၵ်းၵဝ်ၼႆႉ ယႃႇမႃးၸီႉၵဝ်ၼႆႉ တႃတႄႉၼႆႉ ၵႃႇမၸၵ်ႉၵႃႇ ၸဝ်ႈၶုၼ်ၽူႈဝႆႈဢေႃႈ ပႃႇၵႃႇၶမ်းၸၢႆးတင်းလၢႆ ဢမ်ႇတၢႆလႆႈ ၵိုတ်းလႆႈဢိတ်းဢိတ်းဢေႃႈ။ ၵွပ်ႈပိူဝ်ႈမၢၵ်ႇတႃလႆႈၵႅၼ်ႇ ၸဵတ်းၸဵတ်းၵႃႈလႆႈဢဝ်ၵႂႃႇယဝ်ႉ။ ၵမ်းၼႆႉ တုၵ်ႉၶၸႃႇရိယႃႇ တုၵ်ႉၶၼႂ်းပႃႇ ၵဝ်ၼႆႉ ၸၢင်ႈပဵၼ်ၼႂ်းၸဝ်ႈမဝ်း ၵွပ်ႈတႃႇလႆႈႁၢမ်ႈ လႆႈႁၢမ်ႈလုၵ်ႈမိူင်းၵွၼ်ႇ ႁႃပဵၼ်တႃႇတႃႇသွင်တႃႇ လူမူၼ်းမူၼ်း ဢဝ်ၵႂႃႇတီႈၼႆႈ ႁႃးလူဝ်ႇႁဵတ်းၵၢၼ် ႁဝ်းႁဵတ်းၵၢၼ် ၵႃႈပဵၼ်ၵၢၼ် ၸႂ်ႉၵႃႈၵၢၼ်ၼႆႉ ႁဝ်းယၢမ်ႈႁဵတ်းသိုဝ်ႈသိုဝ်ႈ ယၢမ်ႈၵႂႃႇလူၺ်ႈ မႃးဢဝ်တႃၵူၼ်းႁဝ်း ၵူႈဝၼ်းႁဵတ်းႁဝ်းလႆႈၼႆႉ မႃးတွတ်ႇဢဝ်တႃၵူၼ်းႁဝ်း ႁၢႆႉႁဝ်းလႆႈၼႆႉ ဢမ်ႇလူဝ်ႇႁဵတ်းၶဝ်ၸိူဝ်းၼႆႉ ၶဝ်ၸိူဝ်းၼႆႉ ၵႃႈတူၼ်မႃးၵိၼ်ၼႆႉ တူဝ်လဵဝ်ၵူၺ်း သမ်ႉတေဢဝ်ပိူၼ်ႈတၢႆ ဢၼ်ပႃႇဢၼ်ႁဵဝ်ႈၼႆႉတႄႉ တီႈပႃႇၵႃႈဢၵုသလႃႇ ၸိူဝ်းၼၼ်ႉ ႁဝ်းၺႃးၼမ်ၼမ်ယဝ်ႉ။ ႁဝ်းတေၵႂႃႇၺႃးတူၼ် သၵ်းႁိုင်ၺႃးဝၼ်း ႁဝ်းလမ်ႇလမ်လႆႈ ဢမ်ႇလူဝ်ႇဢဝ် မႃးလေႃးတၢႆ မႃးလေႃးတၢႆ တိုဝ်းမႄႈမၼ်းၵႃႈ တိုဝ်းမႄႈမၼ်းၵႃႈ ဝႃႈၼႆ ဢဝ်လူး ၸၢႆးယူႇလႄႈ မိူဝ်ႈၼႆႉ မၼ်းၸဝ်ႈၵေႃႈ တေႃႇလၢတ်ႈပၼ် တပႄးမၼ်း သူၸူးၵၼ်မိူဝ်းလႃႈ သူၸူးၵၼ်မိူဝ်းလႃႈ မိူဝ်းတၢင်းဝၢၼ်ႈတၢင်းမိူင်းသူၼႆႉလႃႈ မိူဝ်းတၢင်းၼွင်တၢင်းလင်သူၼႆႉလႃႈ ၵဝ်တႄႉ ၵဝ်တႄႉ ဢမ်ႇၸၢင်ႈၵႂႃႇယဝ်ႉ တႃႇၵမ်ႇမွတ်ႇယဝ်ႉယဝ်ႉ တႃႇမွၵ်ႇမီးယိင်းၶဝ်ၸိူဝ်းၼၼ်ႉ ၸူးၵၼ်မိူဝ်းလႃႈ ဝႃႈၼႆၵမ်းၼႆႉ ၶဝ်ပွတ်းလူင်းၵႂႃႇမႂ်ႇ ၼွင်ႉၶဝ်ၸိူဝ်းၼႆႉ ဢေႃႈ ဢီႈသင်ၶႃႈ ဢီႈသင်ၶႃႈ ၸဝ်ႈၶုၼ်ႁဝ်းၼႆႉ တႃမၼ်းမွတ်ႇယဝ်ႉယဝ်ႉ ၵႃႈတွတ်ႇဢဝ်ၵႂႃႇ တႃမၼ်းႁၢႆယဝ်ႉယဝ်ႉ တႃမၼ်းၼၼ်ႉမီးယဝ်ႉ ၵွႆးၵႃႈ ၸဝ်ႈမိူဝ်းဝႃႈ သုင်ယိင်းယႂ်ႇတေဝႃႈ မိူဝ်းယိင်းၸိုင်ဝႃႈ ဢလူဝ်း ၵဝ်ၵႂႃႇၸႂ်ႉပေႃးၼၼ်ႉ ၵဝ်ၵႂႃႇၸႂ်ႉပေႃးၼၼ်ႉ ယိင်းၶႃႈပၢၵ်ႇ ၶႃႈမွင်မႃး ၶႃႈၽုၺ်ႇမႃး ၵေႃႈပႆ မႃးၽႅဝ်မၼ်းၸဝ်ႈမႃးႁၢႆ တေႃႇမၼ်းၸဝ်ႈၵမ်းၼႆႉ ၼၢင်းၶဝ်တင်းသဵင်ႈ မိူဝ်းလႃႈ ဢွၼ်ၵၼ်မိူဝ်းလႃႈ ႁဝ်းပီႈၶုၼ်ႁေႃၶမ်း တေႃႇၽူႈလူႇလႆႈတႄႉ မီးတၢႆယဝ်ႉ မီးတၢႆယဝ်ႉ ၵမ်းၼႆႉ မီးတီႈၶွင်ဝႃႈမႂ်ႇ ၵွၼ်ႇၸၢႆးၶႂ်ႈမိူဝ်း မိူဝ်းတႃႉ ၸဝ်ႈၼၢင်းယိင်း ၵိူဝ်းပွၵ်ႈပဵၼ်ဝႃႈ ႁဝ်းၶႃႈၼၢင်းယိင်းၼႆႉ ဢၢႆပိူၼ်ႈဢမၢတ်ႈ ႁႂ်ႈတၢင်းၶိုၼ်းမိူဝ်း ၵွပ်ႈပိူဝ်ႈဢၢင်ႈသေမိူင်းမႂ်ႇဝၢၼ်ႈမႂ်ႇ ၸႂ်ယႂ်ႇပႃႈၼႃႈ သမႃႇၵႃႇၵဵၼ်ႇသတ်ႉတႃႇၼႆႉ ပေႃးတၢႆၵေႃႈတၢႆၸွမ်းၵၼ် ပေႃးလဵၵ်ႉပေႃးလဵၵ်ႉၸွမ်းၵၼ် ၵႃႈတႃပိမ်ႇႁၼ် ၵႃႈပိမ်ႇပႆႇတၢႆ ႁေမိူဝ်းလႃးလႃး ၼႂ်းပီဝၼ်းၵႃႈ သႅင်လီၼၢင်းမျႃး လႆႈယူႇၶၢင်ႈၽႃႈၶႅၼ်ၸဝ်ႈ ႁဝ်းၶႃႈတႅမ်ႈမိူဝ်းပွၵ်ႈတၢင်းလွင်ႈ ၵမ်ႇမၽွင်ႈၶႂ်ႈမိူဝ်းၵေႃႈမိူဝ်းၶႃႈ ၸိူဝ်းၸၢၵ်ႈၶုၼ်တီႈတၢင်းသဵင်ႈ ၶႂ်ႈမိူဝ်းၵေႃႈမိူဝ်းလႃႈ ပေႃးဢမ်ႇလိုမ်းသူၼႆႉသူၸဝ်ႈ ပေႃးဢမ်ႇလိုမ်းပေႃႈမႄႈၵူၼ်းထဝ်ႈ ပေႃးဢမ်ႇလိုမ်းသူသူၸဝ်ႈၼႆၵေႃႈမိူဝ်းလႃႈ ၵွႆးၶဝ်ႈၼွၵ်ႈတၢင်းသဵင်ႈ ၶိုၼ်းပႆၵႃႈၼႆႉ ၵွတ်ႇႁူဝ်ႁႂ်ႈၸွမ်းၸဝ်ႈၶုၼ်ၸဝ်ႈ ပဵၼ်ၸိူဝ်းၵေႃႈ ၶပ်ႉဢုပ်ႇၶပ်ႉဢုပ်ႇ ၼမ်ႉတႃယွၼ်ႉၵၼ်ယဝ်ႉ။ ၵူၼ်းၸၢႆးတႄႉ ၶႂ်ႈမိူဝ်းမိူဝ်းလႃႈ ႁဝ်းၼၢင်းယိင်းၼႆႉ တေသီႇလီယႂ်ႇၼႃႇ ၶႃႈႁတ်းမိူဝ်းၶႃႈ ပဵၼ်ႁိုဝ်ၵေႃႈ ၶၢမ်ႇတၢႆၶႃႈယဝ်ႉ ၶႂ်ႈၶၢမ်ႇတၢႆၶႃႈယဝ်ႉ။ ႁွင်ႉႁွင်ႉႁႆႈႁႆႈ ႁွင်ႉႁွင်ႉႁႆႈႁႆႈ ၵမ်းၼႆႉ ယိင်းႁွင်ႉႁႆႈ တွၼ်ႈၼႆႉ မိူဝ်း မိူဝ်း ၶဝ်ၵေႃႈမိူဝ်းၸႃႉဢေႈ မိူဝ်း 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 ၶဝ်ၵေႃႈမႃးမိူဝ်း ၶဝ်ၵေႃႈမႃးမိူဝ်း ဢဝ်တၢႆၵေႃႈမိူဝ်း ၶဝ်ၵေႃႈ ၵႃႈတီႈႁိုဝ်မၼ်းပဵၼ်ၼႃႇ တွၼ်ႈယိင်းၼၼ်ႉပဵၼ်လႆႈ မၼ်းၵေႃႈပဵၼ်လႆႈတီႈႁိုဝ် ယိင်းႁႆႈ ၶဝ်ၵေႃႈႁႆႈ ၼၼ်ႉလႄႈ ၶဝ်ၵေႃႈႁႆႈ ဝႃႈ ၶဝ်ၵေႃႈႁႆႈ ၶဝ်ၵေႃႈဝႃႈ တေလၢႆမၢၵ်ႇတႃၸဝ်ႈၶုၼ်ႁဝ်းၼႃႇ ၵမ်းၼၼ်ႉ မီးၵေႃႉဢၼ်ၵႂႃႇလွႆးလွႆး တူဝ်ၵႂႃႇမႃးသပ်းတႃၶုၼ်ႁဝ်း ၵႅၼ်ႇပဵၼ်ႁွႆးမိူဝ်းဢွၵ်ႇလိူတ်ႈ မိူဝ်ႈဝၼ်းဝႃႈဝၼ်းၸိူၼ်း မၢၵ်ႇတႃၸဝ်ႈၶုၼ်ႁဝ်းလႅင်းပၢင်ႇ မိူဝ်ႈၼႆႉ မၢၵ်ႇတႃၸဝ်ႈၶိုၼ်းၽၢင်လဵဝ် ၶိုၼ်းဢၶႂၢင်မၼ်းလၢႆ ၸဝ်ႈၶုၼ်ၶွႆႈ ၵႅၼ်ႇ ၸဝ်ႈၶုၼ် တႃမွတ်ႇၵေႃႈ ၵႅၼ်ႇသေလၢႆ ၵမ်းၼႆႉ တီႈႁိုဝ်ၼွၼ်းၼွၼ်း ပၼ်ႁဝ်းတၼ်းသဝ်း ပႃႇၶိူဝ်းဝႆႉၵႃႈၼႆႉ မီးႁႆႈႁဝ်းၵေႃႈ ၽွမ်ႉၵၼ်ႁႆႈ ၼႆဝႃႈၵမ်းၼႆႉ ၵမ်းၵူၼ်းၸၢႆးႁႆႈဝႃႈၼႆလႄႈ ယဝ်ႉ မီးယိင်းၶဝ်သမ်ႉႁႆႈဝႃႈၼႆ ၸိုင်ၶဝ်ဝႃႈ သေလၢႆယဝ်ႉ သေလၢႆ ၶီႈၸႂ်တၢင်ႇယဝ်ႉ ၵမ်းၼႆႉ ပဵၼ်ပၢင်လႅင်းဝၼ်းယဝ်ႉ ဢမ်ႇၸၢင်ႈသေမိူင်းမူၼ်း တၼ်းလႂ်လႄႈ ပဵၼ်တၼ်းၸႂ်မဝ်းမဵင်း ၼၢင်းယိင်းပွႆႇၶီႈဝႃႈၶီႈ ၼႂ်းပီဝၼ်းၶိုၼ်း ယႃႉၵူႈလုၵ်ႈၵူႈၶိုၼ်းတူၵ်းလႆႈၼႆႉ ဢမ်ႇၵိုင်ႇၵၼ်မႃး ၵႃႈယၢၼ်တီႈမိူင်းႁဝ်း ဢၢင်ႈမႃးတၼ်း ဢၢင်ႈမႃးမႄးသေတၼ်းသဝ်း ၵေႃႈဝႃႈ မိူင်းဝၢၼ်ႈမိူင်းၵႃႈတင်းလၢႆ ပီႈဢိူၺ်ၼေႃႈၼေႃႈ ပီႈဢိူၺ်ၼေႃႈၼေႃႈ ၵေႃႈယွမ်းတူၺ်း မၢၵ်ႇတႃပီႈဢဝ်ႁၢႆတႄႉ သေလၢႆလႄႈ လၢၵ်ႈမဝ်ၼႃႇ လၢၵ်ႈမဝ်တၢၼ်ႇဝႃႈ ပီႈဢိူၺ်ၼေႃႈၼေႃႈ တေမီးၽူႈလွၼ်ႉႁဝ်း ထဝ်ႈသေၼႂ်းတေႃႇ ၵေႃႈတင်ႈဝၢၼ်ႈမိူင်းလူင် သတ်ႉတႃႇႁဝ်းႁိူၼ်းႁွင်ႇ သတ်ႉတႃႇႁဝ်းႁိူၼ်းႁွင်ႇ တေမႄးတင်ႈမႅင်ႇငၢၼ်း လႄႈ ၸဝ်ႈပဵၼ်ၸဝ်ႈဢိူၺ်း ဝႃႈၵႃႈတီႈဝႃႈ ၶႃႈၸူဝ်ႈမဵဝ်းၼၼ်ႉ ၵႂၢမ်းတၢင်းၸိူဝ်းၸဝ်ႈ ၶႅၼ်းၼႃႇ ၸဝ်ႈၸဝ်ႈမႃးၸွမ်းထွၵ်ႈ ယွၵ်ႇဢဝ်ပၼ် ၸဝ်ႈပီႈ ၶဝ်လႆႈႁူႉႁၢင်ႈ ၵႃႇယၶၼ်ႇထႃႇ ၶဝ်လႆႈမီးတႃၵႂႃႇပၼ်ၼႃႈ ၼင်ႇၵႃႈလၢႆတၢၼ်ႇ ၵူႈသူႁဝ်းၸွမ်းၽၢၼ်ႇ ပၼ်ပီဝၼ်းငၢႆႈ ၸၢႆးပီဝႃႈ ဢုႁူဝ်ၸွမ်း မၢၵ်ႇတႃလႆႈဢၢႆၵႃႈ ပီႈမၼ်းသုင် မီးယိင်းႁႆႈ ၸိူင်ႉၼႆမႆႈ ၸီႉၸူၼ်ၽူႈဢၼ်လွၵ်ႇၵုမ်းၵၼ်ၶူဝ်းၵေႃႈ လႆႈၶေႃႈႁႆႈၼႃႇမႆႈ ၵမ်းၼႆႉ ၽီမႆႈၽီၸွၵ်ႇ ဢမ်ႇလၵ်ႉၼႆ မိူဝ်ႈလႃႈ ၸႂ်ၸူၵ်ႈၵပ်းလၢဝ်ႇ လႄႈ ပႃးၵူၼ်းၼႆႉ ၵႅမ်ႈမႃးထၢမ် ၸီႉဝႆႉထၢမ်ၸဝ်ႈၶဝ် ယိၼ်းဢွၵ်ႇၵမ်းၼႆႉ ယိင်းၼႆႉ ႁႂ်ႈလႆႈလၵ်ႉလႆႈၸိုင်ၶဝ်ၼႃႇ ၵမ်းၼႆႉ မႃးမွၵ်ႇၸဝ်ႈသိၵျႃးၼႆဝႃႈ ၽီမႆႈၽီၸွၵ်ႇဝႃႈ ၽီမႆႈၽီၸွၵ်ႇ မႃးမွၵ်ႇၸဝ်ႈသိၵျႃးၵမ်းၼႆႉ သိၵျႃးၵေႃႈ မႆႈမႆႈလိူဝ်လိူဝ်ၸဵင်ႇဢဝ်လႆႈ ဝႃႈၼႆဝႃႈ ဢဝ်မႆႈမႆႈလိူဝ်လိူဝ်ၼႆႉ ၵႂႃႇမိူဝ်းမိူင်းၽူးၵၢင်ႁႂ်ႈ မိူဝ်းၵႃႈလႃႈ မိူဝ်းဝႆးဝႆးၵႃႈလႃႈၸဝ်ႈ မီး 500 ၵူၼ်းၸၢႆး 500 မႃးႁႂ်ႈတၢၵ်ႇမၢၵ်ႇတၢၵ်ႇၶဝ် ပေႃးယၢင်ႇၸိုင် ယိင်းႁႂ်ႈၸိုင်ႁႂ်ႈဢဝ် ၸဝ်ႈၶုၼ်ၶဝ်ဢွၼ်ၵၼ်မႃးၼၼ်ႉ ၵႂႃႇမႃးသၵ်းဢဝ်တၢင်းၵႂႃႇၶႃႈ ၵႂႃႇမႃးသၵ်းဢဝ်တၢင်းၵႂႃႇၶႃႈ ၸႂ်ႈ ၼၼ်ႉပဵၼ်ထမ်ႇမတႃႇရ လုၵ်ႈၶိင်းၵူႈၶႃႈ လႆႈၸိၵ်းမိူင်းၽွင်းမႃးဝၢတ်ႈပီႇၼႆႉ ၵွၼ်ႇလူးယႃပၼ်ၵွၼ်ႇ ပေႃးၼႆ ၶုၼ်ၸိူဝ်းၸၢင်ႈလူင်းမႃးၵမ်းၼႆႉ ပေႃးလူင်းမႃးယဝ်ႉၼႆၵေႃႈ ၸွင်ႇၽၢၼ်ႇႁဵတ်းၽီၽၢႆးလူင်းမႃးၵမ်းၼႆႉ မႃးၽီၽၢႆးလူင်းမႃး ဝႆႉမႃးဝုၼ်ႉဝုၼ်ႉ ဝႆႉၵူၼ်းၸၢႆးႁၼ် ၸဝ်ႈယၢင်ႇမႃးၶႃႈ ၸဝ်ႈ လုၵ်ႉတူၺ်းၶႃႈလူး ၵမ်ႈႁၢၼ်ၶဝ်ၸိူဝ်းၼႆႉ တူၺ်းၶႃႈ တူၺ်းၶႃႈလႆႈ ၵမ်ႈႁၢၼ်ၶဝ်ၸိူဝ်းၼႆႉ ဢလူဝ်း လီၵူဝ်ၼႃႇၶႃႈ လီၵူဝ်ၼႃႇၶႃႈ ၵမ်ႈၽွင်ႈလၢၵ်ႈၽႃႉ ၵမ်ႈၽွင်ႈလၢၵ်ႈၽႃႉ ၵမ်းၼႆႉ မီးၵူၼ်းၼင်ႈပဵၼ်မူႇလူင်ဝႆႉဢေႃႈ ၵူၼ်းၸၢႆးၵူဝ်ၵူဝ်ၼေႃႈ ၵမ်းၼႆႉ ပၢႆႈၶိုၼ်ႈမႆႈၵေႃႈမီး ၶီႈတၼ်ၵေႃႈမီးလူးမႃး ၸၢႆးဢိူၺ်း ၸၢႆးဢိူၺ်း ၵမ်းၼႆႉ ဢၼ်ပၢႆႈမူၵ်ႉၵေႃႈမီး ၵမ်းၼႆႉ မီးယိင်းလဵင်ႉပၢႆႈ မီးယိင်းၼင်ႈၶႅၼ်ႇၸႂ်မႆႈ မၼ်းတေမႃး ယိင်းယၢင်ႇၼႆမႆႈ မႃး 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 မႃးလႄႈဢေႃႈ တၢင်းၵိၼ်ၵဝ်ပေႃႇ တၢင်းၵိၼ်ၵဝ်ပေႃႇ ၼႆႉ မီးယိင်းၵေႃႈမီး ၵူၼ်းၸၢႆးၵေႃႈ ၼဝ်ႈသၼ်ႇၶီႇၼႆႉမူတ်းဢေႃႈ။ မႂ်းပဵၼ်မဵဝ်းသင်ဢႃႈ မႂ်းပဵၼ်မဵဝ်းသင်ဢႃႈ ၵူၼ်းၸၢႆးမၼ်းၼႆႉ ဢူဝ်ႈ မဵဝ်းၽၢႆး မဵဝ်းၽၢႆး ၵိၼ်ၵူၼ်းၸၢႆး ၵိၼ်မႄႈယိင်းဢေႃႈ ၵေႃႈလႆႈ ဢႃႈ ၵူၼ်းၼၼ်ႉၸဝ်ႈ ၵူၼ်းၼၼ်ႉၸဝ်ႈ ၵိၼ်ၵူၼ်းၸၢႆး ၵိၼ်မႄႈယိင်း ၸႃႉလႆႈၸႃႉၶႃႈ ၵူၼ်းၸၢႆးၵေႃႈ ယွၼ်းၵိၼ်ၵူၼ်းတႃမွတ်ႇၼႆႉ မႃးၵေႃႈ ၵိၼ်ၵူၼ်းတႃမွတ်ႇၼႆႉ ဢၼ်ၵူၼ်းၸၢႆးတႄႉ ပႆႇတၵ်ႉၶိုင်ၵၼ်မႃး မႄႈယိင်းဝႃႈ ဢမ်ႇပၼ် ဢမ်ႇပၼ် ႁဝ်းဢမ်ႇပၼ် ႁဝ်းဢမ်ႇပၼ် ဢွၼ်ၵၼ်မႃးပႃးၵၼ် ၸဝ်ႈၽူႈၶၢႆးထဝ်ႈ ၶႂ်ႈၵိၼ်ၵေႃႈၵိၼ် ႁဝ်းၶႃႈဢမ်ႇတၢင်းလႃႈ ၵိၼ်ႁဝ်းၶႃႈဢမ်ႇတၢင်းလႃႈ ႁဝ်းၶႃႈဢမ်ႇပၼ်ၶႃႈ ယွၵ်ႇၵူၼ်းၸၢႆးၼႃႇဝႃႈ ၵိၼ်ပႃးၽွင်ႈ ၵိၼ်ပႃးၽွင်ႈ ႁဝ်းၵေႃႈဢမ်ႇပၼ်ၶဝ် ႁဝ်းၵေႃႈဢမ်ႇပၼ်ၶဝ် ဢဝ်ၼႆမႆႈ ႁဝ်းၵေႃႈဢမ်ႇပၼ်ၶဝ် ႁဝ်းၵေႃႈဢမ်ႇပၼ်ၶဝ် ဝႃႈၼႆမႆႈ ယဝ်ႉ ဢၼ်လွင်ႈၵေႃႈ သမ်ႉဝႃႈမႆႈၼေႃႈ။ ယႃႇပေၵိၼ်ၸိူဝ်းၶဝ် ၶုၼ်ၸၢႆးၼၢင်းယိင်း လႆႈသုမ်းၶိင်းၶၼ်ၶႂႃႇ ပေႃးၵိၼ်ၵေႃႈၵိၼ်ၶဝ်ၵေႃႈ တႃမွတ်ႇတုၵ်ႉၶ တႃႇလိၵ်ႈတႃႇ တႃလႆႈႁႃ တႃလႆႈႁၼ်ႁၢမ်း ဢၼ်ၼႆႉ ယႃႇပေၵိၼ်ပိူၼ်ႈ ပိူၼ်ႈမီးပေႃႈမီးမႄႈ ယူႇၵႄႈၽွမ်ႉ မႃးဝႃႈတီႈဝဵင်းလူင် ဝႆႉၵႃႈမႃးၵိၼ်ၶိင်းၵဝ် တႃလပ်းတႃမွတ်ႇတႃႁၢႆ ၼႂ်းသၢႆဝၼ်းလႅင်း ၵႅၼ်ႇၶျႃးပုင်ၵၼ်ၼႆႉ ထုၵ်ႇလႆႈသႂ်ႇသႂ်ႇ မိူဝ်ႈၵဝ်ၵိၼ်တႃႇၽၢႆထဝ်ႈၸဝ်ႈ ၸဝ်ႈယႂ်ႇဝၼ်းၶဝ်ၶမ်ႈပၼ်ၵိၼ်ၶႃႈ ပေႃးၵိၼ်ၵိၼ်ႁဝ်းၶႃႈၼႆႉ ႁဝ်းၶႃႈၼႆႉ ၸၢင်ႈဢၢႆပိူၼ်ႈ ၸဝ်ႈတႄႉ ၸၢင်ႈဢၢႆပိူၼ်ႈလူင် ၸဝ်ႈတႄႉ တၢႆၵေႃႈတၢႆၼႂ်းထိူၼ်ႇၼႂ်းၶိူဝ်း ၸဝ်ႈတႃႇတေမိူဝ်းၼႆႉၶႃႈလူး။ ႁဝ်းၶႃႈၼႆႉ ပေႃးဢမ်ႇၵိၼ်တၢႆတႄႉ ႁဝ်းၶႃႈတေၶိုၼ်းမိူဝ်း ႁဝ်းၶႃႈဢၢႆပိူၼ်ႈၼႃႇ ၵိၼ်ႁဝ်းၶႃႈလႄႈ ပီႈၽၢႆးလူင်ဢိူၺ်း ၵိၼ်ႁဝ်းၶႃႈလႄႈ။ ၶဝ်ၵေႃႈဝႃႈ ဢမ်ႇပၼ်ၽႂ်ၵိၼ်ၽႂ်ၵေႃႈလႆႈ။ ၽၢႆးလူင်သမ်ႉဝႃႈ ၼႆတႄႉ ပေႃးသူႁၵ်ႉၵၼ်တၢၼ်ႇၼၼ်ႉၵေႃႈ ၵေႃႈၸူမ်းယွၼ်ႉသူယဝ်ႉ သူႁၵ်ႉၵၼ်ၼႃႇ။ ဢေႃႈ ႁၵ်ႉဢေႃႈ ပဵၼ်ငဝ်ႈပဵၼ်ႁူဝ်ၶႃႈဢေႃႈၼႆ ပဵၼ်ငဝ်ႈပဵၼ်ငုၼ်းႁဝ်းၶႃႈယဝ်ႉၼႆ ဢမ်ႇပၼ်ၵိၼ်ၶႃႈ။ ၵူၼ်းၸၢႆးၼႆႉ သူဝႃႈလႃႇ ဢေႃႈ ပဵၼ်ငဝ်ႈၶႃႈ ၸူဝ်ႈၶႃႈမႃးၶႃႈ။ ႁဝ်းၶႃႈ ၵူၼ်းၸၢႆးတင်းသဵင်ႈၵေႃႈ ဢမ်ႇပၼ်ၵိၼ်ဢေႃႈၶႃႈ။ ဢေႃႈ ႁဝ်းၶႃႈ ၼၢင်းယိင်းၼၢင်းမူၼ်းၵေႃႈ ဢမ်ႇပၼ်ၵိၼ်ၶႃႈ။ ပေႃးသူဢမ်ႇပၼ်ၵိၼ်မႃးၵေႃႈ ယႃပၼ်သူ ပေႃးယႃပၼ်သူ ပၼ်ၶီႈၵျႃး သူပၼ်ၶီႈၵျႃး သူမေႃးၼႃႇလႄႈ ၶဝ်ၼွၼ်းလပ်း ၽီမေႃးဝႃႈၶွင်ၶဝ်။ မႃး မႃး ၶီႈၵျႃး တေႃႇဢဝ်တႃသႅင် တေႃႇဢဝ်သႅင်မႃးသႂ်ႇပၼ်တႃမၼ်းဝႆႉ။ ပေႃးမႃးသႂ်ႇပၼ်တႃ ယႃႇႁႂ်ႈၵဝ်ပၢၵ်ႇၵူႈၼႆႉ လဵၵ်ႉတူၺ်းလွႆ ပေႃးပွင်ႇဢဝ်မႆႈ မၼ်းဢွၵ်ႇၵႂႃႇၵႄႈၵျႃး ၶဝ်ႁႂ်ႈဢွၵ်ႇမႃး။ ၵမ်းၼႆႉၵေႃႈ ပဵၼ်ၸဝ်ႈၶုၼ်တႃသႅင် လႆႈတႃသႅင်မိူၼ်ၵၼ်။ ဢလွင်းၸဝ်ႈၵူႈပွၵ်ႈတႄႉ ၶွင်တႃပိူၼ်ႈမွတ်ႇ မၼ်းမီး မၼ်းမီးၵူၼ်းၸၢႆးႁႆႈၸွမ်းၼႃႇ မၼ်းၸင်ႇၸၢင်ႈလႅင်းၶိုၼ်းၼႃႇ။ မၼ်းမွတ်ႇမိူဝ်ႈလဵဝ်ၼႆႉ မီးၽႂ်ႁႆႈၸွမ်းမၼ်းၼႃႇ။ မၼ်းၸင်ႇၸၢင်ႈလႅင်း မၼ်းၸင်ႇၸၢင်ႈလႅင်း။ မၼ်းၵူႈပွၵ်ႈလႆႈ။ ၼႆႉၵေႃႈ ပဵၼ်ၸဝ်ႈတႃသႅင်ၵေႃႈ ၵမ်းၼႆႉ ၶီႈၵျႃးၸွင်ႇမႃးလၢတ်ႈၼႄ ၼႆဝႃႈၼေႃႈ။ ပႃႇရဝိပႃႇၵၵုသလႃႇ ပႃႇရဝိပႃႇၵၵုသလႃႇ လႅင်းပဵၼ် ၼႆဝႃႈ။ ဢေႃႈ ပႃးလူၺ်ႈဝူတ်ႉထင်ႇၶႃႈ ဝႃႈတီႈၶုၼ်သီၶီႈၵျႃး ၸဝ်ႈပႃးၼၢင်းၽႃႉ ၼွၼ်းလၢတ်ႈပၼ်ၵူၼ်းတႃႇၵွၼ်ႇ ပီႈဝူတ်ႉထင်ႇလႄႈ ဝိပႃႇၵၵုသလႃႇ ၼၵ်းၼႃ ပူၼ်ႉၸိုင်ႈတီႈမၵ်းမွၼ်ႇ မႃးၼႂ်းၽေႃႇတႅၼ်းၼႆၼေႃႈဝႃႈ။ ၸၢတ်ႈၵွၼ်ႇသူ မီးယိင်း 500 ၵူၼ်းၸၢႆး 500 ဢၢႆႈၼႆႉ ပဵၼ်ၵူၼ်းဢွၼ်ႁူဝ်လူလၢင်းသူလႄႈ သူဢွၼ်ၵၼ်ပဵၼ်လွၼ်ႉလဵင်ႉဝူဝ်း ပၢႆးၸွမ်းၵၼ် ပဵၼ်မိူဝ်ႈၸၢတ်ႈၵွၼ်ႇသူပွၵ်ႈၼိုင်ႈ။ ၵူၺ်းၵႃႈ ၵမ်းၼႆႉ ထိုင်မႃးလိူၼ်မူၼ်း သူသမ်ႉဢွၼ်ၵၼ်မိူဝ်းၵျွင်း ႁႂ်ႈတင်းၵွင်တင်းမွင်း ႁႂ်ႈလႆႈမိူဝ်းၵျွင်း သူပဵၼ်လွၼ်ႉၸၢႆးဢွၼ်ၵေႃႉၼိုင်ႈၵဝ်ႇ။ ၵမ်းၼႆႉ ၶဵတ်ႇတူဝ်ၼိုင်ႈ သမ်ႉၸူမ်းၸူမ်းသိူဝ်းသိူဝ်းၼႃႇ ၵႃႈႁဵတ်းၵႃႈႁွင်ႇ လူင်းမႃးၸွမ်းၵွင်ၸွမ်းမွင်းသူၼၼ်ႉ လႄႈ ဢၼ်ပဵၼ်မၼ်းၼႆႉ သမ်ႉၵိၼ်ၼူၼ်းမိုဝ်းၶၼ်း မိူဝ်ႈဝၼ်းလိူၼ်မူၼ်းၼၼ်ႉ သမ်ႉလၢၵ်ႈဢဝ်ၶဵတ်ႇတူဝ်ၼၼ်ႉ မႃးတႅင်းဢဝ်တႃမွတ်ႇတင်းသွင်ၽွၼ်။ ၶဵတ်ႇတႃႉ ၸူမ်းၸူမ်းသိူဝ်းသိူဝ်း ၸွမ်းသူလႄႈ တႃႇဝႃႈ မိူဝ်းလူႇမိူဝ်းတၢၼ်းလႄႈ ၶဵတ်ႇတႃႉ ၵႃႈၵႃႈမႅၼ်ႈမႅၼ်ႈ မႃးၸွမ်းသူလႄႈ မၼ်းၵႂႃႇတႅင်းဢဝ်တႃၶဵတ်ႇမွတ်ႇ တေႃႇၶဵတ်ႇတူဝ်မႃးပဵၼ်ၵႃႈလႄႈ မႃးသၵ်းဢဝ်တႃမၼ်း။ တေႃႇဝိပႃႇၵၵုသလႃႇ ၸၢတ်ႈၵွၼ်ႇမၼ်း ဢၼ်ၵုသူဝ်ႇမၼ်းၶႅၼ်းၶိုၼ်းၼႃႇ ဢၼ်ဢွၼ်ၵၼ်မိူဝ်းလူႇမိူဝ်းတၢၼ်းၼၼ်ႉ ဢၼ်ဢွၼ်ၵၼ်မိူဝ်းလူႇ ၸမွၵ်ႇၾႆးၵႄးၼၼ်ႉ ဢၼ်ဢွၼ်ၵၼ်မိူဝ်းလူႇမိူဝ်းတၢၼ်း ၼိူဝ်ၵၢၼ်ၼိူဝ်ၵျွင်း မိူဝ်းသူးတွင်းတၢင်းလီၼၼ်ႉ ၸၢတ်ႈၵွၼ်ႇမၼ်းၵေႃႈ သူးတွင်းပဵၼ်သႃႇသူလူး သူးတွင်းပဵၼ်ၶုၼ်ႁေႃၶမ်းသူလူး သူးတွင်းပဵၼ်ငဝ်ႈသူလူး တေႃႈဝႃႈ မၼ်းလႆႈတႅင်းဢဝ်တႃ ၶဵတ်ႇမွတ်ႇၵေႃႈ ၶဵတ်ႇၼၼ်ႉ တေပဵၼ်ၵႃႈလႆႈမႃး သၵ်းဢဝ်တႃမၼ်းမွတ်ႇၵႂႃႇ ၵွပ်ႈပိူဝ်ႈသင် မီးၵုသူဝ်ႇမၼ်း ႁဵတ်းဝႆႉပၼ်ၵွၼ်ႇပၼ်ဢွၼ်တႄႉ ၸၢတ်ႈၵွၼ်ႇပၼ်ဢွၼ်တႄႉ မၼ်းႁၼ်ၶိုၼ်းယဝ်ႉ မၼ်းႁၼ်ၶိုၼ်းယဝ်ႉ ၵွပ်ႈပိူဝ်ႈမၼ်းႁဵတ်းဝႆႉ တၢင်းလီတၢင်းမျၢတ်ႈတႄႉ ၸၢတ်ႈၼႆႉ ထုၵ်ႇၺႃးၸိူင်ႉၼင်ႇၼႆၵႂႃႇယူႇယဝ်ႉ။ ၼႆၸိုင် ယႃႇပေမိူၵ်ႈသေၵမ်းတႃႉ ဝႃႈၼႆလႄႈ ဢၶိၵျႃးၵေႃႈ ယၢၼ်ၵႃႈ ယၢၼ်ၵႃႈၸိုင် ၶဝ်လီငၢမ်းငၢမ်း ပွၵ်ႈၶိုၼ်းမိူဝ်းဝတ်ႉဢိင်ႇ ၵမ်းၼႆႉ ၶိုၼ်းၸၢတ်ႈဢၼ်လွင်ႈၽြႃးပဵၼ်ၸဝ်ႈ သဝ်းယူႇတႂ်ႈႁူင်းတူၼ်ႈၵိူဝ်ၵိင်ႇ သင်ဢိင်တၢင်ႇၸႂ် ၶဝ်ၵေႃႈ ၶႂ်ႈၸႂ်ၸူဝ်ႈၵျႃႉ မႄးသွၼ်ၶေႃႈမၢတ်ႈၵႂၢမ်းၶဝ်ၵႃႈၼၼ်ႉ တႄႉၼင်ႇလၢတ်ႈယၢမ်း ၸိုဝ်ႈၸၢင်ႈတိင်ႇလွႆ မိူဝ်းယူႇၵႃႈၼၼ်ႉ လိူၼ်ပၢႆ 7 ဝၼ်း ၽႂ်မၼ်းၵေႃႈ ၶဝ်ႈၶဝ်ၵေႃႈလႆႈမိူတ်ႈၵိၼ် ႁေႃႈႁူဝ်မႆႉႁူဝ်တွၵ်ႇ ႁဵတ်းတၢင်းၼၼ်ႉ ႁင်းၽႂ်ႁင်းမၼ်းယူႇ လွႆးလွႆးလႄႈ ၶေႃႈမၢတ်ႈၵႂၢမ်းၶဝ်ၵေႃႈ လႆႈၵူႈယူႇ လႆႈၵႂႃႇၵူႈဢီႇၵူႈဢၢႆႈ မၼ်းငၢႆႈငၢႆႈ ပိၺ်ႇၺႃႇသွၼ် ထႃႇရတႃႉ ၵႃႉၶႃႈငႃႈ တေႃႇထိုင်ဢႃႉ မၼ်းမွႆႈမွႆႈ ၽႂ်ၵေႃႈပေႃးလႆႈၸဵမ်ၵူႈဢီႇၵူႈတၢင်းဢၢႆႈယဝ်ႉ။ ယဝ်ႉ ၶေႃႈမၢတ်ႈၵႂၢမ်းၶဝ်ၵေႃႈ လႆႈသဵင်ႈယဝ်ႉ ၵမ်းၼႆႉ ၶေႃႈမၢတ်ႈၵႂၢမ်းၶဝ်ၵေႃႈ လႆႈသဵင်ႈယဝ်ႉ ၵမ်းၼႆႉ ပေႃးလႆႈသဵင်ႈယဝ်ႉ ၵေႃႈႁူႉတီႈပွင်ႇတီႈပဵဝ်မၼ်းၼႃႇ ၵမ်းၼႆႉ တွၼ်ႈတႃႇတေလၢတ်ႈတေႃႇၵၼ် ဢမ်ႇဢဝ်သူပ်းလၢတ်ႈၵေႃႈ ၶဝ်ၵေႃႈဢဝ်မိုဝ်းၵပ်းၵႆႇတူၺ်းမၼ်းၼႆႉ ၵေႃႈႁူႉၵၼ်မူတ်းယဝ်ႉ ၵမ်းၼႆႉ ပေႃးႁဵတ်းၼႆၼႆမႃး ပဵၼ်ၼႆၼႆ ပေႃးႁဵတ်းၼႆပဵၼ်ၵႃႈ ပေႃးႁဵတ်းၼႆၼႆပဵၼ်ၶႃႈ ႁဵတ်းၼႆၼႆပဵၼ်ငႃႈၼႆ ၶဝ်ႁူႉလႆႈမူတ်းယဝ်ႉမႆႈ။ သင်ႇသွၼ်သုင်းမႃးၵၼ် လၢတ်ႈဢဝ်ပၢႆမိုဝ်းပႆႇဝႃႈ တႅမ်ႈႁဵတ်းယဝ်ႉမႆႈ ဢဝ်မိုဝ်းၶဝ်ႁဵတ်းၶိုၼ်းၸွမ်းတူဝ်မူတ်းလႆႈမူတ်းယဝ်ႉ ၵမ်းၼႆႉ ၶဝ်ပိၺ်ႇၺႃႇၶဝ်လီၼႃႇ ၵျႃႉၼႃႇ ၵမ်းၼႆႉလႆႈယဝ်ႉ ၵမ်းၼႆႉတႄႉ လူဝ်ႇဝႃႈသင်ဢႃႈ ပေႃးတၢင်ႇၸဝ်ႈၶုၼ်ၶဝ်ၼႆတႄႉ ယၢမ်းမိူဝ်ႈၶဝ်ပဵၼ်ၸူႉၵၼ် ပေႃးၶုၼ်ၶဝ် ဢမ်ႇတၼ်းႁၼ်ၼႆႉ မိူဝ်ႈၶဝ်ၵႃႈၵႆၵႃႈၵႆၼႆၵေႃႈ သမ်ႉပေႃးပွင်ႇၸႂ်ၵၼ်မူတ်းၶဝ်တႄႉ ၶဝ်ၵေႃႈတႅပ်းတူဝ်ၸိုဝ်ႈမႃးလႄႈ ဝႆႉၵႂႃႇထႅင်ႈ ၵႂႃႇထႅင်ႈယဝ်ႉ ၵမ်းၼႆႉ ၸဝ်ႈၶုၼ်ၶဝ်ၵႂႃႇ ၵႂႃႇ ၶဝ်ၵႂႃႇထႅင်ႈ သမ်ႉဝႃႈဝႃႈ ပႆတီႈၸႄႈဝၢၼ်ႈပၢၵ်ႇမိူင်းမႃး ၶဝ်ၼႆႉ တိုၵ်ႉၽိုၼ်ႉၽိုၼ်ႉပဵၼ်လွႆၼႃႇၽႅဝ် ၵႂႃႇထႅင်ႈယဝ်ႉ လႆၵႂႃႇယိုဝ်းယိုဝ်းလူင်း ၵမ်းၼႆႉ ႁူး ၵူၼ်းဝႆႉ ၽုင်ၸၢႆးဢၼ်တႃႉ ၽုင်ၼၢင်းၸွမ်းလင် ၵႂႃႇ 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 ၽႅဝ်မိူင်းၽၢႆးပုၼ်ႉဝူၺ်း ၽႅဝ်မိူင်းဝႃႈ သဝႃႇလူဝ်းၼႆႉ ၵမ်းၼႆႉ ၽႅဝ်မိူင်းၽၢႆးမႃးယဝ်ႉ ၵမ်းၼႆႉ ၵႂႃႇလွၵ်းၼႃႈဝၢင်းၶဝ် ယႃႇပေမေႃး ၵမ်းၼႆႉ ပဵၼ်မိူင်းဢီႈသင်ၵေႃႈ ဢမ်ႇႁူႉ ၶႂ်ႈၵိၼ်ၵေႃႈယႂ်ႇၼႃႇ ၶႂ်ႈၵိၼ်ၵေႃႈယႂ်ႇၼႃႇ တၵ်ႉၵႃႇတၵ်ႉပႆ ၶဝ်ၵေႃႈၵျၢမ်းၼႃႇ ၵူၺ်းၵႃႈ ယႃႇပေမေႃး မီးဢဝ် သူၵေႃႈႁူႉလီ ၶူးလၢႆး သူၵေႃႈၸီႉမၼ်း လၢႆးမႃး ဢဝ်ပၢႆမိုဝ်း ၵႃႈၵႆႇ ၵႃႈၵႆႇၵေႃႈ သူႁူႉလွင်ႈမၼ်းၼၼ်ႉ လီၶိုၼ်ႈမႃးၵေႃႈ ပိူၼ်ႈလႆႈသွၼ်မႃး ၵေႃႈမၼ်းၵႂၢမ်းႁဝ်းယဝ်ႉ။ ၵေႃႈလႆႈၵေႃႈ တွင်းဝႃႈ သူၸီႉမၼ်း ဢဝ်ၵႃႈၵႆႇၼႄၵၼ်ၵေႃႈ ႁဵတ်းၼၼ်ၵေႃႈလႆႈယဝ်ႉ။ ဝႃႈၼႆ ၵမ်းၼႆႉ လႆႈဢဝ်မိုဝ်းၵေႃႈ ၵႃႈၵႆႇ ၵႃႈၼႄၵၼ်လႄႈ ယႃႇမေႃး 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 ႁူႉမိူင်းၽႂ် ၵူၼ်းၽႂ် ႁူႉပဵၼ်မိူင်းၵၼ်လႄႈ ၵႃႈၼႆႉ ယႃႇပေမေႃးလႄႈၵမ်း ယႃႇမေႃးလႄႈၵမ်း ၸဝ်ႈတူဝ်ႁေႃၶမ်းဝႆႉ ယႃႇပေပလၢတ်ႈၵႂၢမ်းမႃး ယႃႇမေႃး ယႃႇမေႃး မိုဝ်းၵေႃႈ ၵႃႈၵႆႇၼႄၵၼ် ၽႂ်ၵေႃႈ ၸီႉၵေႃႈ ၵေႃႈမႃး မႃး ၸီႉၵေႃႈ ၵေႃႈပေႃးယဵၼ်ၶီႇ ပေႃးလႄႈမႆႈ မိူဝ်ႈတဝ်ႈ ပေႃးတေသုၼ်မွၵ်ႇ ၼႂ်းသုၼ်ဢူၺ်းယဵၼ် ၼႆႉ ၵေႃႈၶမ်းမိူင်းၽၢႆးၵေႃႈၼႆႉ မိူဝ်ႈဢဝ်ၵိၼ်မၢၵ်ႇဝၢၵ်ႈတၢင်း ၵိၼ်တဝ်ႈ ၵိၼ်တဝ်ႈ ၵိၼ်လႆႈပဵၼ် ယႃႇလႆႈပဵၼ် 7 ဝၼ်းၼၼ်ႉၼႆႉ ၵႃႈပဵၼ်မၢၵ်ႇမႆႉမၢၵ်ႇတွၵ်ႇ မၢၵ်ႇၵေႃႈ ၵႃႈပႃႇတၢၼ်ႇ ၽၢႆးပူၵ်ႇဝႆႉ ၸိူဝ်းၼၼ်ႉ ဢဝ်ၵိၼ်မႃးသဵင်ႈမူတ်းဢေႃႈ ၵမ်းၼႆႉ ၵမ်းၼႆႉ ၽၢႆးသမ်ႉတေမႃးလႄႇသုၼ်မွၵ်ႇ ၵမ်းၼႆႉ ၽၢႆးတေမႃးလႄႇသုၼ်မွၵ်ႇ ၽၢႆးသၢမ်တူဝ်မႆႈ ၼႂ်းၵႃႈမႆႈသီႇတူဝ်ၼိုင်ႈ လႄႈ သမ်ႉၼၢင်းၵႂၢမ်းမၼ်းတူဝ်ၼိုင်ႈ လႄႈ သမ်ႉၼၢင်း ၸႂ်ႉၶဝ်တူဝ်ၼိုင်ႈ လႄႈ မႃးၵမ်းၼႆႉ ၶဝ်ဝိၼ်မႃးလူင်း မိူၼ်ၸိူင်ႉၼႆ ဝိၼ်မႃး မႃးႁၼ်ဢဝ်မႆႈ မႃးၵူၼ်းၼႆႉ ၵူၼ်းယဝ်ႉ ၸိုင်ႁဵတ်းသဵင်ၵူၼ်းၵမ်းၼႆႉ ပဵၼ်ၵူၼ်းလၢႆလၢႆလွၵ်း ယၢင်ႇမႃးယဝ်ႉ ယၢင်ႇမႃးယႃႉသုၼ်မွၵ်ႇၶဝ် သုၼ်ဢူၺ်းယဵၼ်ပၼ်ႇဝႃႈ ဢေႃႈ ၸႃႇႁႃႇယဝ်ႉ မႃးတဝ်ႈၸိုင်ၸိုင်ယဝ်ႉ ၵႂႃႇမူတ်းလႄႈ ၶုၼ်ႁေႃၶမ်းၼႆႉ ၶဝ်ဝိၼ်ၶိုၼ်ႈမႃးယဝ်ႉ မႃးပွတ်းမႃးယဝ်ႉ ႁူႉလီၶႃႈ ဝႃႈတႄႉ ၸဝ်ႈပီႈၼိူဝ်မိူင်း ယွတ်ႈၽုင်းလွင်ႈ ဢသဝလႃႇ ႁူႉမဵဝ်းဢီႈသင်ၶႃႈ မႃးတဝ်ႈသုၼ်ႁဝ်းၶႃႈ ၼႂ်းပႃႇၼႆႉ ဝႆႉၸုင်တီႈယဝ်ႉ ၵွႆၸိုင်ယဝ်ႉ ဢေႃႈ ၸႃႇႁႃႇၼၢတ်ႈ မၢၵ်ႇၵိင်ႇမၢၵ်ႇၵႅင်းၵႅၼ်ႇၼႆႉ ၵႃႈပဵၼ်မၢၵ်ႇတၢင်းၵိၼ် ၵွႆမူတ်းၵႅၼ်ႇ သုတ်းလႅၼ်ၵႂၢင်ႈ ပၢင်ၵဵင်ႇ ၵွႆသဵင်ႈယဝ်ႉၶႃႈ။ ဢမ်ႇငိၼ်းသဵင်ၶဝ်လႃးလႃး မီးဢၼ်ၼမ်ၼႃ ၸၢႆးယိင်းတၢင်းၸၢႆး ၽူင်းႁၢႆႁၢႆၼမ်ၼႃ ဢမ်ႇႁူႉပဵၼ်ၵူၼ်းမိူင်းလႂ် ၸိုင်လႂ်တိူင်းလႂ် ႁၢင်ႈလီၼႃႇၼႃႇ ၶဝ်သူႇလွတ်ႈၶႄႇလႅတ်ႇ မႃးယူႇၵၼ်ၼႂ်းပႃႇတဝ်ႈ လွင်ႈတၢင်းသဵတ်ႈၸီႇၵူႈလႆႈယူႇ။ ဢဝ် ဝႆႉၼႆၵႂႃႇလႄႈ ၵႂႃႇလႄႈ ၵႂႃႇၽၢႆး 12 တူဝ် ဝိၼ်ၵႂႃႇၵႂႃႇ ဢဝ်ဝူၼ်ႉၵႂႃႇ ဢဝ်ၶဝ်မႃး ဢဝ်မႃးၵိၼ်လႄႈ ယူႇၼႆႉ ဝိၼ်မႃး ၽၢႆးပေႃးဝိၼ်မႃး ၽၢႆးၵူၼ်းၼႃႇၼႃႇလၢၼ်ႇ ၼင်ႇၼင်ႇမႃးပႆ ၵႂႃႇ မႄႈသူယဝ်ႉ မဵဝ်းယၢင်ႇဢႃႈ သိုပ်ႇသိုပ်ႇယဵၼ် သိုပ်ႇသိုပ်ႇမႃး တဝ်ႈယႃႉ မူႇယႂ်ႇ သူတေမူႇယႂ်ႇ ၶုၼ်ႁေႃၶမ်းႁဝ်း ၼႂ်းမိူင်းၽၢႆးႁဝ်းၼႆႉ ပေႃးတဝ်ႈၵႂႃႇလႅဝ် ဢၢႆႈသိုဝ်ႈသိုဝ်ႈၼႆႉ ဢေႃႈ မိူင်းၽၢႆးဝႃႈၼႆ မိူင်းၽၢႆးဝႃႈၼႆ ဝႃႈၼႆ ၶဝ်ၵေႃႈႁူႉဝႆႉ ဢဝ်ၼိူဝ်ႉသိုဝ်ႈသိုဝ်ႈၵႂႃႇၼႆႉ ဢူဝ်ႈ ပေႃး ၸမ်ၸမ် ၸီႉၸီႉ မႃးမႆႈ ဝိၼ်မႃးၵႂႃႇ ဢဝ် ဢလွင်းမႃး ဝႃႈၼႆမႃး ဢလွင်းဝႃႈၼႆ မႃး မႃး ၵေႃႉႁူဝ်သူ မႃးလူး သူမႃးၵီႈလိူဝ် သူဝိၼ်မႃး ဝိၼ်မႃး ဝႃႈသူၵျေႃႇလႆႈ ပေႃးလူင်းလီလႄႈ ပႃးၵမ်းသူ လူးထွင်ထဵတ်းလႄႈၵေႃႈ ဢဝ်ၽႃႈယႂ်ႇတူၵ်းၼွၼ်းလူး လႄႈ တင်း 12 တူဝ်ၵမ်းၼႆႉ ၵႂႃႇထၢင်ႇၵႂႃႇၼႃႇလူး ယဝ်ႉ ၵမ်းၼႆႉ 12 တူဝ်ႁၢႆဢႃႈ ၵႂႃႇထႅင်ႈ ၵႂႃႇထႅင်ႈ ၵႂႃႇ 24 တူဝ် ၵမ်းၼႆႉ ဝိၼ်ၵႂႃႇထႅင်ႈ ၵူၼ်းၶီႈၵႂႃႇ 24 တူဝ်ၵမ်းၼႆႉ သူမႃးၼွၼ်းၼႆႉ 12 တူဝ် သူဢဝ်မိူဝ်းၵိၼ်ၼႃႇ တၢင်းၵိၼ်ႁဝ်းၵူၼ်းၼႃႇ မၼ်းၼႃႇ သူတၢင်းဝႃႈၼႃႇ သူဝိၼ်မႃးထႅင်ႈ ဝိၼ်မႃးထႅင်ႈ ပေႃးသူဝိၼ်မႃးထႅင်ႈၼႆၵေႃႈ လူင်းၼင်ႈလႄႈ သူလႆႈၵႂႃႇၵႃႈမူႇသူလူး ဢဝ်ထဵတ်းပႆၵေႃႈ ဢဝ်လူင်းၼင်ႈလႄႈ မူတ်းယဝ်ႉၵမ်းၼႆႉ ဝႃႈ 24 တူဝ်ၵေႃႈႁၢႆ ၵႂႃႇ 48 လႄႈ 48 ၵေႃႈမႃး သမ်ႉဝိၼ်လူင်းမႃးထႅင်ႈဢႃႈ ဝိၼ်လူင်းမႃးထႅင်ႈဢႃႈ သူမႃး မႃးၶႆႈ ၶဝ်ၸိူဝ်းမႃးၼွၼ်းဢႃႈ ၶဝ်ၸိူဝ်းမႃးၼင်ႈယၢင်ႇလႃႈ ၶဝ်လႆႈမႃးဢဝ်ၵိၼ် ပေႃးသူၶၢၼ်ႉပႆၼႆၵေႃႈ လူင်းၸူးၵႂႃႇသူလႆႈ ပႃးၵႃႈမူႇသူလူး သွင်ထဵတ်းၶဝ် လူင်းၸူးၵႂႃႇမူတ်းလႄႈ 48 လူင်းၸူးၵႂႃႇသဵင်ႈမႃး လႄႈ ၸုၵ်းၸၢင်ႈတူင်ႉၸၢင်ႈၼိုင် ဢၼ်ၼွၼ်းၵေႃႈ ၸၢင်ႈတူင်ႉၸၢင်ႈၼိုင် ဢၼ်ၼင်ႈၵေႃႈ ၸၢင်ႈတူင်ႉၸၢင်ႈၼိုင် ၵမ်းၼႆႉ ပႃးလႃႈ ၼႆဝႃႈ မႂ်းပႆ 96 လႃႈ ၵႃႈၵႃႈၵႃႈႁၢႆဝႃႈ ၼႆဝႃႈ ၽၢႆႇၵေႃႈ ယႃႇပေဝိၼ်ၵမ်းၼႆႉ ၼႆဝႃႈ တႃႇဝိၼ်ၵႂႃႇၼႆႉ ၶမ်ႈၶိုၼ်းပွၵ်ႈမႃး ဢိင်ႁူဝ်ၼႆဝႃႈ တႃႇပႆဝိၼ်မႃး 96 မႃး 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 ၵမ်းၼႆႉ ယဝ်ႉ သူဢဝ်ၵူၼ်းၸိူဝ်းၼႆႉ မိူဝ်းၵိၼ်ၼႃႇ သူမႃးၸူးဝႃႈ သူမႃးၼွၼ်းဝႃႈ သူမႃးၼင်ႈဝႃႈ သူမႃးပဵၼ်ႁၢင်ႈဝႃႈ ၼႆဝႃႈ သူလႆႈလူႉပႅတ်ႈလႄႈ သူပႆဝိၼ်လူင်းမႃးလႆႈ ၶဝ်တေမႃးၼိူဝ်ႉၵူၼ်း ၶဝ်တေမႃးၼိူဝ်ႉၵူၼ်း ဢၼ်မႃးၼိူဝ်ႉၵူၼ်းၼႆႉ သူၵျေႃႇၼႃႇ ၵျေႃႇပႅတ်ႈၵေႃႈ သူၵျေႃႇၵႃႈၼႆႉ ႁဝ်းလႆႈလႃႈ ၵေႃႈပႆၽၢႆႇ 96 မႃးၵႃႈ ၵမ်းၼႆႉ ၵႃႈတႄႉၵႃႈဝႃႈ ယွၵ်ႇယူႇယူႇယႃႇယႃႇ ၵမ်းၼႆႉ ၶဝ်ၵူၼ်းႁဵဝ်ႇၵူၼ်းၼၵ်း လႆႈတူၺ်းတီႈမၼ်းလႄႈ လၢႆးၽၢႆႇပဵၼ်ၼႆၼႆႉ လၢႆးၽၢႆႇပဵၼ်ၼႆႉ ၵႃႈဢူၼ်ႈၵႃႈဢွၼ်ႇ ၼမ်ႉပေႃးႁိုဝ်ပေႃးတႅၵ်ႇပေႃးလႆႈလႄႈဝႃႈ ဝႃႈၼႆၵေႃႈမႆႈ ၶုၼ်ႁေႃၶမ်း ၵႂႃႇၸွမ်းတူၺ်းလႃႈ ၵူၼ်းႁဝ်းၵႂႃႇယူႇၵူၺ်းၵူၺ်းၼႆႉ ဢၼ်မႃး တပေႃးမႃးလၵ်းၶိုၼ်ႈၶိုၼ်ႈ ၵမ်ႈၽွင်ႈမႃးငွႆးတူၺ်းၵေႃႈမႆႈ ၵမ်ႈၽွင်ႈမႃးၵႃႈ ၵမ်ႈၽွင်ႈမႃးၸုၵ်း ၵမ်ႈၽွင်ႈမႃးၼင်ႈ ၵမ်ႈၽွင်ႈမႃးၼွၼ်း ဝႃႈၼႆမႆႈ ၶဝ်ႁူႉလႄႈမႆႈၼေႃႈ ပေႃးၶဝ်ႁူႉမၼ်း သွၵ်ႈၵႂႃႇ မႆႈ ၶုၼ်ႁေႃၶမ်းၵေႃႈမႆႈ ဝႃႈတႄႉ ဢူႈမုၼ်ၽူႈၸဝ်ႈၼိူဝ်မိူင်းသဝၼ်လႃႇ ၵူၼ်းၸိူဝ်းၼၼ်ႉၵေႃႈ တႃႇၸႃႇတၼႃႇ ပူၼ်ႉသဵင်ႈတီႈၼမ်ၼႃႇမီးတႄႉ ဢမ်ႇႁူႉလီၶႃႈ ၸႃႉၼိုင်ႈၵႂႃႇၵႃႈ ၸႃႉၼိုင်ႈၵႂႃႇၸုၵ်း ၸႃႉၼိုင်ႈၵႂႃႇၼင်ႈ ၸႃႉၼိုင်ႈၵႂႃႇၼွၼ်း ဢမ်ႇႁူႉၶဝ်မီးပိင်ႇၺႃႇၽလႃႉဢီႈသင်လႃးလႃး ၶိင်းလႄႈၶိင်းၶဝ်ၵႂႃႇပေႃးဝၼ်းသေ လိူင်ႇသဵင်ႈၶႃႈယဝ်ႉ။ ဢလူဝ်း ပေႃးပဵၼ်ၼႆတႄႉ ပေႃးပဵၼ်ၽၢႆးတႄႉ ၶဝ်လႆႈပေႉၵိၼ်မူတ်းယဝ်ႉ ပေႃးပဵၼ်ၼႆတႄႉ ပေႃးၵႂႃႇၶျေႃႇၵၼ်ၼႂ်းမိူင်းၶဝ်လႄႈ ယႃႇပေႁဵတ်းၽၢႆး ၶဝ်ႁဵတ်းပဵၼ်ၵူၼ်းလႆႈမူတ်းမူတ်း မၼ်းဢမ်ႇၶုၼ်ႁေႃၶမ်းပၼ်တီႈၵႂႃႇ ၶုၼ်ႁေႃၶမ်းလၢတ်ႈၵၼ်ၵႂႃႇၵေႃႈမႆႈ ပေႃးလၢတ်ႈၵၼ်ၵႂႃႇၼႆၵေႃႈ ႁဵတ်းၵူၼ်း ၸွင်ႇႁဵတ်းၵူၼ်းသိုဝ်ႈသဵင်ႈ ၶဝ်ၵႂႃႇမိူဝ်းဝႃးၼေႃႈ ၵူၼ်းဢၼ်မီးၼႂ်းထိူၼ်ႇ ၼႂ်းၶိူဝ်း ၼႂ်းထိူၼ်ႇမွၵ်ႇၶဝ်ၼႆႉမႃး ၶဝ်မီးၵႂၢမ်းဢီႈသင်ႁူႉ ၶဝ်မၢင်ႇၵထႃႇ ဢႃႇႁႃႇၶဝ်ၸႃႉၼႃႇ ၵႃႇလႃႇ ၶဝ်လီၼႃႇ ပိၺ်ႇၺႃႇၶဝ်လီၼႃႇ ၶဝ်ၵႂႃႇႁႂ်ႈလႆႈပိၺ်ႇၺႃႇပိူၼ်ႈ ထႃႇၼႃႉပိူၼ်ႈ ၶဝ်ၵႂႃႇတူၺ်းလႃႈၼႆ ၶုၼ်ႁေႃၶမ်းၼႆႉၵေႃႈ ၸႂ်ႉ ၽၢႆႇယၢင်ႇၼႆႉ ၵူၼ်းပေႃး မီးၵူၼ်း မီးၽၢႆႇတူဝ် ပဵၼ်ၵူၼ်းၶဵင်ႇၶဵင်ႇ ၵေႃႈမႆႈ ႁၢင်ႈႁီႁၢင်ႈလဝ်း ၵူႈၵေႃႉၵူႈၵူၼ်း ၵေႃႈ ၽၢႆႇၼၼ်ႉၵေႃႈ ၼိုင်ႈၶုၵ်းသမ်ႉ မႃးမိူၵ်ႈၸူးသၢင်ႈဢဝ်ဝႆႉ ၶုၼ်ႁေႃၶမ်းၽၢႆႇၼႆႉ ၸူးဢဝ်ၵူၼ်းမၼ်းၵႂႃႇၵေႃႈမႆႈၼႃႇ ပေႃးၵႂႃႇထႅဝ်ၼႂ်းသုၼ်မွၵ်ႇယဝ်ႉ လႆႈမႆႈ ဢေႃႈ ၸဝ်ႈတီႈၶႃႈ ၸွမ်ႁဝ်းတီႈၶႃႈ ၸဝ်ႈၶုၼ်မိူင်းၵႆၶဝ် ၸဝ်ႈၶုၼ်ၽူႈႁၢႆးၶဝ် ၸဝ်ႈၸၢႆးၽူႈၶိုၼ်ၶဝ် ၼၢင်းယိင်းႁဝ်းၶဝ် ၸဝ်ႈၸိုင်ႈၶႃႈ ယူႇဢၼ်မိူဝ်ႈလႂ်ၶႃႈ။ ယူႇၽွင်းမႃးဝတ်ႉတီႈ ၽွင်းမႃးဝတ်ႉတီႈၼႆႉလႄႈ မႃးၽႅဝ်မိူင်းႁဝ်းၶႃႈၼႆႉၶႃႈ။ ၽႅဝ် မိူင်းသူၼႆႉ မိူင်းႁဝ်းၶႃႈ။ ဢေႃႈ မိူင်းၵူၼ်းၵေႃႈၶႃႈ ယူႇမိူင်းၽၢႆးလႃႈ ၸဝ်ႈၶႃႈ ႁဝ်းၶႃႈယိူင်းဝႆႉ ဝႆႉၶႃႈ ၸိူဝ်းၼႆႉ တေပဵၼ်ၵူၼ်းၸဝ်ႈၶႃႈဝႆႉ ႁဝ်းၶႃႈၽၢႆးၼႆႉ ၸဝ်ႈၶႃႈ ႁဝ်းၶႃႈလႆႈပဵၼ်ၵူၼ်းၶွင်ၶႃႈယဝ်ႉ ၼႆႉတေပဵၼ်ၵူၼ်း ပဵၼ်ၽၢႆး ပေႃးဝၼ်းပိူၼ်ႈမိူင်းႁဝ်းၶႃႈဝႆႉၶႃႈ။ ၼႆႉ 12 24 48 96 ၼႆႉတေပဵၼ်ၽၢႆးၸဝ်ႈႁဝ်းၶႃႈဝႆႉ။ ၼႆႉတေၸဝ်ႈၶဝ်မိူဝ်းၵေႃႈ ၸဝ်ႈမိူဝ်းၶႃႈလႃႈ ႁဝ်းၶႃႈမႃးပၢင်းဢဝ်ၸဝ်ႈၶဝ်မိူဝ်းၶႃႈ။ ႁဝ်းၶႃႈပဵၼ်ၵူၼ်းၶွင်ၶႃႈယဝ်ႉ ဝႃႈၼႆၵေႃႈမႆႈ လႄႈၵေႃႈမႆႈ ၵူၼ်းၼၼ်ႉၵေႃႈ လွင်ႈဝႃႈ လုၵ်ႉမိူဝ်းလႃႈ ၶဝ်ၸိူဝ်းၼႆႉ လုၵ်ႉမိူဝ်း လုၵ်ႉမိူဝ်း ၶဝ်တေမိူဝ်းၵႂႃႇဝဵင်းၵၼ်လႆႈ လုၵ်ႉမိူဝ်းဝႆႉ လႆၶဝ်ႈ လႆၶဝ်ႈဝဵင်းဝႆႉ ဢဝ်ၵႂၢမ်းဝႆႉ ပေႃးၶဝ်ႈမႃး ၶဝ်ႈမႃး လွင်ႈဢဝ်ပႆသတိၵူၼ်းမၼ်းဝႆႉ ဢဝ်မိုဝ်းၵႂႃႇၵႂႃႇၵႂႃႇ သတိလီ ၶဝ်ၸိူဝ်းၼႆႉ မၼ်းၸႂ်ႈဝႆႉ မၼ်းမိူင်းပျွင်းလၢႆး မၼ်းမိူင်းၽၢႆးပျႅၼ်ႉ ၽၢႆးပျွင်းပဵၼ်ဢၼ်ၼႆႉတႄႉ မၼ်းၸႂ်ႈမိူင်းၵၼ်ႇ မိူင်းယဵၼ် မိူင်းၵူႈမိူင်းမႆႈ မိူင်းသူလႆႈ ၶူးမိူင်းၼႆႉ ၶႅၼ်းဢၼ်ၼႆႉ မိူင်းသူဢဝ်ၵႂၢမ်းၶဝ်လူး ၵေႃႈမႆႈလူး ၶဝ်လႆႈဢဝ်ၽႅဝ်မိူင်းၽၢႆးဢဝ် သတိလီလီၼႃႇ ၼႆႉ ၶဝ်ၵေႃႈ ဢဝ်ၸဝ်ႈဢဝ်ၶႃမၼ်းၸဝ်ႈ ၵေႃႈမႆႈ ယဝ်ႉ ၵေႃႈမႆႈ ဢလွင်းၸဝ်ႈဝၢင်း ၶုၼ်ႁေႃၶမ်းၽၢႆး ၵေႃႈၶိုၼ်ႈႁေႃမိူဝ်းဢဝ် ပေႃးၸဝ်ႈႁိူၼ်း ဢၼ်ယႂ်ႇလင်ယႂ်ႇယႂ်ႇ မီးလင်ဢႆႈ ၼေႃႈ မီးယူႇၶႃႈ။ ၸဝ်ႈၶဝ် မီးယူႇလီၶႃႈ။ သူထွတ်ႇပၼ်ႁိူၼ်းလင်လူး ၶဝ်တေဢဝ်ၼၢင်းယိင်းႁဝ်းၼႆႉ သၢင်ႈဝႆႉယူႇၼႆႉ ပေႃးၵႂႃႇၵူၼ်းၸၢႆးၼႆႉ ၼွၼ်းၵၼ်ၵေႃႈလႆႈယူႇ ပေႃးၵႂႃႇၼၢင်းယိင်းၼႆႉ ၶဝ်ၼွၼ်းႁိူၼ်းလင်။ တီႈၽႂ်တေလႆႈယႃႉလႆႈၸဝ်ႈလႆႈ။ ဢေႃႈ ထွတ်ႇပၼ်ႁိူၼ်းဢမၢၼ်ႇလူင်လႄႈ ဝႃႈထွတ်ႇပၼ်ႁိူၼ်းဢမၢၼ်ႇလူင်လင်လႄႈၵေႃႈမႆႈ မႃးထွတ်ႇပၼ်ၶဝ် လိုပ်ႈၵေႃႈမီးလၢႆလၢႆ ၶဝ်ႈတင်း 500 တဵမ်တီႈၼၼ်ႉလႄႈ။ ၵမ်းၼႆႉ ၶဝ်ၵေႃႈၵႃႈလႆႈဢုပ်ႇယူႇ လဵင်ႉတႄႉလဵင်ႉဝၢင်းၵေႃႈ ၵမ်းၼႆႉ ဢေႃႈ ၵမ်းၼႆႉ ၶုၼ်ႁေႃၶမ်းၽၢႆးၼႆႉ ၸွင်ႇလၵ်ႉလွမ်လၢတ်ႈဢမၢတ်ႈမၼ်းၼႆႉ လၵ်ႉလွမ်ဝၢတ်ႈဝၢၼ်ႈမူၼ်ႈတၢင်းဝူၼ်ႉမၼ်းၼႆႉ လၵ်ႉလွမ်လၢတ်ႈဝၢၼ်ႈၵူၼ်းမိူင်းမၼ်းၵေႃႈ လႆႈၵႂႃႇႁဝ်းႁဵတ်းပၢင်ၵုမ်ၼွၵ်ႈဝဵင်းမူတ်းလႄႈ ၵေႃႈမႆႈ ပဵၼ်ပၢင်ၵုမ်ၼွၵ်ႈဝဵင်းၼႆႉ မၼ်းလၢႆ မၼ်းလၢႆ။ ၶဝ်ၼၼ်ႉ မီးပၢၵ်ႇယမ်ၵႂၢမ်းၵႃႈ မီးၵူၺ်းၵူၺ်း ၶုၼ်ႁေႃၶမ်းၶဝ်မႃး ႁူဝ်ထူးၼႃႈၶဝ်မႃးၼႆႉ မၼ်းမီးယဝ်ႉ။ ပိူၼ်ႈၵေႃႈ ယွမ်းယွမ်းပဵၼ်တူဝ်ၵႃႈ ယၢၼ်ယၢၼ်ပဵၼ်တူဝ်လႅၼ် မိူဝ်ႈလဵဝ်ၼႆႉ တေႁဝ်းၶိုၼ်းၵႃႈၶမ်းၵေႃႈ လႆႈပူႇသုမ်းၶဝ် ၵေႃႈတေတူၺ်း ဢၼ်မႃးၵေႃႈ ဢၼ်ၼွၼ်းၵေႃႈၼွၼ်းဝႃႈ ဢၼ်မႃးၸီႉၶဝ်ၼႆႉ ဢၼ်ၼင်ႈၵေႃႈၼင်ႈ ဢၼ်သုၵ်းၵေႃႈသုၵ်း ဢၼ်ၵႃႈၵေႃႈၵႃႈဝႃႈ။ တွၼ်ႈၼၼ်ႉၼႆႉ ပွၵ်ႈၸိူင်ႉၼႆ ပေႃးလၢႆးၵျၢမ်းမၼ်း တေၶဝ်ဝၢင်းလၢႆးၶျေႃးၵႂႃႇ ဝႃႈသင်ၼႆ ၼႆဝႃႈ ၶုၼ်ႁေႃၶမ်းၸူဝ်ႈၶဝ် လႅၼ်ႈလဵင်ႉဝႆႉ ၶဝ်ၵေႃႈယွမ်းၸႂ်ၼၼ်ႉ ၶဝ်ၸိူင်ႉၼႆ။ ႁဝ်းၶၢမ်ႇၸူးမႄႈယိင်းဢွၼ်တၢင်း ၵူၼ်းၸၢႆးၶဝ်ၼၼ်ႉ 500 ၼႆၵေႃႈ ဢဝ်မႄႈယိင်းႁဝ်း ဢၢပ်ႈပၼ် 500။ ပေႃးဢဝ်ၵူၼ်းၸၢႆး ဢဝ်မႄႈယိင်းႁဝ်း ဢၢပ်ႈပၼ်ၶဝ်ယဝ်ႉ လွႆးလွႆးမႃးၼႆၼႆႉ ၼၢင်းယိင်းၶဝ်ၼၼ်ႉ တေလႆႈဢၢပ်ႈပၼ်ႁဝ်း။ ၵမ်းၽွင်ႈပိူၼ်ႈဝႃႈ မီးယူႇလူး ၽူႈတွင်းၶႃႈ ႁၢင်ႈတွင်းဝႆႉ မီးယူႇၼႃႇ။ ဝႃႈသင် ပေႃးႁၢင်ႈတွင်းဝႆႉမႃးတႄႉ ပေႃးႁဝ်းလႆႈမႄႈယိင်းၶဝ်တႄႉ ႁဝ်းလႆႈမူတ်းဢႃႈ၊ လႆႈၸိူဝ်ႉလႆႈၶိူဝ်းၶဝ် သဵင်ႈသဵင်ႈဢႃႈ။ ႁဝ်းထုၵ်ႇဢဝ်မႄႈယိင်းၶဝ် ဢဝ်ၵူၼ်းၸၢႆးၶဝ် တၢင်းၵူၼ်းၸၢႆးၼႆႉ မၼ်းတႄႉ မၼ်းမၵ်းမႄႈယိင်းၼႃႇ ၽႅဝ် တူဝ်မီးဝႃႈ သမ်ႉမၵ်းၵူၼ်းၸၢႆးၼႆ ၵေႃႈလွႆးမႃး ႁဝ်းၸိူဝ်းၼႆႉၵႂႃႇ။ မိူဝ်ႈလဵဝ်ၼႆႉ ႁဝ်းဢဝ်မႄႈယိင်းၼႆႉ ပၼ်ၵူၼ်းၸၢႆးႁေ ပေႃးလွႆးလွႆးမႃး ယိင်းတေဝႃႈ တုၵ်ႉၸႃႇၶဝ် လႆႈလုၵ်ႈလႆႈမေး တုၵ်ႉၸႃႇၶဝ်လႆႈၸဝ်ႈလႆႈသူၼႆ ၶဝ်တေဝႃႈၵၼ်မႃး ဝၼ်းၸဝ်ႉၸဝ်ႉ ႁဝ်းၸင်ႇပႆဢဝ်ၵူၼ်းၸၢႆးႁဝ်းၼႆႉပၼ်ၶဝ် ႁဝ်းၸင်ႇဢဝ်ၽၢႆႇပေႃႈႁဝ်းၼႆႉပၼ်ၶဝ် ပေႃးၽၢႆႇပေႃႈႁဝ်းၼႆႉပၼ်ၶဝ် လွႆးမႃးတႄႉ ၼိူဝ်ႉၶဝ်ၵေႃႈ ႁဝ်းတေလႆႈၵိၼ် ၸိူဝ်ႉၶိူဝ်းၶဝ်ၵေႃႈ ႁဝ်းတေလႆႈၵိၼ် ၵေႃႈလွႆးမႃး ႁဝ်းတေႁဵတ်းၽဵဝ်ႈမူတ်းမူတ်း ႁူႉဝႃႈၸိူင်ႉၼႆ ႁဝ်းပွႆႇၽူႈၽိတ်းၼႆယဝ်ႉၵႂႃႇ ၶဝ်ၸိူင်ႉၼႆ ဝႆႉၵႃႈ လုၵ်ႈယိင်းၼၢင်းသၢဝ်ၽႂ်ၵေႃႈယဝ်ႉ တူၺ်းၼႆႉ မၼ်းၶၢမ်ႇၸႅတ်ႈပၢၼ်သၢဝ်ႁႂ်ႈၵမ်းၵွၼ်ႇလႃႈ။ ဢဝ်ၶဝ်ၼွၼ်းတူၺ်းဢိတ်းၵွၼ်ႇၼႃႇ။ ၸႂ်ႈႁိုဝ် မႂ်းဢၢပ်ႈပၼ်လႆႈၼႃႇ။ ယဝ်ႉ ၶဝ်ၵႂႃႇၸီႉဝႆႉၵႃႈလႂ်ၵွႆး။ ဢၼ်လွင်ႈၼႆႉ ၵူႈႁူႉယဝ်ႉ။ ဢၼ်လွင်ႈၼႆႉ ႁႃၼူႇတီႈၶဝ်ၵႂႃႇ ဢဝ်ၵႂႃႇ ႁႃၼူႇ တႃသႅင်ဢဝ်လူး။ ပၼ်ႇတႃသႅင်ၵၼ်မိူၼ်ၵၼ်ၼႃႇ။ တႃသႅင်ၵူၼ်းႁေႃး တေမီးႁိမ်းၵၼ် ၵူၼ်းႁိုဝ်ႁၼ်ၶဝ်လႃႈ။